ၼႆႉၵေႃႈ ယူႇတီႈၶႃႈ တေမႃးႁဵတ်းပဵၼ် MC ၵႂႃႇ ၼႂ်းတွၼ်ႈၶမ်ႈၼႆႉၶႃႈၼေႃႈ။ ႁႄႉၵေႃႈၼႆႉ တွၼ်ႈတႃႇတေပဵၼ်မႃး ထရဵၼ်ႇၼိင်ႇ တွၼ်ႈၵၢင်ၶမ်ႈၼႆႉၵေႃႈၼႆႉ တေမီးႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၶႃႈၼေႃႈ။ ႁူဝ်ၼႃႈလူင်ၶဝ် ပလႃႇတီႇၼမ်ႇ ဢပ်ႉၶိုၼ်ႈၼိူဝ် တေႃႇပေႃးထိုင် ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်းလူႇ လႄႈ ႁူဝ်ၼႃႈလူင်ႁဝ်းၶဝ် ၽၢႆႇၽႃႇသႃႇမျၢၼ်ႇမႃႇ တွပ်ႇမိုဝ်းပၼ် ႁူဝ်ၼႃႈလူင်ၶဝ် တင်းလၢႆ ၼမ်ၼမ်ၶႃႈ။ ဢူဝ်ႇၶေႇၶႃႈ လႄႈ ပၢင်သွၼ်ၼႂ်းဝၼ်းမိူဝ်ႈၼႆႉၵေႃႈၼႆႉ ပီႈၼွင်ႉႁဝ်းၶဝ် တီႈၼႂ်းလၢႆႉသူတ်းၶႃႈလူး သိုဝ်ႉတဵၼ်ႇဝႃႈ ပႆႇလႆႈႁွင်ႉဢဝ် တင်းလၢႆးတူဝ်ၸဝ်ႈၵဝ်ႇၶဝ်ႈမႃးၼႆၵေႃႈၼႆႉ တိုၵ်းသူၼ်းႁွင်ႉဢဝ် ဢဝ်လိင်ႉမၼ်းႁႂ်ႈသူင်ႇပၼ်ၶႃႈၼေႃႈ။ လႄႈ ပီႈၼွင်ႉၶဝ် တီႈၼႂ်းႁွင်ႈပၢင်သွၼ်ၼႆႉၵေႃႈ သိုဝ်ႉတဵၼ်ႇဝႃႈ ပႆႇလႆႈတိုၵ်းသူၼ်းလႆႈၼႆ သိုပ်ႇတိုၵ်းသူၼ်းဝႆးဝႆးၶႃႈ။ ၵမ်းမႃးႁဝ်းၶႃႈတေၽိတ်ႈမွၵ်ႇ ႁူဝ်ၼႃႈလူင်ႁဝ်းၶႃႈ တွၼ်ႈတႃႇတေမႃးသွၼ်ၵႂႃႇပိင်ႇၺႃႇ ၼႂ်းတွၼ်ႈၶမ်ႈၼႆႉယဝ်ႉၶႃႈဢေႃႈ။ ဢူဝ်ႇၶေႇၶႃႈ တွၼ်ႈတႃႇႁဝ်းၶႃႈတေလဵပ်ႈႁဵၼ်းသွၼ်ဢဝ်ပိင်ႇၺႃႇ ၼိုင်ႈဢၼ်ဢၼ်ၼႆႉၼႆႉ ၶမ်ႈၼႆႉၼႆႉ တွၼ်ႈတႃႇတေပဵၼ်မႃး ထရဵၼ်ႇၼိင်ႇၼႆႉၵေႃႈၼႆႉ ဢမ်ႇငၢႆႈမိူၼ်ၵၼ်ၶႃႈၼေႃႈ။ တွၼ်ႈတႃႇၵူၼ်းသိုဝ်ႉတဵၼ်ႇဝႃႈ ယၢမ်ႈမီးတူဝ်ထူပ်း ၵဵဝ်ႇၵပ်းလူၺ်ႈၼွၵ်ႈၼႃႈၵၢၼ် ပၢႆးမၢၵ်ႈမီးမႃးၵေႃႈယဝ်ႉ လိုဝ်ဢမ်ႇၼၼ်ၵေႃႈ ဢမ်ႇယၢမ်ႈမီးၵေႃႈယဝ်ႉ တွၼ်ႈတႃႇတေလူင်းလႅၼ်ႇလႄႈ တေၵတ်ႉၶႅၼ်ႇၼႆႉ ပီႈၼွင်ႉၶဝ် သွင်ႇႁၼ်ႁူဝ်ၶွင်ၶႃႈ။ ႁူဝ်ၶွင်ပဵၼ်ဢီႈသင်ၶႃႈ။ သၢမ်ၵႅင်ႇလူင်ႉလႅၼ်ႇ။ ဢူဝ်းႁူဝ်း ပီႈၼွင်ႉၶဝ် တီႈၼႂ်းၼႆႉ မေႃၽတ်းလိၵ်ႈတႆးၵူႈၵေႃႉၶႃႈၼေႃႈ။ လႄႈ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၼႆႉၵေႃႈၼႆႉ ႁူဝ်ၶွင်ပဵၼ်ၸိူင်ႉႁိုဝ်ၵေႃႈ ၸွႆႈသူင်ႇမႃးပၼ် တႅမ်ႈမႃးပၼ် တၢင်းတႂ်ႈၼႆႉ လႆႈၼမ်ၼမ်သေၵမ်းၶႃႈၼေႃႈ။ ယဝ်ႉၵေႃႈၼႆႉ ပေႃးဝႃႈဢမ်ႇၵႅၼ်ႇမိူဝ်ႈၼႆႉ ပေႃးဝႃႈဢမ်ႇလူင်ႉလႅၼ်ႇမိူဝ်ႈၼႆႉ ပေႃးဢမ်ႇၽိုၵ်းမိူဝ်ႈၼႆႉ တေၽိုၵ်းမိူဝ်ႈလႂ်ၶႃႈ။ တေႁဵတ်းမိူဝ်ႈလႂ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ပေႃးဝႃႈႁဝ်းၶႃႈဢမ်ႇၶႅၼ်ႇမိူဝ်ႈၼႆႉ ႁဝ်းတေၶႅၼ်ႇမိူဝ်ႈလႂ်။ ပေႃးႁဝ်းဢမ်ႇၶိုၼ်ႈႁဵၼ်းမၼ်းမိူဝ်ႈၼႆႉ ႁဝ်းတေၶိုၼ်ႈမိူဝ်ႈလႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ႁူဝ်ၼႃႈလူင်ႁဝ်းၶႃႈ တေမႃးသွၼ်မၼ်းမိူဝ်ႈၼႆႉၵေႃႈ ပဵၼ်ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးသိင်ႇတႃႇ ၼိုင်ႈလိူၼ် 100,000 ဝၢတ်ႇၶႃႈ။ ဢူဝ်ႇၶေႇၶႃႈ သူၶႃႈတေႁွင်ႉ ၼၢင်းဢွမ်သႅင်ၶႃႈၼေႃႈ။ ယႃႇလႆႈလိုမ်းၵပ်းသိုပ်ႇသိူဝ်ႈ ယွၼ်ႉပိူဝ်ႈႁၼ်ႁူဝ်ၶွင်ဝႃႈ သမ်ႉ ယွမ်းၼွမ်းၶႃႈၼေႃႈ။ ယွၼ်ႉပိူဝ်ႈႁၼ်ႁူဝ်ၶွင် ယဝ်ႉၵေႃႈ ၸႂ်တိုၼ်ႇတဵၼ်ႈ လူၺ်ႈတီႈဝႃႈ ႁူဝ်ၶေႃႈၼႆႉ ဢမ်ႇယၢမ်ႈသွၼ်မႃးသေပွၵ်ႈ လူၺ်ႈ ၵေႃႈ ၸႂ်တိုၼ်ႇတဵၼ်ႈၼႃႇၼေႃႈ။ ဢူဝ်ႇၶေႇ ယွမ်းၼွမ်းၶႃႈၼေႃႈ။ သူၶႃႈႁွင်ႉ ၼၢင်းဢွမ်သႅင်ၶႃႈဢေႃႈ။ ၶွပ်ႈၸႂ်ၶႃႈ။ ၽူႈပိုတ်ႇပၼ်တိုဝ်ႉတၢင်းၶႃႈ ႁႂ်ႈႁူႉၸၵ်းၼႃႈၵၢၼ်ၼႆႉၵေႃႈ တေပဵၼ်ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးမူၼ်းၶႃႈဢေႃႈ။ ဢူဝ်ႇၶေႇ ပီႈၼွင်ႉၶဝ်ၶႃႈလူး သွင်ပႃႈၽွမ်ႉၼေႃႈၼႃႇ တေသွၼ်ပိင်ႇၺႃႇၵႂႃႇၶမ်ႈၼႆႉယဝ်ႉၶႃႈ။ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈၼႆႉ ပေႃးဝႃႈၽွမ်ႉယဝ်ႉၼႆ ၸွႆႈသူင်ႇမႃးပၼ် မၢၵ်ႇႁူဝ်ၸႂ်တၢင်းတႂ်ႈၼႆႉ ၼမ်ၼမ်သေၵမ်းၶႃႈ။ လႄႈ ပီႈၼွင်ႉႁဝ်းၶဝ် ၵူႈၵေႃႉၵေႃႉၼႆႉၵေႃႈ ၸွႆႈတူပ်းမိုဝ်းပၼ် ပီႈၼွင်ႉၶဝ် တီႈၼႂ်းလၢႆႉသူတ်းသေၵမ်းၶႃႈ။ ဢူဝ်ႇၶေႇ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၼႆႉၵေႃႈၼႆႉ ၸွႆႈသူင်ႇၵၢတ်ႇတုၼ်း ၼႃႇလီႇႁၵ်ႉ ၼႃႇလီႇႁၵ်ႉ မႃးပၼ် ပီႈၼွင်ႉၶဝ် တီႈၼႂ်းႁွင်ႈပၢင်သွၼ်ၼႆႉသေၵမ်းၶႃႈၼေႃႈ။ ဢူဝ်ႇၶေႇၶႃႈ သွင်ပႃႈၽွမ်ႉၼႃႇၼႆႉ တေသွၼ်ပိင်ႇၺႃႇၵႂႃႇယဝ်ႉၶႃႈႁိုဝ်။ သွင်ပႃႈၽွမ်ႉၶႃႈ။ ပေႃးၽွမ်ႉယဝ်ႉၵေႃႈ သႄႉ၊ ၽွမ်ႉယဝ်ႉၵေႃႈ သႄႉ။ ဢူဝ်ႇၶေႇ ၼင်ႇႁိုဝ်တေဢမ်ႇပဵၼ်ၵၢၼ်သၼ်ႇၶၢဝ်းယၢမ်းလႄႈၼႆ ၶႃႈၵေႃႈ တေဢမ်ႇသၼ်ႇၶၢဝ်းယၢမ်းယဝ်ႉ။ ပေႃးဝႃႈ ပီႈၼွင်ႉၶဝ်ၵေႃႈ ၽွမ်ႉယဝ်ႉ၊ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈ ၽွမ်ႉယဝ်ႉ၊ ၶႃႈၵေႃႈ ၽွမ်ႉယဝ်ႉလႄႈၼႆ တေၶိုၼ်းယူႇတီႈၶႃႈႁေၵွၼ်ႇၼႆ ယွၼ်းၽိတ်ႈမွၵ်ႇ ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးသိင်ႇတႃႇႁေၵွၼ်ႇၼႆ တေၶိုၼ်းယွၼ်းၼမ်ၼမ်ယမ်ယမ် ဢၢပ်ႈမႅၵ်ႉပၼ် ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးသိင်ႇတႃႇယူႇၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပီႈၼွင်ႉၶဝ် ၵူႈၵေႃႉၶႃႈ။ ဢူဝ်းႁူဝ်း သဵင်လင်ပႄႇၸႂ်ၶႃႈၼႃႈ။ ၸွင်ႇတိုၼ်ႇတဵၼ်ႈၶႃႈ။ ပီႈၼွင်ႉၶဝ် တိုၼ်ႇတဵၼ်ႈ တိုၼ်ႇတဵၼ်ႈႁူႉ။ ၵူၼ်းတီႈဢၼ်ၶႂ်ႈယိုၼ်ႈမႅၵ်ႇပၼ် တိုၼ်ႇတဵၼ်ႈ ၸဵမ်မိူဝ်ႈၶမ်ႈဝႃး ပႆႇလႆႈၼွၼ်းၵွၼ်ႇၶႃႈ။ ယူႇတီႈၼႆႈသေ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင် MC လႄႈ ယွၼ်းသဵင်တူပ်းမိုဝ်းလၢဝ်လၢဝ်ပၼ် ႁူဝ်ၼႃႈလူင် MC ၶႃႈ။ တူပ်းမိုဝ်းပၼ်တႄႉၵေႃႈလႆႈၶႃႈၼႃႈ၊ ယႃႇပေၶႂ်ႈလႆႈဢဝ်ၶႃႈ၊ ယွၼ်ႉပိူဝ်ႈပဵၼ်သၢဝ်မႄႈႁိူၼ်းၼေႃႈၶႃႈ။ တိုၵ်ႉႁၢင်ႈလီ တိုၵ်ႉလဝ်း တိုၵ်ႉမိူၼ်သၢဝ်မိူၼ်ၼၢင်း ၸွင်ႇမႅၼ်ႈၶႃႈ။ ၵွပ်ႈပိူဝ်ႈၼၼ် ပေႃးဢွၵ်ႇတၢင်းၼွၵ်ႈတႄႉ ၵေႃႈပဵၼ်ပေႃႈၸဝ်ႈႁိူၼ်း လူဝ်ႇလႆႈၾၢင်ႉဢိတ်းဢဝ်ၶႃႈ။ ဢူဝ်ႇၶေႇ ၼၼ်ႉၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် တီႈၼႂ်းႁွင်ႈထႅင်ႈၵမ်းၼိုင်ႈလႄႈ မႂ်ႇသုင်ပီႈၼွင်ႉၶဝ် တီႈၼႂ်းလၢႆႉသူတ်း ၵူႈၵေႃႉၵေႃႉၶႃႈ။ လႄႈ ႁူဝ်ၼပ်ႉၵူၼ်းႁဝ်းၶႃႈ ၶိုၼ်ႈမႃးၵိူၼ်ႇၼႆၵေႃႈ ဢွၼ်ၵၼ်ၸွႆႈတႅမ်ႈသေ သူင်ႇမႃးတၢင်းတႂ်ႈၵေႃႈလႆႈ၊ လိုဝ်ဢမ်ႇၼၼ်ၵေႃႈ သူင်ႇမၢၵ်ႇႁူဝ်ၸႂ်ပၼ် တွၼ်ႈတႃႇၵူၼ်းတီႈဢၼ်ယူႇတီႈၼႂ်းႁွင်ႈၼႆႉ ႁဵၼ်းဢဝ်ပိင်ႇၺႃႇၼင်ႇတဵမ်တီႈ မိူၼ်ပီႈၼွင်ႉၶဝ် ၵူႈၵေႃႉၵေႃႉၶႃႈ။ လႄႈ ႁူဝ်ၶေႃႈတီႈၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈလႄႈဝႃႈ ၶႃႈဝူၼ်ႉမႃးႁင်းၵူၺ်း၊ ဢမ်ႇၸႂ်ႈလႄႈဝႃႈ ၶႃႈၵဵပ်းမႃးႁင်းၵူၺ်း၊ ဢမ်ႇၸႂ်ႈလႄႈဝႃႈ ၶႃႈသၢင်ႈၶိုၼ်ႈမႃးႁင်းၵူၺ်း။ မီးၵူၼ်းတီႈဢၼ်သၢင်ႈၶိုၼ်ႈမႃး ႁူဝ်ၶေႃႈဢၼ်ၼႆႉ မႃးၸၢၵ်ႇတီႈၼႂ်း SLA 3456 မိူၼ်ၵၼ်လႄႈ ပဵၼ်ၶုၼ်ဢွပ်ႉ တီႈဢၼ်သၢင်ႈဢၼ်ၼႆႉမႃးႁေ ၸွႆႈထႅမ်ပၼ်ၵူၼ်းဢွင်ႇမၢၼ် တင်းၼမ်တင်းလၢႆ လူၺ်ႈသၢမ်ၶႅၼ်ႇၼႆၶႃႈ။ ယဝ်ႉၵေႃႈ ၶိုၼ်းမႃးလူင်းလႅၼ်ႇ ၶႅၼ်ႇယၢင်ႇလဵဝ် ပေႃးဢမ်ႇလူင်းလႅၼ်ႇ ၸွင်ႇတေလႆႈၶႃႈ။ ၼၼ်ႉၶႃႈၼေႃႈ။ ၸိုဝ်ႈၸၢႆးၸိၼ်ႇတႃႇၶႃႈ၊ ၽူႈပိုတ်ႇပၼ်တိုဝ်ႉတၢင်း ပဵၼ်ႁူဝ်ၼႃႈလူင်ၶႃႈ ပီႈၸၢႆးဝီး ၵေႃႉဢၼ်လႆႈပိူင်ႇဝႆႉ ၸၼ်ႉတမ်ၼႅင်ႇ ပလႅတ်ႉတီႇၼမ်ႇ ၶိဝ် 2 တီႈဢၼ်မီးလၢႆးလႆႈ 50,000 တေႃႇလိူၼ် ငိုၼ်းထႆးၶဝ်။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆး တႄႉတႄႉၶႃႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ပႃး ဢၢပ်ႉလၢႆး ၵူႈၸၼ်ႉၸၼ်ႉၼႃႇၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၵေႃႈ ဢွၼ်ၵၼ်ၸွႆႈတႅမ်ႈလိၵ်ႈ ယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႉလၢႆးၸဝ်ႈၵဝ်ႇ မႃးပၼ်တင်းၼမ်ၼမ် ၶႂ်ႈမၢႆထိုင်တီႈၼႂ်းလၢႆႉသူတ်းၶႃႈၼႃႇ ဢမ်ႇၸႂ်ႈတၢင်းၼွၵ်ႈၶႃႈၼႃႇ။ ၵမ်းလုၵ်ႉဢေႇၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၵၼ်ၼႃႇ ဢူဝ်ႇၶေႇၼႃႇၶႃႈၼေႃႈ။ ဢူဝ်ႇၶေႇၶႃႈ။ ဝၼ်းမိူဝ်ႈၼႆႉ တီႈဢၼ်မီးမႃး ထရီႇၼိင်းတႆး ရီႇသၢတ်ႉတႆး ထရီႇၼိင်းတႆး ၸိူင်ႉၼင်ႇၼႆၵေႃႈ ယွၼ်ႉပိူဝ်ႈမီး ဢၢပ်ႉလၢႆးႁဝ်းၶႃႈ ၵူႈၸၼ်ႉၸၼ်ႉ ႁူဝ်ၼႃႈလူင်ႁဝ်းၶႃႈ ၵူႈၸၼ်ႉၸၼ်ႉ တီႈဢၼ်ယူႇႁိမ်းၶၢင်ႈသေ ၸွႆႈထႅမ်မႃး ၵူႈၶၢဝ်းယၢမ်း မိူၼ်ၼင်ႇ ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်ႈလူႇ ႁူဝ်ၼႃႈလူင်ႁဝ်းၶႃႈ ၵူဝ်သိၼ်ၵူဝ်ၵူဝ် ယဝ်ႉၵေႃႈ ၵူဝ်တႅၼ်းၼၢႆးဢူး ၵူဝ်သၢႆးလႄး ၵူဝ်ဝူင်းၵူဝ်ဢူး ယဝ်ႉၵေႃႈ ၵူဝ်သြႃႇလိၼ်းလႄႈ ႁူမ်ႈပႃးတင်း ၼီးပျႃးလူင်ႁဝ်းၶႃႈ ပလူးတၢႆးမုၼ်း ၵရၢၼ်းဢီးလိတ်ႉ မႃးသူႇလႆႈဝုၼ်းၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈၶဝ်တႄႉတႄႉ တီႈဢၼ်ႁဵတ်းႁႂ်ႈၶႃႈ မႃးထိုင်ၼႂ်းဝၼ်းမိူဝ်ႈၼႆႉလႄႈ ၽွမ်ႉၸွႆႈၵူႈၽႃႇသႃႇ ၵူႈၸၢဝ်းၶိူဝ်း ယူႇႁိမ်းၶၢင်ႈသေ ၸွႆႈလိူဝ်မႃး ၵူႈၶၢဝ်းယၢမ်းလႄႈ ၸွႆႈထႅမ်ၵူၼ်းဢွင်ႇမၢၼ် တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၸၢဝ်းၶိူဝ်းမိူင်းႁူမ်ႈတုမ်မျၢၼ်ႇမႃႇ တင်းၼမ်တင်းလၢႆ ၼႂ်းၼႃႈၵၢၼ်သၵ်းသႅတ်ႈဝႃႈ ယွၼ်းသဵင်တူပ်းမိုဝ်းလင်ပၼ် ဢၢပ်ႉလၢႆးၵူႈၸၼ်ႉၸၼ်ႉၶႃႈ။ ဢူဝ်ႇၶေႇ ဝၼ်းၼႆႉ ႁဝ်းမႃးႁဵၼ်းႁူႉ ၵဵဝ်ႇၵပ်းလွင်ႈ ထရေႇၼိင်း ၸိူဝ်းတီႈပဵၼ် ၽူႈႁူမ်ႈၼႃႈၵၢၼ် ၽူႈပႆၵၢၼ် ၽူႈလူင်းတိုၼ်း ဢွၼ်ၵၼ်ၶဝ်ႈမႃးတီႈၼႂ်းလၢႆႉသူတ်း ၵူႈၵေႃႉၵေႃႉလႄႈ ဝၼ်းမိူဝ်ႈၼႆႉ ၸွင်ႇမီးၽူႈလဵပ်ႈႁဵၼ်းမႂ်ႇၶႃႈ။ မီးဢႃႈၼေႃႈ ယဵၼ်မူတ်းၼႆ ၸွင်ႇမႅၼ်ႈၶႃႈ။ မၼ်းပဵၼ် ထရေႇၼိင်း လႄႈ ထရေႇၼိင်းၼႆႉ မၼ်းလမ်ႇလွင်ႈလႄႈ လွင်ႈယႂ်ႇ တွၼ်ႈတႃႇႁဝ်းတႄႉတႄႉ တွၼ်ႈတႃႇႁဝ်းတေဢွင်ႇမၢၼ် တီႈဢၼ်သၢင်ႈၶိုၼ်ႈမႃး ႁူင်းၵၢၼ်သၵ်းသႅတ်ႈမေႃး တွၼ်ႈတႃႇၵူၼ်းၵူႈၸၢဝ်းၶိူဝ်း ၵူႈၽႃႇသႃႇ ပေႃးတေဢွင်ႇမၢၼ်လႆႈလႄႈၼႆ တၢင်တူဝ်ၶုၼ်မေႃ တေႃႇတႃႇသီႇရိဝီႇလႄႈ CEO ၽူႈသၢင်ႈၵလယုတ်ႉ ၽူႈသၢင်ႈလွၵ်းၽႅၼ်ၵၢၼ် တီႈဢၼ်ၵတ်ႉၶႅၼ်ႇၵူၺ်းသဵမ်ႇၵႃႈ ၸွႆႈထႅမ်ပၼ်ႁူဝ်ၼပ်ႉၵူၼ်း လၵ်းသႅၼ်ၵူၼ်း ႁႂ်ႈပဵၼ်ၶႂၢမ်းၸိင်ၵူၺ်းသဵမ်ႇၵႃႈ ယိူင်းဢၢၼ်းၸွႆႈထႅမ်ပၼ် လၵ်းလၢၼ်ႉၵူၼ်း ႁႂ်ႈပဵၼ်ၶႂၢမ်းၸိင်လႄႈ တီႈၼႂ်းၼၼ်ႉ တွင်းပႃးႁဝ်းၶႃႈဢေႃႈ။ ယွၼ်းသဵင်တူပ်းမိုဝ်းလင်ပၼ် ယွၼ်းသဵင်တူပ်းမိုဝ်းလင်ပၼ် ၸဝ်ႈၶွင်ႁူင်းၵၢၼ် တင်းသွင်ၵေႃႉ ထႅင်ႈၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇၶႃႈ။ ၽူႈသၢင်ႈၵလယုတ်ႉ သၢင်ႈၶိုၼ်ႈမႃး လွၵ်းၽႅၼ်ၵၢၼ် ၸွႆႈထႅမ်ပၼ်ၵူၼ်းတင်းၼမ်တင်းလၢႆ ဢွင်ႇမၢၼ်ၵူၺ်းသဵမ်ႇၵႃႈ သူင်ႇတေႃႇယိုၼ်ႈမႅင်ႇပၼ်ၵၼ်မႃး ၶၢဝ်းတၢင်း 10 ပီ ဢမ်ႇတွၼ်ႉလႅၵ်ႈလၢႆႈ ဢမ်ႇတွၼ်ႉလႅၵ်ႈလၢႆႈ ပိၼ်ႇမဵဝ်း မဵဝ်းယဝ်ႉမဵဝ်းၼိုင်ႈ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ၼၼ်ႉၶႃႈၼေႃႈ။ ဢိင်ၼိူဝ်လွၵ်းၽႅၼ်ၵၢၼ် သၢမ် သီႇ ႁႃႈ ႁူၵ်း ၼႆႉၵူၺ်း ၸွႆႈထႅမ်ပၼ်ၵူၼ်းဢွင်ႇမၢၼ်တင်းၼမ်တင်းလၢႆၶႃႈဢေႃႈ။ ၼႆၶႃႈ ၸွင်ႇမၼ်းမီးၼမ်ၶႃႈ။ ၸွင်ႇမၼ်းပဵၼ်သၢင်ႈ ပဵၼ်သၢင်ႈလူင် မိူၼ်ၸိူင်ႉမိူဝ်ႈႁဝ်းၶိုၼ်ႈၵျွင်းၶႃႈ။ မီးလၢႆၶေႃႈၶႃႈ။ ႁူဝ်ၶုပ်ႉမၼ်းမီးလၢႆၶေႃႈၶႃႈ။ သၢမ် သီႇ ႁႃႈ ႁူၵ်း မီးၶႄႈ 18 ၶေႃႈ။ ဝၼ်းမိူဝ်ႈၼႆႉ သင်ႁဝ်းလူင်းလႅၼ်ႇ 18 ၶေႃႈလႄႈ ၵတ်ႉၶႅၼ်ႇ 18 ၶေႃႈၼႆႉသေ ၸႂ်ႉတိုဝ်း 18 ၶေႃႈၼႆႉ သၢင်ႈၽွၼ်းလႆႈ ပေႃးၼႆၸိုင်ၼႆ လႅၵ်ႈလၢႆႈပၼ်ႁူဝ်ၼပ်ႉၵူၼ်း တီႈဢၼ်မီးလၢႆးလႆႈ မၢၵ်ႈၵႂႃႇ 3 လၢၼ်ႉ တေႃႇလိူၼ် ငိုၼ်းထႆးၵေႃႈ ယွၼ်ႉပိူဝ်ႈ SLA 3456 ၼႆႉၵူၺ်းၶႃႈ။ ဢမ်ႇၸမ်ပဵၼ်တွင်ႈဢွင်ႇပွႆး ဢမ်ႇၸမ်ပဵၼ်တွင်ႈဢွင်ႇၸုမ်းၶူး ယဝ်ႉပွႆး ယဝ်ႉၸုမ်းၶူး ၼိုင်ႈၶႅၼ်းလီ ၼိုင်ႈၶႅၼ်းၶိုၵ်ႉ လႄႈ ဢၼ်ၼႆႉပဵၼ်ႁူင်းႁဵၼ်းသွၼ်ၵၢၼ်ပႆႇမၢၵ်ႈမီး လႄႈ ႁူင်းႁဵၼ်းပၼ်သၢင်ႈဢွၵ်ႇၵူၼ်း တီႈဢၼ်ၶႂ်ႈဢွင်ႇမၢၼ် ၼႂ်းၼႃႈၵၢၼ် ၼႂ်းႁူဝ်မၵ်ႉၵၼ်ၼႆႉ တီႈၸိုဝ်ႈဝႃႈ သၵ်ႉသႅတ်ႉမေႃးၶႃႈဢေႃႈ။ ဢူဝ်ႇၶေႇ ၼႃႈၶႃႈၼေႃႈ။ တီႈၼႆႈၼႆႉ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁဵၼ်းႁူႉႁူဝ်ၶေႃႈဢီႈသင်ၵၼ်ၶႃႈၵေႃႈ မိူဝ်ႈၵႆႈၼႆႉ သၢမ်ၶႅၼ်ႇ။ ဢူဝ်ႇၶေႇ ႁဝ်းၵႂႃႇတူၺ်းႁူဝ်ၶေႃႈမၼ်းၸွမ်းၵၼ်ၶႃႈ။ ၵွၼ်ႇတီႈတေၵႂႃႇ သၢမ်ၵတ်ႉၶႅၼ်ႇ ၵူၼ်းႁဝ်းၵိူတ်ႇမႃး ၵတ်ႉၶႅၼ်ႇၵမ်းလဵဝ်ႁႃႉ။ ၸၢမ်းလူတူၺ်းၶႃႈ လွင်ႈၵတ်ႉၶႅၼ်ႇ လုၵ်ႉတီႈလႂ်ၵိူတ်ႇၶိုၼ်ႈမႃး။ ၵူၼ်းႁဝ်းၵတ်ႉၶႅၼ်ႇၸႂ်မႃး ၸႂ်မိူဝ်ႈၵိူတ်ႇႁႃႉ။ ၵိူတ်ႇမႃးၵေႃႈ လႅၼ်ႈလႆႈၵမ်းလဵဝ်ၼႆ ၸွင်ႇယၢမ်ႈႁၼ်ၶႃႈ။ ဢမ်ႇယၢမ်ႈႁၼ် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၵူၼ်းႁဝ်းၵူႈၵေႃႉ တီႈဢၼ်ၵိူတ်ႇမႃးတီႈၼႂ်းမိူင်းၵူၼ်း မၢင်ၵေႃႉပၼ်ၶေႃႈဢၢင်ႈဝႃႈ ဢမ်ႇၵတ်ႉၶႅၼ်ႇ၊ မၢင်ၵေႃႉပၼ်ၶေႃႈဢၢင်ႈဝႃႈ ဢမ်ႇလူင်းလႅၼ်ႇ။ ၵူၼ်းႁဝ်းၵူႈၵေႃႉ ၵိူတ်ႇမႃး ၸွင်ႇမိူၼ်ၵၼ်ၶႃႈ။ မီးၽႂ်ၵိူတ်ႇမႃးၵေႃႈ လႅၼ်ႈလႆႈၵမ်းလဵဝ်ၶႃႈ။ တေဢမ်ႇမီး ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢမ်ႇၸႂ်ႈဝႃႈ ၵိူတ်ႇမႃးယဝ်ႉၵေႃႈ ၽႂ်ၵေႃႈယဝ်ႉ ဢမ်ႇၵတ်ႉၶႅၼ်ႇၵမ်းလဵဝ်ၶႃႈ။ ပႃးၸဵမ်ဢဝ် ဢပ်ႉလၢႆးႁဝ်းၵူႈၸၼ်ႉၸၼ်ႉ။ မၢင်ၵေႃႉတေဝႃႈ ႁူဝ်ၼႃႈလူင်ၶႃႈ ပီႈၼၢင်းထူၺ်ႈလူႇ ၵတ်ႉၶႅၼ်ႇလူင်းလႅၼ်ႇ ဢူဝ်းႁူဝ်း လၢတ်ႈၵႂၢမ်းမႃး ၼိုင်ႈၶေႃႈတေႃႇၼိုင်ႈၶေႃႈၼႆႉ ယမ်လႄႈ တိူဝ်ႉယမ်ၵူၺ်းသေဢမ်ႇၵႃး ၸွႆႈထႅမ်ပႃးပႃး ၸွႆႈထႅမ်ပၼ်ပႃး ၵူၼ်းၼိုင်ႈၵေႃႉတေႃႇၼိုင်ႈၵေႃႉလႄႈ ၸွႆႈထႅမ်ပၼ်ၵူၼ်းတင်းၼမ်တင်းလၢႆ ဢွင်ႇမၢၼ်လႆႈ ၸွင်ႇႁူဝ်ၼႃႈလူင် ပီႈၼၢင်းထူၺ်ႈလူႇ ၵတ်ႉၶႅၼ်ႇၶႃႈ။ ၵတ်ႉၶႅၼ်ႇၶႃႈဢေႃႈ မိူဝ်ႈလဵဝ်။ ၵူၺ်းၵႃႈ ၶဝ်ၵတ်ႉၶႅၼ်ႇမႃး ၸဵမ်မိူဝ်ႈၵိူတ်ႇဢေႃႈၶႃႈ။ ၸဵမ်မိူဝ်ႈၵိူတ်ႇတူၵ်းၽၢၵ်ႈမႃး မီးပူႇသလႃႇမႃးတွၵ်ႇဝႃႈ ၵူၼ်းၵေႃႉၼႆႉ တေမီးလၢႆးလႆႈ 300,000 တေႃႇလိူၼ် ငိုၼ်းထႆး ပေႃးၵႂႃႇမိူင်းထႆးၼႆ ၸွင်ႇပူႇသလႃႇၵေႃႉလႂ်တွၵ်ႇဝႆႉၶႃႈ။ မီး ၸွင်ႇမႅၼ်ႈၶႃႈ။ ပေႃးၼၼ်ၼႆ ၶဝ်ၵိူတ်ႇမႃးၸၢၵ်ႇတီႈလႂ်လႃႇ ၵူၼ်းၶႅၼ်ႇ ၼႆၶႃႈ။ ၵူၼ်းၵတ်ႉၶႅၼ်ႇ ၵိူတ်ႇမႃးတီႈ ၵၢၼ်ႁဵၼ်းႁူႉ ၵၢၼ်ၶဝ်ႈၸႂ် ၽွမ်ႉလူင်းမိုဝ်း ႁဵတ်းသၢင်ႈ ၵဵပ်းႁွမ်တွမ်ၸူႉ ပွၵ်ႈဢိတ်းဢိတ်းလႄႈ ၸင်ႇၵတ်ႉၶႅၼ်ႇၶႃႈ။ ၽွင်းမိူဝ်ႈႁဝ်းသွၼ်လိၵ်ႈ ၵ တေႃႇထိုင် ဢ သွၼ်ၵမ်းလဵဝ် တေလႆႈတင်းမူတ်းဢေႃႈၶႃႈ။ ၵူၺ်းၵႃႈ ပေႃးသွၼ်မႃး ၼိုင်ႈဝၼ်းၼိုင်ႈဢိတ်း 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 ႁိုင်မႃး ၸွင်ႇႁဝ်းလူင်းလႅၼ်ႇၶႃႈ။ တီႈဢၼ်ႁဝ်းမေႃတႅမ်ႈၵၼ်ယူႇတီႈၼႂ်းၾူၼ်း လိုမ်းၼၼ်ႉၵေႃႈ တီႈၼႂ်းမႅတ်ႉသဵၼ်ႇၵျႃႇ ၵႆႉတႅမ်ႈဝႃႈ ႁဝ်းႁၵ်ႉသူ ဢၼ်ဝႃႈ မၼ်းပွင်ႇလႆႈမႃးၸဵမ်မိူဝ်ႈတိုၵ်ႉၵိူတ်ႇၶႃႈႁႃႉ။ မၼ်းၽိုၵ်းၽူၼ်မႃး ထုၵ်ႇၽိုၵ်းၽူၼ်မႃး ၵဵပ်းႁွမ်တွမ်ၸူး ပွၵ်ႈဢိတ်းဢိတ်း ၶဝ်ႈၸႂ်ၼိူဝ်မၼ်းမႃး မေႃၸႂ်ႉတိုဝ်းမၼ်းမႃးလႄႈ ၸင်ႇလႆႈပွင်ပဵၼ်တူဝ်လိၵ်ႈမႃး ၸိူင်ႉၼင်ႇၼႆ ၸွင်ႇမႅၼ်ႈၶႃႈ။ တွၼ်ႈတႃႇၵူၼ်းႁဝ်း တေၵတ်ႉၶႅၼ်ႇၼိုင်ႈၵေႃႉၵေႃႈ မိူၼ်ၵၼ်ၶႃႈ။ မီးၽႂ်ၽွင်ႈ တီႈဢၼ်ၵိၼ်ၶဝ်ႈဝၢၼ်ႇလူၺ်ႈ ၵေႃႉယႂ်ႇၶိုၼ်ႈမႃးၵမ်းလဵဝ် ၸွင်ႇယၢမ်ႈႁၼ်ၶႃႈ။ လႆႈသႃႇသူမ် ၼိုင်ႈပွၵ်ႈၼိုင်ႈဢိတ်း ၼိုင်ႈပွၵ်ႈၼိုင်ႈဢိတ်းသေ ၸင်ႇၵေႃႉယႂ်ႇ ၸွင်ႇမႅၼ်ႈၶႃႈ။ လႄႈ ႁူဝ်ၼႃႈလူင် ပီႈၼၢင်းထူၺ်ႈလူႇၵေႃႈ မိူဝ်ႈပူၼ်ႉမႃး 2 ပီ ႁူဝ်ၼႃႈလူင် ၵူႈၸၼ်ႉၸၼ်ႉ ပႃးၸဵမ် ႁူဝ်ၼႃႈလူင် ပီႈၼၢင်းတီႈသႃႇၶဝ် ႁူဝ်ၼႃႈလူင် ပီႈၸၢႆးမူၼ်းၶဝ် ပီႈၸၢႆးႁၼ်လႅင်းၶဝ် လႄႈ ႁူဝ်ၼႃႈလူင်ၶဝ် ပီႈၸၢႆးဝီး ႁူဝ်ၼႃႈလူင်ၶဝ် တင်းၼမ်တင်းလၢႆ တီႈဢၼ်ၶတ်းၸႂ်သေ ႁဵတ်းသၢင်ႈမႃး ဢမ်ႇၸႂ်ႈလႄႈဝႃႈ ၶဝ်ႈမႃးၵေႃႈ ၵတ်ႉၶႅၼ်ႇၵမ်းလဵဝ်ၶႃႈ။ တႄႇဝႃႈ ၶဝ်ပွင်ႁူမ်ႈၸူး ၵဵပ်းႁွမ်တွမ်ၸူး ပွၵ်ႈဢိတ်းပွၵ်ႈဢိတ်းလႄႈ ၸင်ႇလႆႈလူင်းလႅတ်ႇသေ ၵတ်ႉၶႅၼ်ႇလႄႈ ၸွႆႈထႅမ်ၵူၼ်းတင်းၼမ်တင်းလၢႆ ဢွင်ႇမၢၼ်ၸိူင်ႉၼင်ႇၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ၶိုၼ်ႈမႃးထႅင်ႈ ၵိူတ်ႇမႃးၽၢၼ် ၵိူတ်ႇမႃးၽၢၼ် ဢမ်ႇၵတ်ႉၶႅၼ်ႇ ၼႆႉဢမ်ႇၸႂ်ႈ ၼႆႉဢမ်ႇၽိတ်း။ ၵိူတ်ႇမႃး ဢမ်ႇ ဝူၼ်ႉ တေလႆႈဝႃႈလႃႇ ၵူၼ်းႁဝ်းၵိူတ်ႇမႃးၽၢၼ် ဢမ်ႇၸႂ်ႈတၢင်းၽိတ်းႁဝ်း ၸွင်ႇမႅၼ်ႈၶႃႈ။ ၸွင်ႇၵႆႉၵႆႉယၢမ်ႈငိၼ်း ၶေႃႈၵႂၢမ်းၶေႃႈၼိုင်ႈဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းၽၢၼ် ဢမ်ႇၸႂ်ႈတၢင်းၽိတ်းႁဝ်း၊ ပေႃးႁဝ်းတၢႆၵႂႃႇသေ ပဵၼ်ၵူၼ်းၽၢၼ်ၼႆ ပဵၼ်တၢင်းၽိတ်းႁဝ်း ၸွင်ႇမႅၼ်ႈၶႃႈ။ ၼႆႉၵေႃႈမိူၼ်ၵၼ်ၶႃႈ။ ႁဝ်းၵိူတ်ႇမႃးယဝ်ႉ တွင်ႈၵဵင်ႇသၵ်း လွင်ႈၼိုင်ႈ လိုမ်းၼၼ်ႉၵေႃႈ တွင်ႈၵတ်ႉၶႅၼ်ႇသေ မၢင်လွင်ႈမၢင်ဢၼ် ၼိုင်ႈဢၼ် တီႈၼႂ်းမိူင်းၵူၼ်းၼႆႉ ဝၼ်းမိူဝ်ႈၼႆႉ ၸွင်ႇႁဝ်းလႅၼ်ႈလႆႈၶႃႈ၊ ၸွင်ႇႁဝ်းလႅၼ်ႈလႆႈၶႃႈ။ ဢၼ်ၼႆႉမႃးၸၢၵ်ႇၶႂၢမ်းၵဵင်ႇၼႃႇ။ ပေႃးႁဝ်းဢမ်ႇၽိုၵ်းပႆၼႆ ဝၼ်းမိူဝ်ႈၼၼ်ႉ ဝူၼ်ႉဝႃႈ ဝၼ်းမိူဝ်ႈၼႆႉ ႁဝ်းလႅၼ်ႈလႆႈၶႃႈႁႃႉ။ ယွၼ်ႉပိူဝ်ႈၼၼ်လႄႈၼႆ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၵိူတ်ႇပဵၼ်ၵူၼ်းမႃးယဝ်ႉ ယႃႇပေပဵၼ်ၵူၼ်းတီႈဢၼ် ၵိူတ်ႇမႃးယဝ်ႉၵေႃႈ ၵွမ်ႇၵတ်ႉၶႅၼ်ႇလႆႈသင်သေဢိတ်း ဢမ်ႇဝူၼ်ႉတေၵတ်ႉၶႅၼ်ႇသင်ၼၼ်ႉလႄႈ ၽၢၼ်ၽၢၼ်သေတၢႆၵႂႃႇ ၼႆႉမီးတင်းၼမ်တင်းလၢႆ လႄႈပဵၼ်တၢင်းၽိတ်းႁဝ်း ၸွင်ႇမႅၼ်ႈၶႃႈ။ ႁဝ်းၵိူတ်ႇမႃးပဵၼ်ၵူၼ်းၽၢၼ် ဢမ်ႇၸႂ်ႈတၢင်းၽိတ်းႁဝ်းၼႃႇ။ ပေႃးႁဝ်းတၢႆၵႂႃႇ ပဵၼ်တၢင်းၽိတ်းၽႂ်။ ႁဝ်းၵိူတ်ႇမႃးတီႈၼႂ်းၼႃႈႁိူၼ်း ဢမ်ႇတဵမ်ထူၼ်ႈ ၸွင်ႇၸႂ်ႈတၢင်းၽိတ်းႁဝ်းဢႃႈ။ ႁဝ်းၵိူတ်ႇမႃးတီႈၼႂ်းၼႃႈႁိူၼ်း တီႈဢၼ်ဢမ်ႇမိူၼ်ပိူၼ်ႈ ၸွင်ႇၸႂ်ႈတၢင်းၽိတ်းႁဝ်းဢႃႈ။ ၵူၺ်းၵႃႈ ပေႃးႁဝ်းတၢႆၵႂႃႇသေ ၼႃႈႁိူၼ်းမိူၼ်ပိူၼ်ႈၼၼ်ႉၼေႃႈ ပဵၼ်တၢင်းၽိတ်းႁဝ်း။ ယွၼ်ႉပိူဝ်ႈၼၼ်လႄႈ ၵိုင်ႇလီၶတ်းၸႂ် ၸုၵ်းမၼ်ႈၼိူဝ်ၶႃႈတူဝ်ၸဝ်ႈၵဝ်ႇလႄႈ ၵိုင်ႇလီလူင်းလႅၼ်ႇ တီႈဢၼ်ၵူၼ်းႁဝ်းလူင်းလႅၼ်ႇလႆႈၶႃႈဢေႃႈ။ တီႈဢၼ်ပိူၼ်ႈမေႃလႆႈ ပိူၼ်ႈလူင်းလႅၼ်ႇလႆႈ ပိူၼ်ႈၵတ်ႉၶႅၼ်ႇလႆႈ ႁဝ်းလူးၸွင်ႇၸႂ်ႈၵူၼ်း။ ၶိုၼ်းဝၢႆႇတူၺ်းၶိုၼ်းတူဝ်ၸဝ်ႈၵဝ်ႇထႅင်ႈၵမ်းၼိုင်ႈ။ ပေႃးႁူဝ်ၼႃႈလူင်ၶဝ် ပီႈၼၢင်းထူၺ်ႈလူႇ ၵတ်ႉၶႅၼ်ႇလူင်းလႅၼ်ႇလႆႈ ႁဝ်းလူးၸွင်ႇၵတ်ႉၶႅၼ်ႇလူင်းလႅၼ်ႇလႆႈၶႃႈ။ ႁဝ်းလူဝ်ႇၵဵပ်းႁွမ်တွမ်ၸူး မိူၼ်ၸိူင်ႉၶဝ် ပွၵ်ႈဢိတ်းပွၵ်ႈဢိတ်းသေ လူင်းမိုဝ်းႁဵတ်းသၢင်ႈ။ မိူၼ်ၼင်ႇ CEO လၢတ်ႈၵႂႃႇမိူဝ်ႈၵႆႈ ၸွင်ႇတိုၵ်ႉတွင်းႁူႉၶႃႈ။ ၽွင်းမိူဝ်ႈႁဝ်းၵဵပ်းႁွမ်တွမ်ၸူး ပိၺ်ႇၺႃႇၼိုင်ႈဢၼ်တေႃႇၼိုင်ႈဢၼ် ၸႂ်ႉတိုဝ်းယဝ်ႉ ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်ၼိူဝ်မၼ်း ဢမ်ႇႁၼ်ၽွၼ်းလပ်း ၶိုၼ်းႁဵတ်းသင်ၶႃႈ။ ၶိုၼ်းၵၢပ်ႇၶဝ်ႈမႃးလဵပ်ႈႁဵၼ်း တီႈၼႂ်းႁွင်ႈပၢင်သွၼ် လိုမ်းၼၼ်ႉၵေႃႈ တီႈဢၼ်ႁဝ်းတႅမ်ႈဝႆႉ ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ ၵမ်းၼႆႉၶိုၼ်းမႃးထႅင်ႈ ၼႃႈၵၢၼ်မၢင်ဢၼ် ၵတ်ႉၶႅၼ်ႇတေႃႇတၢႆၵေႃႈ ဢမ်ႇမၢၵ်ႈမီး ၸွင်ႇမႅၼ်ႈၶႃႈ။ ၼႃႈၵၢၼ်တီႈၼႂ်းလူၵ်ႈၵမ်ႇၽႃႇၼႆႉ ၸွင်ႇမၼ်းၼမ်ၶႃႈ။ ၼႃႈၵၢၼ်တီႈၼႂ်းမိူင်းထႆး ၸွင်ႇမၼ်းၼမ်ၶႃႈ။ ၼႃႈၵၢၼ်ၵူႈဢၼ် ၸွင်ႇမၼ်းလႅၵ်ႈလၢႆႈပၼ်ၸၢတ်ႈပၢၼ်ၵူၼ်းႁဝ်းလႆႈၵူႈဢၼ်ၶႃႈ။ ၶႃႈပဵၼ်ၵူၼ်းၵေႃႉၼိုင်ႈ ၼပ်ႉယမ်ၼႃႈၵၢၼ်ၵူႈဢၼ် ဢမ်ႇလႆႈထၢင်ႇလဵၵ်ႉၼႃႈၵၢၼ်ဢၼ်လႂ်ၶႃႈ။ ၵူၺ်းၵႃႈ ၼႃႈၵၢၼ်မၢင်ဢၼ် ၶတ်းၸႂ်ထိုင်တၢႆၵေႃႈ ၸၢတ်ႈပၢၼ်လႅၵ်ႈလၢႆႈၶႃႈ။ ၵူၺ်းၵႃႈ ၼႃႈၵၢၼ်တီႈၸိုဝ်ႈဝႃႈ သၵ်ႉသႅတ်ႉမေႃႇၼႆႉ ၵတ်ႉၶႅၼ်ႇယဝ်ႉ မၢၵ်ႈမီးၵူၺ်းသေဢမ်ႇၵႃး လႅၵ်ႈလၢႆႈပႃးပၼ်ၸၢတ်ႈပၢၼ်ၵူၼ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၸၢႆးၸိင်ႇတႃႇဢၼ်ဝၢင်း ၸင်ႇလႆႈလိူၵ်ႈ သၵ်ႉသႅတ်ႉမေႃႇယဝ်ႉၶႃႈ။ ၽႂ်ၽႂ်ၵေႃႈ ၵတ်ႉၶႅၼ်ႇလႆႈ ပေႃးတွင်ႉမႆႈၶဝ်ႈ ၸွင်ႇၸႂ်ႈၶႃႈ။ ၸႂ်ႈဝႃႈ။ ဢူဝ်ႇၶေႇ ၽႂ်ၽႂ်ၵေႃႈ ၵတ်ႉၶႅၼ်ႇလႆႈ ပေႃးတွင်ႉမႆႈၶဝ်ႈၼေႃႈ။ ၽႂ်ၽႂ်ၵေႃႈ ၵတ်ႉၶႅၼ်ႇလႆႈ ပေႃးတွင်ႉမႆႈၵၢၼ်ႁဵၼ်းႁူႉၶႃႈ။ ၵူၼ်းႁဝ်းၼိုင်ႈၵေႃႉ တွၼ်ႈတႃႇတေလူင်းလႅၼ်ႇ တွၼ်ႈတႃႇတေၵတ်ႉၶႅၼ်ႇ ပေႃးဢမ်ႇတွင်ႉမႆႈၵၢၼ်ႁဵၼ်းႁူႉ ၵႃႈၶႂ်ႈၽိုၵ်းၽူၼ်ယုၵ်ႉမိုဝ်းၼႃႇတၢၼ်ႇလႂ်ၵေႃႈယဝ်ႉၶႃႈ ဢမ်ႇၵတ်ႉၶႅၼ်ႇလႆႈၶႃႈ။ ယွၼ်ႉပိူဝ်ႈမၼ်းပႃးၵႂႃႇၸႂ်ၶႃႈဢေႃႈ။ မိူၼ်ၼင်ႇတီႈဢၼ်ၵူႈၵေႃႉတွပ်ႇမႃးမိူဝ်ႈၵႆႈၼၼ်ႉၼေႃႈၶႃႈ။ ပေႃးဢွင်ႇၵေႃႈ ၽႂ်ၽႂ်ၵေႃႈ ၵတ်ႉၶႅၼ်ႇလႆႈ ပေႃးတွင်ႉမႆႈၶဝ်ႈၼၼ်ႉၶႃႈၼေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ ၶေႃႈၵႂၢမ်းၼိုင်ႈၶေႃႈတေႃႇၼိုင်ႈၶေႃႈ ႁဝ်းတွင်ႈဝူၼ်ႉၸွမ်း တွင်ႈပၵ်းၸႂ်သႂ်ႇၸွမ်း။ မိူဝ်ႈၼၼ်ႉလႄႈ ႁဝ်းတေၶဝ်ႈၸႂ်ၼိူဝ်ႁူဝ်ၶေႃႈၼၼ်ႉမၢၵ်ႈၶိုၼ်ႈလႄႈ ႁူဝ်ၶေႃႈၼၼ်ႉ တေလႅၵ်ႈလၢႆႈပၼ်ၸၢတ်ႈပၢၼ်ႁဝ်းၶႃႈဢေႃႈ။ ဢူဝ်ႇၶေႇၶႃႈ ၶိုၼ်းၵႂႃႇထႅင်ႈသလၢႆးဢၼ်ၼိုင်ႈ။ ဢၼ်ၼႆႉတႄႉၵေႃႈ တိုၵ်ႉပဵၼ်ႁူဝ်တဵင်ၵူၺ်းၼႃႇ ႁူဝ်တဵင်ၵူၺ်း ပီႈၸၢႆးၸိင်ႇတႃႇၵႂႃႇ ပေႃးယဝ်ႉ ၶမ်ႈၼႆႉ မိူဝ်ႈလႂ်တေယဝ်ႉဝႃႈ ၵေႃႈလႆႈလုၵ်ႉမိူဝ်း တင်ႈပေႃး 7 မူင်း ၸွင်ႇမီးၶႃႈ ယုၵ်ႉမိုဝ်း။ ယဝ်ႉၵေႃႈ ပီႈၼွင်ႉၶဝ် တီႈၼႂ်းလၢႆးသူတ်းလူး ပီႈၸၢႆးၸိင်ႇတႃႇၼႆႉ ၼၢၼ်းယဝ်ႉၼႃႇ ၵေႃႈလႆႈလႅၼ်ႈလူင်း တၢင်းၼႆႉ ၸွင်ႇမီးၶႃႈ။ တႅမ်ႈမႃးပၼ်တၢင်းတႂ်ႈၼႆႉလႄႈၶႃႈၼေႃႈ၊ ယွၼ်ႉပိူဝ်ႈၶႃႈဢမ်ႇတူၺ်းလႆႈၼၼ်ႉၶႃႈၼႃႇ။ ၶႅၼ်ႇသၢမ်လွင်ႈ၊ ၶႅၼ်ႇဢီႈသင်ဢႃႇလႆႈၶႃႈ၊ ၶႅၼ်ႇၵိၼ် ၶႅၼ်ႇၼွၼ်း ၶႅၼ်ႇလႄႇ။ ၵတ်ႉၶႅၼ်ႇၽႂ်ၵိၼ် ၵတ်ႉၶႅၼ်ႇၽႂ်ၼွၼ်း ၵတ်ႉၶႅၼ်ႇၽႂ်လႄႇ။ ဢူဝ်း ပီႈၸၢႆးၸိင်ႇတႃႇ ဢမ်ႇတၢပ်ႈမႃးသွၼ်ၶႃႈ ၼႆၶႃႈ သပၢႆး သပၢႆး။ ၵူႈဝၼ်း ၵူႈဝၼ်းၼႆၶႃႈ ႁဵတ်းဢၼ်ၼႆႉၵူႈဝၼ်းၶႃႈ ၼႆၸွင်ႇမီးၶႃႈ ယုၵ်ႉမိုဝ်း။ မီးၶႃႈၼၼ်ႉၼႃႇ ၼႆၶႃႈ ယုၵ်ႉမိုဝ်း။ ဢူဝ်ႇၶေႇၶႃႈ ယွၼ်ႉပိူဝ်ႈၼၼ်လႄႈၼႆ သၢမ်ၶႅၼ်ႇ ၶႅၼ်ႇဢီႈသင်လၢႆလၢႆလႃႇ ဝူၼ်ႉၼမ် ၶႅၼ်ႇၽၢႆႇဝူၼ်ႉၼမ် ဝူၼ်ႉယၢင်ႇလဵဝ် ဢမ်ႇလူင်းမီးႁႃသင် ၸွင်ႇမီးၶႃႈ။ မီးၼမ်ပႄႇၸႂ်။ မၢင်ၵေႃႉ ပၢႆးဝူၼ်ႉလီ ဢၢႆႇတီႇယႃႇလီ ဢၢႆႇတီႇယႃႇၶိုၵ်ႉ တႄႇဝႃႈ ဢမ်ႇႁႅင်းသေဢိတ်း ဝူၼ်ႉဝႃႈ တေၵိူတ်ႇၶိုၼ်ႈၼေႃႈၶႃႈ။ လႆႈမႃးၵႃႈၼၼ်ႉ ထီႇမၼ်းလီၼႃႇ မၼ်းၶႅမ်ႉၼႃႇ ထီႇသၢမ်တူဝ် 3537 ဢူမ်ႈ ၸႂ်ႈ မီးသီႇတူဝ် 377 လႆႈမႃးၵႃႈၼၼ်ႉ ထီႇလီၼႃႇ ဝႃႈမီးငိုၼ်းမိုၼ်ႇ ၸၢင်ႈၵႂႃႇထူဝ်း ႁမ်ႉၶႂ်ႈပွၵ်ႈထီႇ ဝူၼ်ႉဝႃႈတေပွၵ်ႈထီႇယူႇၶႃႈ။ တိုဝ်ႉတၢင်းၵေႃႈမိူၼ်ၵၼ် လႆႈမႃးတၢၼ်ႇလႂ် လီတၢၼ်ႇလႂ် ၶႅမ်ႉၼႃႇတၢၼ်ႇလႂ် လႄႈ တေလႅၵ်ႈလၢႆႈပၼ်ၸၢတ်ႈပၢၼ်ၵူၼ်းႁဝ်းၼႃႇတၢၼ်ႇလႂ်ၵေႃႈယဝ်ႉၶႃႈ။ ပိင်ႇၺႃႇၼိုင်ႈဢၼ် မၼ်းတေၶိုၵ်ႉလႄႈ မၼ်းတေၶႅမ်ႉၼႃႇတၢၼ်ႇလႂ်ၵေႃႈယဝ်ႉ ႁဝ်းႁဵၼ်းႁူႉယဝ်ႉ ဢမ်ႇဢဝ်ၸႂ်ႉတိုဝ်း ဝူၼ်ႉဝႃႈမၼ်းတေႁၼ်ၽွၼ်းလႆႈယူႇၶႃႈ။ ပိူၼ်ႈၶူတ်းမႃးတမ်းၶဝ်ႈ သင်ႁဝ်းဢမ်ႇၵိၼ်ၶဝ်ႈ ၶဝ်ႈၼၼ်ႉတေလႅၼ်ၶဝ်ႈသူပ်းႁဝ်းၵူၺ်းယူႇၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၵူႈဢၼ်ဢၼ် ႁဝ်းတွင်ႈလူင်းမိုဝ်းႁဵတ်းသၢင်ႈ ၸွင်ႇမႅၼ်ႈၶႃႈ။ ၶႅၼ်ႇၼႆႉ သင်ဢၼ်လႂ်ၶႃႈ လူၸွမ်းၵၼ်။ ၶႅၼ်ႇပၢႆးဝူၼ်ႉ ၶႅၼ်ႇလွင်ႈၵူၼ်း ၶႅၼ်ႇလွင်ႈၵၢၼ် ၸွင်ႇလွင်ႈယႂ်ႇလႄႈ ၸွင်ႇလမ်ႇလွင်ႈၶႃႈ။ ၶႂၢမ်းၵဵင်ႇၸိူဝ်းၼႆႉ ၸႂ်ႉတိုဝ်းလႆႈတီႈၼႂ်း သၵ်ႉသႅတ်ႉမေႃးၵူၺ်းၶႃႈႁႃႉ။ တီႈၼႂ်းၼႃႈၵၢၼ်တၢင်းၼွၵ်ႈ ၸွင်ႇလူဝ်ႇၶႅၼ်ႇၶႃႈ။ လူဝ်ႇမိူၼ်ၵၼ်။ သြႃႇမႃႉ သြႃႇဝုၼ်ႇ သေၶၢၼ်ႇ ၸၵ်းၵႂႃႇတီႈၼႂ်း ၶဝ်ဢမ်ႇလူဝ်ႇဢၼ်ၼႆႉ။ ၶႅၼ်ႇလွင်ႈၵူၼ်း ၶဝ်ဢမ်ႇလူဝ်ႇႁႃႉ။ ပေႃးပဵၼ်ႁူဝ်ၼႃႈၵူၼ်းမႃး မိူၼ်ၸိူင်ႉၼင်ႇ ႁူဝ်ၼႃႈၽၼႅၵ်ႈငၢၼ်းဝႃႈ ၸၵ်းၵႂႃႇတီႈၼႂ်း ၸွင်ႇလူဝ်ႇၶႃႈ။ ၶႅၼ်ႇလွင်ႈၵၢၼ် ၵႂႃႇႁဵတ်းၵၢၼ် ဢၼ်လႂ်သေဢမ်ႇဝႃႈ တီႈၼႂ်းလူၵ်ႈၵမ်ႇၽႃႇ ၵၢၼ်ဢီႈသင်သေဢမ်ႇဝႃႈ ဢမ်ႇၸႂ်ႈၼႃႈၵၢၼ် သၵ်ႉသႅတ်ႉမေႃးၵူၺ်း ၵၢၼ်ဢီႈသင်သေဢမ်ႇဝႃႈ တီႈၼႂ်းလူၵ်ႈၵမ်ႇၽႃႇၼႆႉ ၸွင်ႇလႆႈၸႂ်ႉလွင်ႈတၢင်းၵတ်ႉၶႅၼ်ႇမၼ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸမ်ပဵၼ်တွင်ႈၶႅၼ်ႇ ၸိူင်ႉၼႆ။ ဢမ်ႇဝႃႈပဵၼ်ၼႃႈၵၢၼ်ဢီႈသင်ၵေႃႈ တွင်ႈႁဝ်းတွင်ႈၶႅၼ်ႇ ၸွင်ႇမႅၼ်ႈၶႃႈႁိုဝ်။ ၵႂႃႇတူၺ်းႁူဝ်ယွႆႈမၼ်းၸွမ်းၵၼ်ၶႃႈ။ ၶႅၼ်ႇပၢႆးဝူၼ်ႉ ၶႅၼ်ႇပၢႆးဝူၼ်ႉ ဝူၼ်ႉၸိူင်ႉႁိုဝ်လၢႆလၢႆၽွင်ႈ မႃးတူၺ်းၸွမ်းၵၼ်ၶႃႈ။ ႁဵၼ်းႁူႉ ၽိုၵ်းၽွၼ်ႉ လွၵ်းလၢႆးႁဵတ်းသၢင်ႈၵူၼ်းတီႈဢၼ်ဢွင်ႇမၢၼ် ၶဝ်ႈလွၵ်းၽႅၼ်ၵၢၼ် ထွမ်ႇၶလိပ်ႉ ယုမ်ႇယမ်ႁူင်းၵၢၼ်လႄႈ ဢပ်ႉလၢႆး ၸွင်ႇလမ်ႇလွင်ႈၶႃႈ လႄႈ ၸွင်ႇလွင်ႈယႂ်ႇၶႃႈ။ ႁဵၼ်းႁူႉ ၼႃႈၵၢၼ်တီႈၼႂ်းလူၵ်ႈၵမ်ႇၽႃႇ ဢမ်ႇဝႃႈတေပဵၼ်ၼႃႈၵၢၼ်ဢီႈသင်ၵေႃႈယဝ်ႉ သင်ၶႂ်ႈဢွင်ႇမၢၼ်လႄႈ ပဵၼ်သထေး ၼိူဝ်ၼႃႈၵၢၼ်ဢၼ်ၼၼ်ႉ ဢမ်ႇႁဵၼ်းႁူႉသင်သေဢိတ်းၼႆ ဝူၼ်ႉဝႃႈတေၶႅၼ်ႇလႆႈၶႃႈ။ ႁဵၼ်းႁူႉယၢင်ႇလဵဝ် ၸဝ်ႈၵဝ်ႇသမ်ႉၽွမ်ႉ တွၼ်ႈတႃႇတေၽိုၵ်း ၵုမ်ႇပႂ်ႉပိူၼ်ႈသွၼ်ပၼ်ယၢင်ႇလဵဝ်ၵူၺ်း ၸဝ်ႈၵဝ်ႇဢမ်ႇၽွမ်ႉတွၼ်ႈတႃႇတေၽိုၵ်း ဢမ်ႇၽွမ်ႉတွၼ်ႈတႃႇတေယုၵ်ႉမုၼ်း ဢမ်ႇၽွမ်ႉတွၼ်ႈတႃႇတေလႅၵ်ႈလၢႆႈ ဝူၼ်ႉဝႃႈၸဝ်ႈၵဝ်ႇတေမိူၼ်ၼင်ႇၵူၼ်းတီႈဢၼ်ဢွင်ႇမၢၼ်ၶဝ်လႆႈယူႇၶႃႈႁႃႉ။ ယွၼ်ႉပိူဝ်ႈၼၼ်လႄႈၼႆ ၸင်ႇလႆႈမီးဝႃႈ လွၵ်းလၢႆးႁဵတ်းသၢင်ႈၵူၼ်းဢွင်ႇမၢၼ် ၶဝ်ႈလွၵ်းၽႅၼ်ၵၢၼ် လွၵ်းၽႅၼ်ၵၢၼ်ဢီႈသင်ၶႃႈ။ ဢေႃႈ ယူႇဝႃႈ ပေႃး ဢေႃႈ ၽႂ်ၽႂ်ၵေႃႈ ၵတ်ႉၶႅၼ်ႇလႆႈ ပေႃးတွင်းမႆႈၶဝ်ၼႆ ၶဝ်ႈလွၵ်းၽႅၼ်ၵၢၼ် ထွမ်ႇၶလိပ်ႉ ၸွင်ႇလူဝ်ႇၶႃႈ။ မၢင်ၵေႃႉ လၢတ်ႈၶႃႈဝႃႈ ဢမ်ႇမီးၶၢဝ်းယၢမ်း၊ ၸၢႆးၸိင်ႇတၢၼ်ဝႃႈ ဢမ်ႇမီးၶၢဝ်းယၢမ်းမိူၼ်ၵၼ်ၶႃႈ။ ပဵၼ်ၽႂ်တႄႉၵေႃႈ ဢမ်ႇႁူႉၼၼ်ႉၼႃႇၼေႃႈ၊ ပီႈၼွင်ႉၶဝ် ဝူၼ်ႉဢဝ်တူၺ်းၵူၺ်းၶႃႈ။ ႁဵတ်းၵၢၼ်လႆႈလိူၼ်လႆႈဝၼ်း ယွၼ်ႉပိူဝ်ႈထွမ်ႇၶလိပ်ႉဝီႇတီႇဢူဝ်ႇ လႆႈႁူဝ်ၶေႃႈဢၼ်ၼိုင်ႈၵူၺ်းၶႃႈ။ CEO မွၵ်ႇဝႃႈ ၸၢတ်ႈပၢၼ်တီႈလီ လူဝ်ႇလႆႈပဵၼ်ၸၢတ်ႈပၢၼ်ၽၢႆႇႁႃလွင်ႈဢွင်ႇမၢၼ်။ မီးၽႂ်ၶႂ်ႈဢွင်ႇမၢၼ်။ ဢေႃႈ ယူႇတိင်ႇဢဝ်ၼွၼ်းၵၼ်။ ယွၼ်ႉပိူဝ်ႈၼၼ်လႄႈၼႆ ၵူၼ်းၵူႈၵေႃႉ တီႈၼႂ်းလူၵ်ႈၵမ်ႇၽႃႇ ၶႂ်ႈမၢၵ်ႈမီး ၶႂ်ႈဢွင်ႇမၢၼ် ၸွင်ႇမႅၼ်ႈၶႃႈ။ ၵတ်ႉၵႃႈ ၸၢႆးၸိင်ႇတႃႇ ဢၼ်ဝႃႈ ထွမ်ႇၺႃးၶလိပ်ႉဝီႇတီႇဢူဝ်ႇ CEO ၸၢတ်ႈပၢၼ်တီႈလီ လူဝ်ႇလႆႈပဵၼ်ၸၢတ်ႈပၢၼ်ၽၢႆႇႁႃလွင်ႈဢွင်ႇမၢၼ်လႄႈ ၸၢႆးၸိင်ႇတႃႇ ၸင်ႇလႆႈမႃးႁွတ်ႈတီႈၼႂ်း သၵ်ႉသႅတ်ႉမေႃး ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ လႄႈ ယုမ်ႇယမ်ႁူင်းၵၢၼ်လႄႈ ဢပ်ႉလၢႆး ႁူင်းၵၢၼ် ပေႃးႁဝ်းဢမ်ႇယုမ်ႇယမ် ႁဝ်းတေ ႁႅင်းၶႃႈ ၼွၼ်း ၸွင်ႇမႅၼ်ႈၶႃႈ။ ၼႃႈၵၢၼ်ၼိုင်ႈဢၼ်တေႃႇၼိုင်ႈဢၼ် တီႈၼႂ်းလူၵ်ႈၵမ်ႇၽႃႇ ပေႃးႁဝ်းဢမ်ႇယုမ်ႇယမ်ၼိူဝ်မၼ်း ၸွင်ႇႁဝ်းတေႁဵတ်းၶႃႈ။ ဢမ်ႇႁဵတ်း။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈႁဝ်းယုမ်ႇယမ်ၵွၼ်ႇ ၸွင်ႇယုမ်ႇယမ်လႆႈၶႃႈ သၵ်ႉသႅတ်ႉမေႃး။ ၽႄႈလႂ်မိူင်းၶႃႈ။ သႃၶႃမီးၵႃႈႁိုဝ်ၶႃႈ။ ၸွင်ႇမၼ်ႈၸႂ်လႆႈၶႃႈ။ ၵူၼ်းၵူႈဝၢၼ်ႈၵူႈဝဵင်းၵူႈမိူင်း ႁဵတ်းၵၢၼ်လႆႈၵူႈတီႈ ဢမ်ႇၸႂ်ႈ။ ၵူၺ်းၵႃႈ ပေႃးဢမ်ႇမီးဢပ်ႉလၢႆး ၸွင်ႇတေၸၢင်ႈႁဵတ်းၵၢၼ်ၶႃႈ။ မႅၼ်ႈၶႃႈဢေႃႈ။ ပေႃးဢမ်ႇမီးဢပ်ႉလၢႆး ႁဝ်းဢမ်ႇမႃးႁွတ်ႈၼႂ်း သၵ်ႉသႅတ်ႉမေႃးငႆႈ။ ၸွင်ႇမႅၼ်ႈႁိုဝ်။ ၼၼ်ႉ ယွၼ်ႉပိူဝ်ႈၼၼ်လႄႈၼႆ ဢပ်ႉလၢႆး မီးၽႂ်ၽွင်ႈ တီႈၼႂ်းဝၼ်းမိူဝ်ႈၼႆႉ ပေႃးဢပ်ႉလၢႆးထူဝ်းမႃး တဵၵ်းတူၵ်း တဵၵ်းတူၵ်း တဵၵ်းတူၵ်းၼႆ ၸွင်ႇမီးၶႃႈ ယုၵ်ႉမိုဝ်း။ မီးၸၢႆးၸိင်ႇတႃႇ။ ယွၼ်ႉပိူဝ်ႈၼၼ်လႄႈၼႆ ဢပ်ႉလၢႆးထူဝ်းမႃးသေ ဝၢင်းတူၵ်း ဝၢင်းတူၵ်း ဝၢင်းတူၵ်းၼႆၼႆ ဝၼ်းမိူဝ်ႈၼႆႉ ၸွင်ႇႁတ်းၶၢမ်ႇၵိၼ်ၼိူဝ်တူဝ်ၸဝ်ႈၵဝ်ႇဝႃႈ ဢပ်ႉလၢႆးထူဝ်းမႃးၵေႃႈ တေဢမ်ႇဝၢင်းသၢႆဢဝ်ၼႆ ၸွင်ႇႁတ်းၶၢမ်ႇၵိၼ်ၼိူဝ်တူဝ်ၸဝ်ႈၵဝ်ႇၶႃႈ။ ၶၢမ်ႇၸွမ်းတူၺ်းလႆႈၼႃႇ တႄႇဝႃႈ ၽြႃးၽီ ၸဝ်ႈဝၢၼ်ႈၸဝ်ႈမိူင်းၸဝ်ႈႁိူၼ်း လႄႈ ၸဝ်ႈတီႈၸဝ်ႈတၢင်းၶဝ် ပႂ်ႉတူၺ်းၸွမ်းပီႈၼွင်ႉၶဝ်လႆႈၶႃႈ။ သင်ဝႃႈဝၢင်းတူၵ်းသၢႆ ဢပ်ႉလၢႆးဢမ်ႇဢွင်ႇမၢၼ်လႆႈၶႃႈၼႃႇ။ ဢူဝ်ႇၶေႇ ၵူၼ်းဢွင်ႇမၢၼ်လႄႈ ၵူၼ်းတူၵ်းသုမ်း ႁဝ်းမႃးဝူၼ်ႉတူၺ်းဝႃႈ ၵူၼ်းဢွင်ႇမၢၼ်လႄႈ ၵူၼ်းတူၵ်းသုမ်း ၸွင်ႇမၼ်းပိူင်ႈၵၼ်ၶႃႈ။ ၼႆႉၵေႃႈၵူၼ်း ၼႆႉၵေႃႈၵူၼ်း ၸွင်ႇပိူင်ႈၵၼ်ၶႃႈ။ ပိူင်ႈၵၼ်တီႈလႂ်ၶႃႈ။ ၶႅၼ်ႇပၢႆးဝူၼ်ႉ။ ယွၼ်ႉပိူဝ်ႈပိူင်ႈၵၼ်တီႈပၢႆးဝူၼ်ႉလႄႈ ၸၢတ်ႈပၢၼ်ၵူၼ်းႁဝ်း ၸင်ႇလႅၵ်ႈလၢႆႈ ၸွင်ႇမႅၼ်ႈၶႃႈ။ ဢမ်ႇလႆႈထၢင်ႇလႄႈ ၵူၼ်းတီႈဢၼ်ၵဵပ်းယုၵ်းယၵ်း လိုမ်းၼၼ်ႉၵေႃႈ ၵူၼ်းတီႈဢၼ်ထူဝ်းလေႃးသေ ၵဵပ်းယုၵ်းယၵ်းသေၶၢႆ လိုမ်းၼၼ်ႉၵေႃႈ ၵဵပ်းယုၵ်းယၵ်းသေ သႃႇသူမ် ပိူဝ်ႈတႃႇႁဵတ်းၵၢၼ်ပၢႆးမၢၵ်ႈမီး ဝႃႈၸႃႉၵႂႃႇၸိူဝ်းၼၼ်ႉ ၸွင်ႇၶဝ်ၸႂ်ႈၵူၼ်းၶႃႈ။ ႁဝ်းလူးၸွင်ႇၸႂ်ႈၵူၼ်းၶႃႈ။ ၵူၼ်းဢွင်ႇမၢၼ်ၶဝ် ၸွင်ႇၸႂ်ႈၵူၼ်းၶႃႈ။ ၵူၼ်းတီႈၼႂ်းလူၵ်ႈၵမ်ႇၽႃႇ တီႈဢၼ်ပိူၼ်ႈပဵၼ်သထေး ၸွင်ႇပိူၼ်ႈၸႂ်ႈၵူၼ်းၶႃႈ။ ပေႃးႁဝ်းပဵၼ်ၵူၼ်း ႁဝ်းလူးၸွင်ႇႁဵတ်းလႆႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ မီးၶၢဝ်းယၢမ်းႁႅင်းၸႂ်တူၵ်းၶႃႈ။ ပေႃးပိူၼ်ႈပဵၼ်ၵူၼ်း ပိူၼ်ႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ။ ႁဝ်းမႃးတူၺ်းၽၢႆႇၼႂ်းတၢင်းၶႃႈၼေႃႈ။ ၵူၼ်းတီႈဢၼ်ဢွင်ႇမၢၼ်ၶဝ် မုင်ႈႁၼ်ဝႃႈပဵၼ် ၵႂႃႇလႆႈ။ မၢင်ၵေႃႉ ၸွင်ႇပွင်ႇၸႂ်ႁူဝ်ၶေႃႈမၼ်းၶႃႈ။ ၵူၼ်းတီႈဢၼ်ဢွင်ႇမၢၼ်ၶဝ် မုင်ႈႁၼ်ဝႃႈပဵၼ်ၵႂႃႇလႆႈ ပဵၼ်ၵႂႃႇၸိူင်ႉႁိုဝ် မႃးဝူၼ်ႉတူၺ်းၸွမ်းၵၼ်။ ၵူၼ်းၵူႈၸၢဝ်းၶိူဝ်း တီႈဢၼ်ၶဝ်ႈမႃးတီႈၼႂ်းၼႃႈၵၢၼ် သႅၵ်ႉသႅတ်ႉမေႃး ဢမ်ႇဢွင်ႇမၢၼ်ၵူႈၸၢဝ်းၶိူဝ်းသေတႃႉ ၵူၺ်းၵႃႈ ၵူၼ်းတီႈဢၼ်ၶဝ်ႈမႃး ဢမ်ႇဢွင်ႇပွႆး ဢမ်ႇဢွင်ႇၸုမ်ႈၶူး သုၼ်ႇၼမ်ဢွင်ႇမၢၼ်လိူဝ် ၼမ်လိူဝ်သေပိူၼ်ႈ တီႈၼႂ်းသႅၵ်ႉသႅတ်ႉမေႃးၶႃႈဢေႃႈ။ ပေႃးၼၼ်ၼႆ ၵူၼ်းတီႈဢၼ်ၶဝ်ႈမႃးဢွၼ်တၢင်း ၶဝ်ဢွင်ႇပွႆးဢွင်ႇၸုမ်ႈၶူး ပိူၼ်ႈၶိုၼ်းဢွၵ်ႇၵႂႃႇ။ ႁဵတ်းသင်လႄႈ ၵူၼ်းတီႈဢၼ်ဢမ်ႇဢွင်ႇပွႆး ဢမ်ႇဢွင်ႇၸုမ်ႈၶူး မိူၼ်ၼင်ႇ ပလူးတၢႆႇမွၼ်း ၵရၢၼ်ႉဢီးလိတ်ႉ မႃးမႃး သူႇရိဝုၼ်း မီးလၢႆးလႆႈ 800,000 တေႃႇလိူၼ် ငိုၼ်းထႆး လူၺ်ႈတီႈဢွင်ႇလိၵ်ႈမၢၼ်ႈ ၶႄႈ 4 တၢၼ်း။ ယွၼ်ႉပိူဝ်ႈမၼ်းမုင်ႈႁၼ်ဢီႈသင်ၶႃႈ။ မုင်ႈႁၼ်ဝႃႈ မၼ်းပဵၼ်ၵႂႃႇလႆႈ။ ပေႃးပိူၼ်ႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ။ ယွၼ်ႉပိူဝ်ႈၼႃႈၵၢၼ်ဢၼ်ၼႆႉ သၢင်ႈမႃးပိူဝ်ႈတႃႇၵူၼ်းၶႃႈဢေႃႈ၊ ဢမ်ႇၸႂ်ႈသၢင်ႈမႃးပိူဝ်ႈတႃႇၽီလူးၽီၽၢႆးလႄႈ ၼၢင်းၽီတီႈလႂ် ၸွင်ႇမႅၼ်ႈၶႃႈ။ ဢမ်ႇၸႂ်ႈသၢင်ႈမႃးပိူဝ်ႈတႃႇၽီလူးၽီၽၢႆး ၼၢင်းၽီလႄႈ ၸင်ႇလႆႈသၢင်ႈမႃးပၼ်ၵူၼ်း။ ၵူၼ်းႁဵတ်းဢွၵ်ႇမႃး ၸွင်ႇမႅၼ်ႈၶႃႈ။ ၵူၼ်းၵေႃႈဢွင်ႇမၢၼ် ၼႂ်းမၼ်းလႆႈမိူၼ်ၵၼ်ၶႃႈဢေႃႈ။ ဢူဝ်ႇၶေႇ ၵမ်းၼႆႉ မိူဝ်ႈထူပ်းတိုဝ်ႉတၢင်း ထၢမ်ဝႃႈ ၸွင်ႇၵိုင်ႇ။ ဢၼ်ၼႆႉပဵၼ်ပၢႆးဝူၼ်ႉၵူၼ်းတီႈဢၼ်ဢွင်ႇမၢၼ်။ မိူဝ်ႈထူပ်းတိုဝ်ႉတၢင်း ထၢမ်ဝႃႈ ၸွင်ႇၵိုင်ႇ ၵိုင်ႇဢီႈသင်ၶႃႈ။ မႃးဝူၼ်ႉတူၺ်း သၵ်ႉသႅတ်ႉမေႃး ၼႂ်းဝၼ်းမိူဝ်ႈၼႆႉ ၸွင်ႇပီႈၼွင်ႉၶဝ်ဝူၼ်ႉဝႃႈ မၼ်းၵိုင်ႇၶႃႈ။ ႁဝ်းတူၺ်းလတၢပ်ႈလဵၵ်ႉလဵၵ်ႉငဝ်ႈ တူၺ်းၵႆၵႆ။ ႁူဝ်ၼႃႈလူင်ပီႈၼွင်ႉထီႉလူႇ သမၵ်ႉမႃး မိူဝ်ႈလိူၼ်ထီႉ 4 ပီ 2021 လူင်းတိုၼ်းသိုဝ်ႉၵိၼ်သိုဝ်ႉၸႂ်ႉ တိုဝ်းၶူဝ်းၶွင် တီႈၼႂ်းၵၢၼ်သႅၵ်ႉသႅတ်ႉမေႃး 14,000 ယၢမ်းလဵဝ် ႁပ်ႉလႆႈလႆႈၵိူဝ်ၶႃႈ။ 450,000 လႆႈလူင်းတိုၼ်းမႂ်ႇဢေႃႈၶႃႈ။ လႆႈသိုဝ်ႉၶူဝ်းၶွင်ၼမ်ၼမ်မႂ်ႇမႂ်ႇဢေႃႈၶႃႈ။ တေလႆႈဢဝ်ပရိသတ်ႈတူဝ်ၸဝ်ႈၵဝ်ႇ လႆႈၵႂႃႇၶႂၢၵ်ႈၼွၵ်ႈမိူင်းႁင်းၵူၺ်းဢေႃႈၶႃႈ။ ၶႂၢၵ်ႈဝႆႉပၼ်မူတ်းယဝ်ႉ ၸွင်ႇၵိုင်ႇၶႃႈ။ ပေႃးၵိုင်ႇၵေႃႈ ႁဵတ်းလႆႈ တီႈဢွင်ႇမၢၼ်ၶဝ်။ ၵူၼ်းတီႈဢၼ်ဢွင်ႇမၢၼ်ၶဝ် မီးထႅင်ႈဢၼ်ၼိုင်ႈ ႁတ်းၽၼ် ယွမ်းလႅၵ်ႈလၢႆႈ။ မၢင်ၵေႃႉ ၸွင်ႇယၢမ်ႈႁၼ်တႆးၵေႃႉ လိုမ်းၼၼ်ႉၵေႃႈ ၸွင်ႇယၢမ်ႈႁၼ် ဢူၺ်းၵေႃႉ ဢူၺ်းသေ ၸဝ်ႈၵဝ်ႇၶႃႈ။ ၽွင်းမိူဝ်ႈၸဝ်ႈၵဝ်ႇ ထူပ်းတိုဝ်ႉတၢင်းဢၼ်ၼႆႉ မၼ်းပဵၼ်ၵႂႃႇလႆႈတႄႉၵေႃႈ ပိူၼ်ႈဢွင်ႇမၢၼ်လႆႈတႄႉၵေႃႈ ဢမ်ႇဢွင်ႇပွႆး ဢမ်ႇဢွင်ႇၸုမ်ႈၶူးၵေႃႈ မၼ်းဢွင်ႇမၢၼ်လႆႈ တီႈၼႂ်းၼႃႈၵၢၼ်ဢၼ်ၼႆႉ။ ၵူၼ်းတီႈဢၼ်ဢွင်ႇမၢၼ်မၼ်းၵေႃႈ မီးတင်းၼမ်တင်းလၢႆယဝ်ႉၼႆ ၸွင်ႇၸဝ်ႈၵဝ်ႇ ယၢမ်ႈၵႂႃႇလၢတ်ႈၼႄတႄႉၵေႃႈ ၸိူင်ႉၼၼ်ၶႃႈ။ မၢင်ၵေႃႉၶဝ်ဝႃႈႁိုဝ်ၶႃႈ ပဵၼ်လႆႈလေႃႇ ၸၢႆးၸိင်ႇတႃႇ ဢွင်ႇလိၵ်ႈမၢၼ်ႈၶႄႈ 4 တၢၼ်းၵူၺ်း၊ ၵႂၢမ်းမၢၼ်ႈၵေႃႈ မႅၼ်ႈလူင်းလႅၼ်ႇ ၵႂၢမ်းလိၵ်ႈမၢၼ်ႈၵေႃႈ မႅၼ်ႈၵတ်းၶႅၼ်ႇ ၵႂၢမ်းထႆး တူဝ်တႄႉ မေႃလိၵ်ႈထႆး မေႃသေတူဝ် မႂ်းတေႁိုဝ်ဢွင်ႇမၢၼ်လႆႈ။ ဝၼ်းမိူဝ်ႈၼႆႉ ႁဵတ်းၼႄမၼ်းလႄႈၶႃႈ။ ယွၼ်ႉပိူဝ်ႈႁတ်းၽၼ်ၶဝ် တေႃႈၼင်ႇၽၼ်ၵူၺ်း တမ်ႈႁတ်း တေႁိုဝ်ဢွင်ႇမၢၼ်လႆႈၶႃႈ။ တေႃႈၼင်ႇၽၼ်ၵူၺ်း ႁဝ်းတမ်ႈႁတ်း ပေႃးႁတ်းၽၼ် ပေႃးႁဝ်းႁတ်းၽၼ်ၵွၼ်ႇ ၸင်ႇၵွႆႈတေလႆႈလွင်ႈဢွင်ႇမၢၼ် တီႈဢၼ်ႁဝ်းၶႂ်ႈလႆႈၼၼ်ႉမႃးလႄႈ ႁတ်းၽၼ်ၵွၼ်ႇ ၸင်ႇၵွႆႈ ၵူၼ်းႁဝ်းၼႆႉ ၸၢင်ႈတေလႅၵ်ႈလၢႆႈၶဝ်။ ယွၼ်ႉပိူဝ်ႈၼၼ်လႄႈၼႆ ၽၼ်ၸႂ်ၼွၼ်းၽၼ် ၼၢင်းၽီၼၢင်းသၢဝ်ၵၢင်ၶိုၼ်းၶႃႈၼႃႇ ပဵၼ်ႁတ်းၽၼ် ပဝ်ႉမၢႆလီယိင်ႈဢၼ် ဢၼႃႇၵတ်ႈၸဝ်ႈၵဝ်ႇ ထႅင်ႈ 3 ပီ တေႁူဝ်ၵႃးၸိူဝ်းဝႃႈ ထႅင်ႈ 3 ပီ တေမီးႁိူၼ်းၸိူဝ်းဝႃႈ ထႅင်ႈ 3 ပီ တေမီးႁိူၼ်းဢေႇၵႃႉပွင်မၼ်းၵႃႈႁိုဝ်ဝႃႈ ထႅင်ႈ 3 ပီ တေၸွႆႈထႅမ်ၵူၼ်းဢွင်ႇမၢၼ်ၼမ်ၵႃႈႁိုဝ်ဝႃႈၼႆၶႃႈဢေႃႈ။ ဢူဝ်ႇၶေႇ ပေႃးမီးၵူၼ်းႁဵတ်းလႆႈ ၵဝ်ၵေႃႈႁဵတ်းလႆႈ ႁပ်ႉလွင်ႈတၢင်းၶွင်မၼ်း။ တီႈၼႂ်းၼႃႈၵၢၼ်ဢၼ်ၼႆႉ တီႈဢၼ်ပိူၼ်ႈဢွင်ႇမၢၼ်ၵႂႃႇဢွၼ်တၢင်းႁဝ်း ၸွင်ႇပိူၼ်ႈၸႂ်ႈၵူၼ်းၶႃႈ။ ႁူဝ်ၼႃႈလူင်ပီႈၼွင်ႉတီႈသၢၵ်ႈၶဝ် ဢွင်ႇမၢၼ်ၵႂႃႇ ၸွင်ႇၸႂ်ႈၵူၼ်းၶႃႈ။ ႁူဝ်ၼႃႈလူင်ပီႈၸၢႆးမူၼ်း မီးလၢႆးလႆႈ 80,000 ငိုၼ်းထႆး ၸွင်ႇၸႂ်ႈၵူၼ်းၶႃႈ။ ပဵၼ်ၵူၼ်းမိူၼ်ၵၼ်ၼေႃႈ။ ပေႃးၶဝ်ႁဵတ်းလႆႈလူး ႁဝ်းၵေႃႈ ၵူၺ်းၵႃႈ ႁဝ်းတွင်ႈယွမ်းႁပ်ႉ လွင်ႈတၢင်းၶွင်မၼ်းၶဝ်။ တီႈဢၼ်ၶဝ်ႁဵတ်းၵူႈလွင်ႈ ႁဝ်းတွင်ႈႁဵတ်းၵူႈလွင်ႈ ဢမ်ႇၸႂ်ႈလႄႈဝႃႈ ၵႄႈၼႄၼွၼ်းၼႃႇ။ တီႈဢၼ်ၶဝ်ႁဵတ်းၼႃႈၵၢၼ် ပိူဝ်ႈတႃႇၸၢတ်ႈပၢၼ်ၶဝ် တေလႅၵ်ႈလၢႆႈၵူႈလွင်ႈၼၼ်ႉ ႁဝ်းတွင်ႈၵွပ်ႉပီႇ ႁဵတ်းသၢင်ႈမိူၼ်ၶဝ်ၵူႈလွင်ႈၵွၼ်ႇ ၸင်ႇၵွႆႈၽွၼ်းလႆႈ ႁဝ်းတေမိူၼ်ၶဝ်ၶႃႈ။ ဢမ်ႇၸႂ်ႈလႄႈဝႃႈ ၵႂႃႇၵွပ်ႉပီႇ ၽွၼ်းတီႈဢၼ်ဢမ်ႇမီးၽွၼ်းလႆႈမၼ်းၼႃႇၶႃႈၼေႃႈ။ ၵႂႃႇၵွပ်ႉပီႇ တီႈဢၼ်ၽွၼ်းလႆႈမၼ်း ၵိူတ်ႇၶိုၼ်ႈမႃး ၶဝ်ႁဵတ်းၸိူင်ႉႁိုဝ်သၢင်ႈ ၶဝ်ႁဵတ်းၸိူင်ႉႁဵတ်း ၶဝ်ႁဵတ်းၸိူင်ႉႁိုဝ်ဢွင်ႇမၢၼ် ဢမ်ႇၶႂ်ႈႁူႉႁႃႉ။ ဢမ်ႇၶႂ်ႈလႆႈႁႃႉ ၸၢတ်ႈပၢၼ်ၸိူင်ႉၶဝ်။ ပေႃးၶႂ်ႈလႆႈ တွင်ႈႁဵတ်းသၢင်ႈမိူၼ်ၵၼ်တင်းၶဝ် ၸွင်ႇမႅၼ်ႈၶႃႈ။ ဢၼ်ၼႆႉ လွင်ႈတၢင်းၶွင်ၵူၼ်းတီႈဢၼ်ဢွင်ႇမၢၼ် လႄႈ ၶိုၼ်းမႃးတူၺ်းၵူၼ်းတီႈဢၼ်တူၵ်းသုမ်း ဝူၼ်ႉဝႃႈဢမ်ႇပဵၼ်လႆႈ ဝူၼ်ႉၵႂၢင်လႄႈဝူၼ်ႉၼမ်။ ၼႃႈၵၢၼ်ၼႆႉ ပိူၼ်ႈႁဵတ်းမႃးၼမ်ၼႃႇ ၸွင်ႇယၢမ်ႈငိၼ်းၶႃႈ။ မႅၼ်ႈပဵၼ်လႆႈလေႃႇ ၼႃႈၵၢၼ်ဢၼ်ၼႆႉ ပေႃးထၢၼ်ႈမၼ်းလီတႄႉဝႄႈ ၵူၼ်းထႆးႁဵတ်းတင်းမႃး။ ပဵၼ်လႆႈလေႃႇ တေႃႈၼင်ႇၵူၼ်းထႆး ဢွင်ႇပွႆးဢွင်ႇၸုမ်ႈၶူး ၸူပ်းမႃးၸၢၵ်ႇၼွၵ်ႈမိူင်း တမ်ႈပႆႇမီးလၢႆးလႆႈပဵၼ် 3-4 သႅၼ်လႆႈလႄႈ ၸွင်ႇယၢမ်ႈငိၼ်းၶႃႈ။ တႄႇဝႃႈ ႁူဝ်ၼႃႈလူင်ပီႈၼွင်ႉထႆးလူႇ ႁပ်ႉၼႄၶႃႈ။ ပေႃးဢမ်ႇယုမ်ႇ ယွၼ်းတူၺ်းဝႅပ်ႉသၢႆႉ ႁူဝ်ၼႃႈလူင်ပီႈၼွင်ႉထႆးလူႇလႆႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဝူၼ်ႉဝႃႈဢမ်ႇပဵၼ်လႆႈ ဝူၼ်ႉၵႂၢင် မၢင်ၵေႃႉ ဝူၼ်ႉၵႂၢင်ဢီႈသင်ဝႃႈ ၵေႃႈဢမ်ႇပဵၼ်လႆႈလေႃႇ ဢမ်ႇဢွင်ႇပွႆး ဢမ်ႇဢွင်ႇၸုမ်ႈၶူး ဢမ်ႇႁတ်းလၢတ်ႈတေႃႇၵူၼ်း ၵူႈဝၼ်းဝၼ်း ၸဝ်ႈၵဝ်ႇလၢတ်ႈတေႃႇဢီႈသင်ဝႃႈ ၸွင်ႇယၢမ်ႈဝူၼ်ႉၶႃႈ။ မၢင်ၵေႃႉ မၢင်ၵေႃႉ ၶဝ်ဝႃႈ ဢမ်ႇႁတ်းလၢတ်ႈတေႃႇၵူၼ်း လႄႈ မၢင်ၵေႃႉ မၢင်ၵေႃႉ ၶဝ်ၶိုၼ်းဝႃႈ ဢမ်ႇၵတ်ႉၶႅၼ်ႇ ဢမ်ႇလူင်းလႅၼ်ႇ ဢမ်ႇမေႃလၢတ်ႈၵႂၢမ်း ၼႂ်းၼိုင်ႈဝၼ်း လၢတ်ႈၵႂၢမ်းလၢႆၶေႃႈၼႆႉ ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၵူၼ်းတီႈဢၼ်ဢမ်ႇဢွင်ႇမၢၼ်ၶဝ်ၼႆႉ ဝူၼ်ႉၼမ် လႄႈ ဝူၼ်ႉၵႂၢင်ႈ ဝူၼ်ႉယၢင်ႇလဵဝ် တႄႇဢမ်ႇလူင်းမိုဝ်းႁဵတ်းသင် ၸွင်ႇယၢမ်ႈပဵၼ်ၶႃႈ။ တွင်းလႅဝ်ၶႃႈ ပေႃးဢမ်ႇၶႂ်ႈတူၵ်းသုမ်း။ မိူဝ်ႈထူပ်းတိုဝ်ႉတၢင်း ထၢမ်ဝႃႈ ၸွင်ႇယၢပ်ႇ ၸွင်ႇယၢမ်ႈငိၼ်းၶႃႈ။ မိူဝ်ႈထူပ်းတိုဝ်ႉတၢင်းလီလီဢၼ်ၼႆႉ ၵႂႃႇပၼ်တိုဝ်ႉတၢင်းပိူၼ်ႈ ၺႃးၵူၼ်းတီႈဢၼ် ၵႂႃႇပၼ်တိုဝ်ႉတၢင်း ၺႃးၵူၼ်းတီႈဢၼ်ထၢမ်မႃးၶေႃႈထၢမ်ၼႆႉ ၸွင်ႇယၢမ်ႈၺႃးၶႃႈ။ မိူဝ်ႈထူပ်းတိုဝ်ႉတၢင်း ထၢမ်ဝႃႈ ၸွင်ႇမၼ်းယၢပ်ႇ။ ပေႃးတႅၵ်ႈၼိူင်းဝႃႈ မၼ်းယၢပ်ႇယူႇႁႃႉ ၼႃႈၵၢၼ်သၵ်ႉသႅတ်ႉမေႃး မၼ်းမီးဢၼ်တႅၵ်ႈၼိူင်းမၼ်း။ တႅၵ်ႈၼိူင်းၸၢၵ်ႇတီႈလႂ်လႃႇ။ ပေႃးမႃးတႅၵ်ႈၼိူင်းၸၢၵ်ႇတီႈၵၢၼ်လၢႆးလိူၼ်လၢႆးဝၼ်း သၵ်ႉသႅတ်ႉမေႃးယၢပ်ႇၵႂႃႇ။ ယွၼ်ႉပိူဝ်ႈသင်လႄႈ ၶဝ်ဝႃႈၼၼ် ၸွင်ႇၶႂ်ႈႁူႉၶႃႈ။ ယွၼ်ႉပိူဝ်ႈၼႃႈၵၢၼ်ၼႆႉ ပဵၼ်ၼႃႈၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၸဝ်ႈၵဝ်ႇ၊ ဢဝ်ပၢႆးဝူၼ်ႉၸဝ်ႈၵဝ်ႇၸႂ်ႉတိုဝ်း၊ ဢဝ်ပၢႆးဝူၼ်ႉၸဝ်ႈၵဝ်ႇလူင်းမႄးသၢင်ႈလႄႈ တေလႆႈလဵပ်ႈႁဵၼ်းယူႇတလွတ်ႇဝေႇလႃး ပိူဝ်ႈတႃႇသၢင်ႈငိုၼ်းၶဝ်ႈႁူဝ်သႅၼ်မၼ်းၶႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းယၢပ်ႇတီႈလႂ်ၶႃႈ။ ယၢပ်ႇတီႈပၢႆးဝူၼ်ႉၵူၼ်းႁဝ်း ဢမ်ႇၶႂ်ႈလဵပ်ႈႁဵၼ်းၼၼ်ႉၼေႃႈၶႃႈ။ လႄႈ မၼ်းယၢပ်ႇထႅင်ႈတီႈလႂ်လႃႇ။ ပေႃးၼႆၸိုင်ၼႆ ပေႃးမႃးတႅၵ်ႈၼိူင်းၵၼ်တင်းၵၢၼ်လၢႆးလိူၼ်လၢႆးဝၼ်း ၸွင်ႇမၼ်းယၢပ်ႇၶႃႈ ၵၢၼ်လၢႆးလိူၼ်လၢႆးဝၼ်း။ ယၢပ်ႇဢေႃႈၶႃႈႁႃႉ။ ၵၢင်ၼႂ် 8 မူင်းမႃး ၵႂႃႇတွၵ်ႇၶဝ်ႈဝၢတ်ႇ ၶႂ်ႈႁဵတ်းဢမ်ႇႁဵတ်း ၵႂႃႇၼင်ႈၶဝ်ႈႁွင်ႈၼမ်ႉၵေႃႈ ပိူၼ်ႈတွင်ႈၸၢႆႇငိုၼ်းႁဝ်းၶႃႈ။ ၵႂႃႇၼင်ႈၶဝ်ႈႁွင်ႈၼမ်ႉ ပိူၼ်ႈႁၼ်ၼႃႇ ၸွင်ႇပိူၼ်ႈၸၢႆႇပၼ်ငိုၼ်းႁဝ်းၶႃႈ။ တေႁဵတ်းႁိုဝ်ဢမ်ႇႁဵတ်း တီႈၼႂ်းၵၢၼ်လၢႆးလိူၼ်လၢႆးဝၼ်း ၼိုင်ႈဝၼ်း 300 ႁဝ်းတေဢဝ်တူဝ်ႁဝ်းယွမ်းလႅၵ်ႈ ၶႄႈၵႃႈၶၼ် 300 ၵူၺ်းႁႃႉ၊ ႁဝ်းတေဢဝ်တူဝ်ႁဝ်းယွမ်းလႅၵ်ႈ 100,000 တေႃႇလိူၼ် ငိုၼ်းထႆးၶႃႈ။ ပေႃးၶႂ်ႈလႆႈ 100,000 ယႃႇပေဝူၼ်ႉဝႃႈမၼ်းယၢပ်ႇ၊ ယွၼ်ႉပိူဝ်ႈၼႃႈၵၢၼ်ဢၼ်ယၢပ်ႇၵူႈဢၼ် မၼ်းပၼ်လႆႈၽွၼ်းလႆႈတီႈဢၼ်ႁဝ်းဢမ်ႇဝူၼ်ႉထိုင်ၵွၼ်ႇၶႃႈ။ ပေႃးထၢင်ႇၶႃႈဝူၼ်ႉဝႃႈမၼ်းယၢပ်ႇ ၼႂ်းဝၼ်းမိူဝ်ႈၼၼ်ႉ ဝၼ်းမိူဝ်ႈၼႆႉ ၸၢႆးၸိင်ႇတႃႇ 70,000 ထိုင် 100,000 ဝႃႈဢမ်ႇမီးၼႂ်းထူင်ၶႃႈ။ ယွၼ်ႉပိူဝ်ႈၶႃႈမုင်ႈႁၼ်ဝႃႈ ပေႃးပိူၼ်ႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ၊ ယွၼ်ႉပိူဝ်ႈပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်း၊ ဢမ်ႇတွၼ်ႉဝူၼ်ႉဝႃႈမၼ်းယၢပ်ႇၶႃႈ၊ ဝူၼ်ႉဝႃႈၸဝ်ႈၵဝ်ႇပႆႇလႆႈႁဵၼ်းႁူႉမၼ်းလႄႈ မၼ်းယၢပ်ႇၵူၺ်းၶႃႈဢေႃႈ။ မိူဝ်ႈတႄႇၸႃႉၶိုၼ်ႈမႃးမိူင်းထႆး ၵႂၢမ်းထႆးၸွင်ႇမၼ်းလၢတ်ႈယၢပ်ႇၶႃႈ။ ၵူၺ်းၵႃႈ ပေႃးယူႇမႃးၸွမ်းမၼ်းႁိုင်ႁိုင် ၵိၼ်ၶဝ်ႈလီယင် သမ်ႉႁူႉယူႇ ၸွင်ႇမႅၼ်ႈၶႃႈႁိုဝ်။ ယွၼ်ႉပိူဝ်ႈၼၼ်လႄႈၼႆ ၵိၼ်ၼမ်ႉၵေႃႈသမ်ႉႁူႉယူႇ။ မိူဝ်ႈပႆႇၶိုၼ်ႈမႃးမိူင်းထႆး ၸွင်ႇမၼ်းယၢပ်ႇၶႃႈ ၵႂၢမ်းထႆး။ ၵူၺ်းၵႃႈ မႃးယူႇၸွမ်းမၼ်းႁိုင်ႁိုင် ဢဝ်ၸွင်ႇမၼ်းယၢပ်ႇၶႃႈ။ ၼႃႈၵၢၼ်ၼိုင်ႈဢၼ်ၵူႈဢၼ် တီႈၼႂ်းမိူင်းၵူၼ်းၵေႃႈမိူၼ်ၵၼ်ၶႃႈ။ မိူဝ်ႈႁဝ်းတႄႇၸႃႉႁဵတ်း မၼ်းထူပ်းလွင်ႈတၢင်းယၢပ်ႇ မၼ်းမိူၼ်ၵၼ်ၵူႈဢၼ်လႄႈ မိူဝ်ႈႁဝ်းႁဵတ်းမၼ်းမႃးႁိုင်ႁိုင် မၼ်းတေငၢႆႈမႃး။ ၵူၼ်းဢွင်ႇ ၵူၼ်းတီႈဢၼ်တူၵ်းသုမ်းၶဝ် ၶဝ်ဢမ်ႇဝူၼ်ႉတွၼ်ႈတႃႇဢၼႃႇၵၢတ်ႈလႄႈ ဝူၼ်ႉတူၺ်းထိုင်ႁူဝ်မႄႈတိၼ်ၸဝ်ႈၵဝ်ႇၵူၺ်းၶႃႈ။ ယဝ်ႉၵေႃႈ ၶိုၼ်းမႃးတူၺ်းထႅင်ႈတၢင်းတႂ်ႈ ၶေႃႈဢၢင်ႈၼမ်ၵူႈလွင်ႈ ၵူၺ်းၵႃႈ ဢီႈသင်ဢမ်ႇၼမ်ၶႃႈ။ ငိုၼ်းၼႂ်းထူင်ဢမ်ႇၼမ်။ ၸၢမ်းဝူၼ်ႉတူၺ်းၶႃႈ ၶေႃႈဢၢင်ႈၼမ်ၵူႈလွင်ႈ။ ၼွင်ႉဢေႃႈ ၶဝ်လဵပ်ႈႁဵၼ်းၼႃႇ ၶႃႈဢမ်ႇတၼ်းဢေႃႈ။ ၼွင်ႉဢေႃႈ ၶဝ်လဵပ်ႈႁဵၼ်းၼႃႇ ႁႅင်းၽူင်းမူတ်းၶႃႈ။ ၼွင်ႉဢေႃႈ ၶဝ်လဵပ်ႈႁဵၼ်းၼႃႇ ငိုၼ်းၽူင်းမူတ်းၶႃႈ။ ၼွင်ႉဢေႃႈ မႃးလဵပ်ႈႁဵၼ်းတီႈသႃၶႃလေႃႇ လႅတ်ႇမႆႈၼႃႇၶႃႈ။ ၼွင်ႉဢေႃႈ မႃးလဵပ်ႈႁဵၼ်းတီႈသႃၶႃလေႃႇ ၽူၼ်တူၵ်းၶႃႈ။ ၼွင်ႉဢေႃႈ မႃးလဵပ်ႈႁဵၼ်းတီႈသႃၶႃလေႃႇ လူတ်ႉတိတ်း ၵႃးတိတ်း ၵႂႃႇယၢပ်ႇၼႃႇၶႃႈ။ ဢမ်ႇမေႃၵႂႃႇၶႃႈ ဢမ်ႇမေႃပႆၶႃႈ။ ဢၼ်ၼႆႉပဵၼ်လွင်ႈတၢင်းၶွင်ၵူၼ်းတီႈဢၼ်တူၵ်းသုမ်း။ ပေႃးၸဝ်ႈၵဝ်ႇၶႂ်ႈလႆႈၽွၼ်းလႆႈ လိူၵ်ႈဝႄႈၶေႃႈဢၢင်ႈ ပၢင်သွၼ်ၶူဝ်းသၢင်ႈသွၼ်ပၼ်ယူႇ ၸွင်ႇမႅၼ်ႈၶႃႈ။ ၽွင်းမိူဝ်ႈငိုၼ်းၼႂ်းထူင်ၸဝ်ႈၵဝ်ႇပႆႇၼမ် ယႃႇပၼ်ၶေႃႈဢၢင်ႈၶႃႈ။ သင်ဝႃႈငိုၼ်းၼႂ်းထူင်ၸဝ်ႈၵဝ်ႇၼမ်သေ ပၼ်ၶေႃႈဢၢင်ႈ မၼ်းယင်းႁၢင်ႈလီ။ ပေႃးဝႃႈငိုၼ်းၼႂ်းထူင်ၸဝ်ႈၵဝ်ႇဢမ်ႇၼမ် သမ်ႉပၼ်ၶေႃႈဢၢင်ႈထႅင်ႈတႄႉ ဢမ်ႇႁၢင်ႈလီသေဢိတ်းၶႃႈ။ ၼႃႈတႃဢမ်ႇၸႂ်ႈၶၼၢတ်ႈၸၢတ်ႈပၢၼ်ၶဝ်။ ယွၼ်ႉပိူဝ်ႈသင်လႃႇ ၸၢတ်ႈပၢၼ်မၼ်းတေဢမ်ႇလႅၵ်ႈလၢႆႈလႄႈ မၼ်းတေလႆႈႁဵတ်းၵၢၼ်တီႈဢၼ်ပိူၼ်ႈ မၵ်းမၼ်ႈပၼ်လၢႆးလႆႈတေႃႇၸူဝ်ႈၶႃႈ။ ယွၼ်ႉပိူဝ်ႈမၼ်းမီးငိုၼ်းၼႂ်းထူင် ပွၵ်ႈလႆႈ မၼ်းႁဵတ်းၵၢၼ်တီႈဢၼ်မီးငိုၼ်းယူႇၼႂ်းထူင်ၼၼ်ႉတႃႇသေႇၶႃႈ။ ဢူဝ်ႇၶေႇၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႂ်းၼႃႈၵၢၼ်ၵူႈဢၼ် ၵူႈဢၼ် ၵူႈဢၼ်ၼၼ်ႉၼႆ မီးၵူၼ်းတူၵ်းသုမ်းၵေႃႈ မီးၵူၼ်းဢွင်ႇမၢၼ်မိူၼ်ၵၼ်။ ယူႇတီႈႁဝ်း ၶႂ်ႈပဵၼ်ၵူၼ်းတူၵ်းသုမ်းႁႃႉ ၶႂ်ႈပဵၼ်ၵူၼ်းတီႈဢၼ်ဢွင်ႇမၢၼ်။ ပေႃးၼၼ်ၼႆ ယႃႇပေတူၺ်းၵူၼ်းတူၵ်းသုမ်း ၸွင်ႇဢူဝ်ႇၶေႇ။ ၵူၺ်းၵႃႈ ၵူၼ်းႁဝ်းသူၼမ်သမ်ႉ ၵႆႉပၵ်းတႃသႂ်ႇတီႈၼႆႈ မီးဢပ်ႉလၢႆးၸဝ်ႈၵဝ်ႇ မီးလႆႈလႄႈ 50,000 မီးလႆႈလႄႈ 80,000 မီးလႆႈလႄႈ 100,000 150,000 200,000 300,000 မႃးသပ်းလႅင်းၼႄလႄႈ လၢတ်ႈၼႄ လွၵ်းလၢႆးႁဵတ်း လွၵ်းလၢႆးသၢင်ႈ သမ်ႉတိုၵ်ႉၵႂႃႇထွမ်ႇၵူၼ်းႁိမ်းၶၢင်ႈႁိူၼ်းၸဝ်ႈၵဝ်ႇ တီႈဢမ်ႇပႆႇႁူႉသင်လႄႈ တိုၵ်ႉႁဵတ်းၵၢၼ်ပိူၼ်ႈ။ ၸွင်ႇမႅၼ်ႈၶႃႈ။ ၸွင်ႇမီးၼမ်ၶႃႈ။ သမ်ႉၶႂ်ႈလႆႈ 300,000 400,000 ၸိူင်ႉပိူၼ်ႈယူႇႁႃႉ။ ထၢမ်ဝႃႈ ၶႂ်ႈလႆႈယူႇသႃႇ သမ်ႉဝႃႈၶႂ်ႈလႆႈယူႇ။ ၵူၺ်းၵႃႈ သမ်ႉဢမ်ႇထွမ်ႇၵႂၢမ်းၵူၼ်းတီႈဢၼ်လႆႈမၼ်းယဝ်ႉ ၵႂႃႇထွမ်ႇၵႂၢမ်းၵူၼ်းတီႈဢၼ်ပႆႇလႆႈမၼ်းၼၼ်ႉ ၸွင်ႇမၼ်းတေလႆႈၶႃႈ။ မၼ်းတေလႆႈဢီႈသင်ၵူၺ်း။ ၸၢတ်ႈပၢၼ်တီႈဢၼ်မိူၼ်ၵူၼ်းတီႈဢၼ်ထွမ်ႇၶဝ် မၼ်းထွမ်ႇၸိူင်ႉႁိုဝ်ၵေႃႈ ၸၢတ်ႈပၢၼ်မၼ်းတေပဵၼ်ၵူၼ်းၸိူင်ႉၼၼ်ၶႃႈ။ ၵူၼ်းတီႈဢၼ်ယူႇႁိမ်းၶၢင်ႈႁဝ်း 10 ၵေႃႉ တေၼမ်းဢွၼ်ႁဝ်းသူႇၸူးလွင်ႈဢွင်ႇမၢၼ် ၵေႃႉထီႉ 6 ဢေႃႈ ၵေႃႉထီႉ 11။ ႁဝ်းယူႇၸွမ်းၵူၼ်းတူၵ်းသုမ်း 10 ၵေႃႉ ၵေႃႉထီႉ 11 ပဵၼ်ၽႂ်ၶႃႈ။ ယူႇၸွမ်းၵူၼ်းၵိၼ်လဝ်ႈ 10 ၵေႃႉ ၵေႃႉထီႉ 11 ပဵၼ်ၽႂ်ၶႃႈ။ ယူႇၸွမ်းၵူၼ်းဢွင်ႇမၢၼ် 10 ၵေႃႉ ၵေႃႉထီႉ 11 ပဵၼ်ၽႂ်ၶႃႈ။ ပေႃးၼၼ်ၼႆ တေလိူၵ်ႈယူႇၸွမ်းၵူၼ်းတူၵ်းသုမ်းႁႃႉ ၵူၼ်းဢွင်ႇမၢၼ်။ ပေႃးၼၼ် ယႃႇပေဝႃႈ ႁႅင်းၸႂ်တူၵ်း။ ယွၼ်ႉပိူဝ်ႈၶေႃႈၵႂၢမ်းဝႃႈ ႁႅင်းၸႂ်တူၵ်းၼၼ်ႉ တေဢွၼ်ၸဝ်ႈၵဝ်ႇၵႂႃႇၸူးၵူၼ်းတူၵ်းသုမ်းၶဝ်။ မႂ်းယႃႇပေၵႂႃႇႁဵတ်းလႃႈ ၵဝ်ဝၢင်းမႂ်းၼႃႇ။ ပေႃးမႂ်းၵႂႃႇႁဵတ်းယဝ်ႉ မၼ်းလႆႈၼႆ ၵဝ်လၢတ်ႈမႂ်းဢေႃႈလူး။ လႆႈတႃႇၼွၼ်းလၢႆလၢႆၵေႃႈ လဵပ်ႈႁဵၼ်းၵၢင်ၶိုၼ်းလိုၵ်ႉ ၵၢင်ဝၼ်းမႃး ငဝ်ႈၼွၼ်းၸိူင်ႉၼင်ႇၼႆ ႁဵတ်းၵၢၼ်ၵေႃႈဢမ်ႇလႆႈ။ ၸွင်ႇယၢမ်ႈငိၼ်းၶႃႈ။ ၸွင်ႇထွမ်ႇၶဝ်ၶႃႈ။ ယွၼ်ႉပိူဝ်ႈပီႈၼွင်ႉၶဝ်ဢမ်ႇထွမ်ႇၶဝ်လႄႈ ၸင်ႇမႃးၼင်ႈၼႂ်းႁွင်ႈၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပီႈၼွင်ႉထွမ်ႇၶဝ်ၼႂ်းဝၼ်းမိူဝ်ႈၼၼ်ႉ မႃးၼင်ႈလႆႈၼႂ်းႁွင်ႈၼႆႉၶႃႈ။ ၸၢႆးၸိင်ႇတၢၼ်ႇဝၢင်းၵေႃႈ သင်ထွမ်ႇတႆးၵေႃႉတႆးသေၸဝ်ႈၵဝ်ႇ တီႈၼႂ်းလူင်းငၢၼ်းမိူဝ်ႈပူၼ်ႉမႃး 2 ပီ ႁူဝ်ၼႃႈလူင်ပီႈၼၢင်းထုၺ်းလူႇ ထၢမ်ၶေႃႈၵႂၢမ်းၶေႃႈၼိုင်ႈဝႃႈ ၼွင်ႉၶႂ်ႈပဵၼ်ၸၢတ်ႈ ၶႂ်ႈမီးၸၢတ်ႈပၢၼ်ၸိူင်ႉႁိုဝ်၊ ၶႂ်ႈပဵၼ်ၼႃႈ ၶႂ်ႈမီးၼႃႈ ၶႂ်ႈမီးၸၢတ်ႈပၢၼ် မိူၼ်ၼင်ႇတႆးၵေႃႉတႆးသေၼွင်ႉ တီႈဢၼ်ႁဵတ်းၵၢၼ်တီႈၼႂ်းလူင်းငၢၼ်းႁႃႉ၊ ၶႂ်ႈမီးၸၢတ်ႈပၢၼ် မိူၼ်ၼင်ႇၵူၼ်းတီႈဢၼ်ဢွင်ႇမၢၼ်ၼႂ်းၼႃႈၵၢၼ်သၢၵ်ႈသေႇမေႃး ၽၢႆႇၼႂ်း 1 ထိုင် 2 ပီၼႆဝႃႈ တေလိူၵ်ႈဢၼ်လႂ်ၶႃႈ သင်ပဵၼ်ပီႈၼွင်ႉၶဝ်။ 1 ထိုင် 2 ပီ ဢွင်ႇမၢၼ်လႄႈ ၸင်ႇလႆႈလိူၵ်ႈသၢၵ်ႈသေႇမေႃးလႄႈ ၸင်ႇလႆႈဢွၵ်ႇပူၼ်ႉလွတ်ႈလႆႈ ၵၢၼ်လၢႆလိူၼ်လၢႆဝၼ်းၶႃႈ။ ဢူဝ်ႇၶေႇ ၶိုၼ်းၵႂႃႇတၢင်းႁူဝ်ၶေႃႈဢၼ်ၼိုင်ႈၶႃႈၼေႃႈ။ ၶႅၼ်ႇပၢႆးဝူၼ်ႉ ၼမ်ပဵၼ်ၸႂ်ၶႃႈၼႃႈ ႁူဝ်ၶေႃႈၼႆႉ ၼႂ်း 1.2 ယႃႇပေၵွႆးငဝ်ႈၼွၼ်းပႅတ်ႈၶႃႈၼႃႈ။ ၶႅၼ်ႇပၢႆးဝူၼ်ႉ ပီႈၼွင်ႉၶဝ် တီႈၼႂ်းလၢႆးသူတ်းၵေႃႈ ၶိုၼ်းဢွၼ်ဢဝ်တွင်ႉလၢႆးၸဝ်ႈၵဝ်ႇ သၢႆးလၢႆးၸဝ်ႈၵဝ်ႇ ၽူႈႁူမ်ႈၼႃႈၵၢၼ်ၸဝ်ႈၵဝ်ႇ ၶိုၼ်းမႃးတီႈၼႂ်းႁွင်ႈပၢင်သွၼ်ပၢင်သႅတ်ႉလႅၵ်ႈၼႆႉ ၼမ်ၼမ်ၶႃႈ။ ၶိုၼ်းသိုပ်ႇသူင်ႇသႄႉပၼ်ၼၼ်ႉၶႃႈၼေႃႈ။ ၶႅၼ်ႇပၢႆးဝူၼ်ႉ 1.2 သႂ်ႇၸႂ် ပၵ်းၸႂ် ဝႆႉလွင်ႈယႂ်ႇၼိူဝ် သဵၼ်ႈတၢင်းလွင်ႈဢွင်ႇမၢၼ် တီႈဢၼ်ၸဝ်ႈၵဝ်ႇပႆ သႂ်ႇၸႂ်ၼိူဝ် သဵၼ်ႈတၢင်းလွင်ႈဢွင်ႇမၢၼ်ၼၼ်ႉ ၼမ်လိူဝ်သေ ၶေႃႈၵႂၢမ်းႁိမ်းႁွမ်း တီႈဢၼ်ဢမ်ႇႁဵတ်းႁႂ်ႈၸဝ်ႈၵဝ်ႇၶိုၼ်ႈယႂ်ႇ။ သင်ႁဝ်းသႂ်ႇၸႂ်ၼိူဝ်ၶေႃႈၵႂၢမ်းၵူၼ်းတီႈဢၼ်ဢွင်ႇမၢၼ်ၶဝ်လၢတ်ႈ ဝၼ်းမိူဝ်ႈၼႆႉ ဢမ်ႇမီးၶေႃႈၵႂၢမ်းဝႃႈႁႅင်းၸႂ်တူၵ်း၊ ဝၼ်းမိူဝ်ႈၼႆႉ ဢမ်ႇမီးၶေႃႈၵႂၢမ်းဝႃႈဢမ်ႇပဵၼ်လႆႈ၊ ဝၼ်းမိူဝ်ႈၼႆႉ ဢမ်ႇမီးၶေႃႈၵႂၢမ်းဝႃႈဢမ်ႇႁဵတ်းလႆႈ။ သင်ႁဝ်းသႂ်ႇၸႂ်ၼိူဝ်ၶေႃႈၵႂၢမ်းၵူၼ်းတီႈဢၼ်ဢွင်ႇမၢၼ် သင်ၸဝ်ႈၵဝ်ႇၶႂ်ႈပဵၼ် သင်ၸဝ်ႈၵဝ်ႇလိူၵ်ႈၼိူဝ်သဵၼ်ႈတၢင်းလွင်ႈဢွင်ႇမၢၼ်ၼၼ်ႉယဝ်ႉၼႆ ယႃႇပေထွမ်ႇၶေႃႈၵႂၢမ်းၸိူဝ်းၼႆႉၶႃႈ။ မၼ်းတေဢမ်ႇႁဵတ်းႁႂ်ႈၸဝ်ႈၵဝ်ႇၶိုၼ်ႈယႂ်ႇၶႃႈ။ ယွၼ်ႉပိူဝ်ႈသင်လႃႇၼႆ ၶေႃႈၵႂၢမ်းႁိမ်းႁွမ်းတီႈဢၼ်ဢမ်ႇႁဵတ်းႁႂ်ႈႁဝ်းၶိုၼ်ႈယႂ်ႇၼၼ်ႉ ပဵၼ်ၶေႃႈၵႂၢမ်းဢီႈသင်လၢႆလၢႆၶႃႈ။ မႂ်းယႃႇပေၵႂႃႇႁဵတ်း ပိူၼ်ႈလႅၼ်ၵိၼ်မႂ်းၼၼ်ႉ၊ မႂ်းယႃႇပေၵႂႃႇႁဵတ်း သုမ်းၶၢဝ်းယၢမ်းလၢႆလၢႆၼၼ်ႉ ၸွင်ႇမႅၼ်ႈၶႃႈ။ ပေႃးႁဝ်းထွမ်ႇၵႂၢမ်းၵူၼ်းၸိူဝ်းၼၼ်ႉ ၸၢတ်ႈပၢၼ်ႁဝ်းၸွင်ႇတေၸၢင်ႈလႅၵ်ႈလၢႆႈၶႃႈ။ ယွၼ်ႉပိူဝ်ႈၸၢတ်ႈပၢၼ်ၵူၼ်းၵေႃႉၼၼ်ႉ ပၼ်ၼမ်ပႆႇလႅၵ်ႈလၢႆႈ ႁဝ်းတေႁိုဝ်လႅၵ်ႈလၢႆႈ။ ပေႃးႁဝ်းၶႂ်ႈလႅၵ်ႈလၢႆႈ တွင်ႈထွမ်ႇၵူၼ်းတီႈဢၼ်လႅၵ်ႈလၢႆႈၶႃႈဢေႃႈ။ သင်ႁဝ်းၶႂ်ႈႁၢင်ႈလီ ႁဝ်းထွမ်ႇၵႂၢမ်းၵူၼ်းတီႈဢၼ်ႁၢင်ႈၶိူင်ႈ ဝူၼ်ႉဝႃႈႁဝ်းတေႁၢင်ႈလီမႃးဢေႃႈၶႃႈ။ တွင်ႈယူႇၸွမ်းၵူၼ်းႁၢင်ႈလီ ၸင်ႇၵွႆႈႁၢင်ႈလီၶႃႈ။ ပေႃးဢမ်ႇႁႃယူႇၸွမ်းၽႂ်လႆႈၵေႃႈ ၸၢႆးၸိင်ႇတႃႇမီးၶႃႈ။ ယႃႇထွမ်ႇ ယႃႇႁပ်ႉႁူႉ ယႃႇသႂ်ႇၸႂ် ၼိူဝ်ၶေႃႈၵႂၢမ်း ၵူၼ်းတူၵ်းသုမ်းၵူႈဢၼ်ၵူႈဢၼ် တီႈဢၼ်ၶဝ်ႈမႃးတီႈၼႂ်းၸၢတ်ႈပၢၼ်သူ သင်သူလိူၵ်ႈသဵၼ်ႈတၢင်း လွင်ႈဢွင်ႇမၢၼ်ၶွင်သူယဝ်ႉ ၸွင်ႇလွင်ႈယႂ်ႇၶႃႈ။ ပေႃးတိုၵ်ႉထွမ်ႇၶေႃႈၵႂၢမ်းၵူၼ်းႁိမ်းႁွမ်း ၸၢတ်ႈပၢၼ်ႁဝ်းတေမိူၼ်ၽႂ်ၶႃႈ။ မိူၼ်ၶဝ်။ ပေႃးတိုၵ်ႉႁပ်ႉႁဵၼ်း ပေႃးတိုၵ်ႉႁပ်ႉႁူႉဢဝ်ဝႃႈ ဢေႃႈ မၼ်းပဵၼ်ၼၼ် မၼ်းပဵၼ်ၼႆ ၸွင်ႇၸၢတ်ႈပၢၼ်ႁဝ်းတေၸၢင်ႈလႅၵ်ႈလၢႆႈၶႃႈ။ ပေႃးၵုမ်ႇသႂ်ႇၸႂ်ၼိူဝ်ၶေႃႈၵႂၢမ်းၵူၼ်းတၢင်းၼွၵ်ႈ မိူဝ်ႈလႂ်ႁဝ်းတေသႂ်ႇၸႂ်ၸၢတ်ႈပၢၼ်ႁဝ်း တွၼ်ႈတႃႇတေလႅၵ်ႈလၢႆႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼိူဝ်ၶေႃႈၵႂၢမ်းၵူၼ်းတူၵ်းသုမ်းၵူႈဢၼ်ၵူႈဢၼ် တီႈဢၼ်မၼ်းၶဝ်ႈမႃးႁႃႁဝ်း ႁဝ်းဢမ်ႇၶႂ်ႈပဵၼ်ၵူၼ်းတူၵ်းသုမ်း။ လၢတ်ႈၵႂႃႇမိူဝ်ႈၵႆႈဝႃႈ ႁဝ်းလိူၵ်ႈသဵၼ်ႈတၢင်းလွင်ႈဢွင်ႇမၢၼ် ၸွင်ႇမႅၼ်ႈၶႃႈ။ ပေႃးၼၼ်ၼႆ ၸွင်ႇထုၵ်ႇလီသႂ်ႇၸႂ်ၶေႃႈၵႂၢမ်းၸိူဝ်းၼႆႉၶႃႈ။ ဢူဝ်ႇၶေႇ ဢဝ်ႁဵတ်းပဵၼ်ၶူဝ်လွႆ တွၼ်ႈတႃႇတေသူႇၸူးလွင်ႈဢွင်ႇမၢၼ် တီႈဢၼ်ယိင်ႈယႂ်ႇၶႃႈၼႃႈ။ ထွမ်ႇၵႂၢမ်းၵူၼ်းၽၢၼ် သူၵေႃႈတေပဵၼ် ပီႈၼွင်ႉၶဝ်လၢတ်ႈၶႃႈၼႃႈ ၸၢႆးၸိင်ႇတႃႇဢမ်ႇလႆႈလၢတ်ႈ။ ထွမ်ႇၵႂၢမ်းၵူၼ်းမၢၵ်ႈမီး သူၵေႃႈတေမၢၵ်ႈမီး ဢၼ်ၼႆႉ ၸၢႆးၸိင်ႇတႃႇလၢတ်ႈၶႃႈ။ ပီႈၼွင်ႉၶဝ် ၶႂ်ႈမၢၵ်ႈမီးၶႃႈ ၶႂ်ႈပဵၼ်ၵူၼ်းၽၢၼ် တေထွမ်ႇၵႂၢမ်းၵူၼ်းၽၢၼ်ၼႃႈ လိုမ်းၼၼ်ႉၵေႃႈ တေထွမ်ႇၵႂၢမ်းၵူၼ်းမၢၵ်ႈမီး။ ပီႈၼွင်ႉၶဝ် မီးသၢႆလိူတ်ႈမၢၵ်ႈမီး ယွၼ်းသဵင်တူၵ်းမိုဝ်းလႄႈလင်ပၼ်ၶႃႈ။ ဢမ်ႇပေႃးႁိုင်ပေႃးၼၢၼ်း တေလႆႈငိၼ်းၶၢဝ်ႇဝႃႈ ပီႈၼွင်ႉၶဝ် မီးသၢႆလိူတ်ႈလွင်ႈဢွင်ႇမၢၼ် တီႈၸိုဝ်ႈဝႃႈ ပလႅတ်ႉတီႇၼမ်ႇ ဢႅၼ်ႇဢပ်ႉ တီႈဢၼ်မီးလႆႈလႄႈ 50,000 တေႃႇလိူၼ် ငိုၼ်းထႆးႁဝ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ထွမ်ႇၶေႃႈၵႂၢမ်းၵူၼ်းၽၢၼ်ၵေႃႈ ၸၢတ်ႈပၢၼ်ႁဝ်းတေပဵၼ်ၵူၼ်းၽၢၼ်၊ ထွမ်ႇၶေႃႈၵႂၢမ်းၵူၼ်းၵိၼ်လဝ်ႈ ႁဝ်းတေပဵၼ်ၵူၼ်းၵိၼ်လဝ်ႈ၊ ထွမ်ႇၶေႃႈၵႂၢမ်းဢၼ်လႂ်ၵေႃႈ ႁဝ်းတေပဵၼ်ၵူၼ်းၵေႃႉၼၼ်ႉၵႂႃႇလႄႈ ထွမ်ႇၶေႃႈၵႂၢမ်းၵူၼ်းတီႈဢၼ်မၢၵ်ႈမီး ၵူၼ်းတီႈဢၼ်ဢွင်ႇမၢၼ် ၸၢတ်ႈပၢၼ်ႁဝ်းတေလႅၵ်ႈလၢႆႈၼင်ႇၵူၼ်းတီႈဢၼ်မၢၵ်ႈမီး ၵူၼ်းတီႈဢၼ်ဢွင်ႇမၢၼ် ၼႆႉပဵၼ်ၶေႃႈၵႂၢမ်းၵူၼ်းတီႈဢၼ်ဢွင်ႇမၢၼ်ၶဝ်လၢတ်ႈဝႆႉၶႃႈ။ ယဝ်ႉၵေႃႈ ပေႃးၼႃႈၵၢၼ်ဢၼ်ၼႆႉ ၶတ်းၸႂ်ယဝ်ႉ ၵိုင်ႇတၢၼ်ႇၼႆ ပၼ်ၶၢဝ်းယၢမ်း 3 ပီ 5 ပီသေ သၢင်ႈၸၢတ်ႈပၢၼ်။ ၸၢမ်းမႃးဝူၼ်ႉတူၺ်းၶႃႈ။ ပေႃးႁဝ်းႁူႉဝႃႈ ၼႃႈၵၢၼ်ဢၼ်ၼႆႉ ၵူၼ်းတီႈဢၼ်ၶတ်းၸႂ်ႁဵတ်းၵႂႃႇ ဢွၼ်တၢင်းၼႃႈႁဝ်း 2 ပီ 3 ပီ 5 ပီ 300,000 တေႃႇလိူၼ် ငိုၼ်းထႆး ၸွင်ႇဢဝ်ၶႃႈ။ တၢင်းၼွၵ်ႈမၼ်း ၸွင်ႇပၼ်လႆႈၶႃႈ။ ပေႃးႁဵတ်းၵၢၼ်ပၢႆးမၢၵ်ႈမီးသုၼ်ႇတူဝ် ဢႃႇၸႃႇတေပၼ်လႆႈ။ ၵူၺ်းၵႃႈ ပေႃးႁဵတ်းၵၢၼ်လၢႆးလိူၼ်လၢႆးဝၼ်း လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ သုၼ်ႇတူဝ်ၸၢႆးၸိင်ႇတၢၼ်ႇ ဝၢင်းယၢမ်ႈႁဵတ်းမႃး 3 ပီ ဢမ်ႇတွၼ်ႉလႆႈ 100,000 တေႃႇလိူၼ် ငိုၼ်းထႆးၵူၺ်းသေဢမ်ႇၵႃး ယႃႇဝႃႈ 100,000 လႃႈ 30,000 ၵူၺ်း တမ်းဢမ်ႇတွၼ်ႉလႆႈသေပွၵ်ႈ။ တွၼ်ႈတႃႇတေမၢၵ်ႈမီး ၽၢႆႇၼႂ်း 3 ထိုင် 5 ပီ ဢမ်ႇမီးၼႃႈၵၢၼ်ဢီႈသင် တွၼ်ႈတႃႇၸၢႆးၸိင်ႇတႃႇ လိူဝ်သေၼႃႈၵၢၼ် သၵ်ႉသႅတ်ႉမေႃးၶႃႈ။ ယွၼ်ႉၼၼ်လႄႈ ၸင်ႇလႆႈႁပ်ႉတဵမ်တီႈ ႁဵၼ်းတဵမ်တီႈ လူင်းမိုဝ်းသၢင်ႈတဵမ်တီႈ သၢင်ႈၸၢတ်ႈပၢၼ်တဵမ်တီႈ သူင်ႇတေႃႇတဵမ်တီႈ ႁဵတ်းၼင်ႇတဵမ်တီႈ။ ယွၼ်ႉပိူဝ်ႈၵူၼ်းၵူႈၵေႃႉ တီႈၼႂ်းလူၵ်ႈၵမ်ႇၽႃႇ ၶႂ်ႈမီးၸၢတ်ႈပၢၼ်တီႈလီၶိုၼ်ႈၵၼ်ၵူႈၵေႃႉ မိူၼ်ၸၢႆးၸိင်ႇတႃႇၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇမီးၶေႃႈၵႂၢမ်းဝႃႈ ႁႅင်းၸႂ်တူၵ်း။ ၵူၼ်းၵူႈၵေႃႉ ၸွင်ႇၶႂ်ႈမၢၵ်ႈမီးၶႃႈ။ ၵူၼ်းၵူႈၵေႃႉ ၸွင်ႇၶႂ်ႈဢွင်ႇမၢၼ်ၶႃႈ။ ၵူၼ်းၵူႈၵေႃႉ ၸွင်ႇၶႂ်ႈပဵၼ်သထေးၶႃႈ။ ၵူၼ်းၵူႈၵေႃႉ ၸွင်ႇၶႂ်ႈမီးၸၢတ်ႈပၢၼ်တီႈလီၶိုၼ်ႈၶႃႈ။ ႁဝ်းထူပ်းတိုဝ်ႉတၢင်းယဝ်ႉ ၼႂ်းဝၼ်းမိူဝ်ႈၼႆႉ ၵိုတ်းၵူၼ်းတီႈဢၼ်ႁိမ်းၶၢင်ႈႁဝ်း တႆးၵေႃႉတႆးသေႈႁဝ်း ၼိူဝ်ႉလိူဝ်ႇႁိူဝ်ႈၶိူဝ်းယႂ်ႇႁဝ်း ပိူၼ်ႈပႆႇထူပ်းတိုဝ်ႉတၢင်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၵိုင်ႇလီၵႂႃႇပၼ်တိုဝ်ႉတၢင်းၶဝ်သေ သၢင်ႈၸၢတ်ႈပၢၼ်တီႈလီ ၼႂ်းၼႃႈၵၢၼ် သၵ်ႉသႅတ်ႉမေႃးၶႃႈ။ သဵင်မၼ်းလွႆးၵေႃႈ သဵင်ပီႈၼွင်ႉၶဝ်လွႆးၼႃႇၶႃႈၼေႃႈ။ ဢူဝ်ႇၶေႇ ၶိုၼ်ႈၵႂႃႇထႅင်ႈ 1.3.1။ ဢူဝ်ႈ မိူဝ်ႈလႂ်တေယဝ်ႉဝႃႈ 1.3.1 ထီသၢမ်တူဝ် ဢမ်ႇၸႂ်ႈၶႃႈၼႃႇ။ ယဝ်ႉၵႂႃႇထူဝ်းပွင်ဢွၵ်ႇမႃးတႄႉ ဢမ်ႇႁူႉပီႈၼွင်ႉၶဝ်ၶႃႈလၢတ်ႈဢဝ်ၶႃႈ။ ယႃႇ ဢမ်ႇၸႂ်ႈထီသၢမ်တူဝ်ၼႃႇ ယႃႇပေဢဝ်ၵႂႃႇထူဝ်းၶႃႈ။ ပေႃးမၼ်းဢွၵ်ႇမႃးယဝ်ႉ ယႃႇပေမႃးလၢတ်ႈဝႃႈ ၸၢႆးၸိင်ႇတႃႇဢမ်ႇလၢတ်ႈၼႄၶႃႈၼႃႇ။ ဝူၼ်ႉတူၺ်းဢဝ်ၵူၺ်းၶႃႈ။ ဢူဝ်ႇၶေႇ ဝူၼ်ႉၼင်ႇ ၼႅတ်ႉဝိူၵ်ႉ ဝူၼ်ႉၼင်ႇ ဝူၼ်ႉပႅပ်ႇ ၶိတ်းပႅပ်ႇၶိူဝ်းၶၢႆႇၼႆၶႃႈၼေႃႈ။ ပေႃးဝႃႈတၢင်းထႆးတေဝႃႈ ၶိတ်းပႅပ်ႇၶိူဝ်းၶၢႆႇ ဝူၼ်ႉၼင်ႇ ၼႅတ်ႉဝိူၵ်ႉ ႁဵတ်းၼမ်။ ၶေႃႈၵႂၢမ်းဢၼ်ၼႆႉၼႆႉ ၽႂ်မီးၽူႈတီႈဢၼ်သမၵ်ႉမႂ်ႇမႂ်ႇ ၶဝ်ႈမႃးၼႂ်းဝူင်းပရေႃးၵျႅၵ်ႉ လိုမ်းၼၼ်ႉၵေႃႈ ၽႂ်တိုၵ်ႉပဵၼ်ၽူႈလူင်းတိုၼ်းမႂ်ႇမႂ်ႇ ယႃႇပေလိုမ်းတိတ်းတေႃႇၶိုၼ်းၶႃႈ။ ပေႃးဢမ်ႇၼၼ်ၼႆ တေလၢင်ႉၶႂၢမ်းၶိတ်းၶွင်ၶဝ်ၶဝ် လၢင်ႉၶႂၢမ်းၶိတ်းဢီႈသင်လႃႇ တွၼ်ႈတႃႇတေပၼ်တိုဝ်ႉတၢင်းၵူၼ်းႁႃး ၸႃႉၵႂႃႇၸိူဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈၼႆ ၶိုၼ်းတိတ်းတေႃႇဝႆးဝႆး။ ၵူၺ်းၵႃႈ မိူဝ်ႈလႂ်ၶဝ်ပွင်ႇၸႂ်ၶေႃႈၵႂၢမ်းဢၼ်ၼႆႉ ၸၢတ်ႈပၢၼ်ၶဝ်တေလႅၵ်ႈလၢႆႈၶဝ်။ ႁဵတ်းၼမ်လႆႈၼမ် ႁဵတ်းၵႄႇလႆႈၵႄႇ ၸွင်ႇမႅၼ်ႈတႄႉယူႇႁႃႉ ၼႆဝႃႈ။ မႅၼ်ႈႁႃႉၶႃႈ။ မႅၼ်ႈတႄႉၶႃႈ။ ၽႂ်မၼ်ႈၸႂ်ဝႃႈမႅၼ်ႈ ယုၵ်ႉမိုဝ်း။ ဢူဝ်ႈ ၼမ်ပီႈၸႂ်ၼေႃႈ။ မိူၼ်ၵၼ်တင်းၸၢႆးၸိင်ႇတႃႇလီလီၶႃႈ။ ၵူၺ်းၵႃႈ ၽိူဝ်ႇလႆႈႁူႉလွင်ႈတႄႉမၼ်းမႃး ဢမ်ႇၸႂ်ႈဢေႃႈၶႃႈ။ ၶိုၼ်းလူတူၺ်းတၢင်းတႂ်ႈ။ ႁဵတ်းၼမ်လႆႈၼမ် ႁဵတ်းပၢၼ်ၵၢင်လႆႈပၢၼ်ၵၢင် ႁဵတ်းၵႄႇၵႄႇ ဢမ်ႇၸၢင်ႈလႆႈသင်။ ယွၼ်ႉသင်လႄႈဝႃႈၼၼ် ၸွင်ႇၸၢမ်းမႃးဝူၼ်ႉတူၺ်းၶႃႈ။ ၼႂ်း 1 ဝၼ်းတေႃႇ 1 ဝၼ်း ၼႂ်း 1 လိူၼ်တေႃႇ 1 လိူၼ် ၼႂ်း 1 ပီတေႃႇ 1 ပီ ႁဝ်းသမ်ႉၶႂ်ႈပဵၼ်ၵူၼ်းတီႈဢၼ်ဢွင်ႇမၢၼ်ဝႆးဝႆးႁႃႉ ဢွင်ႇမၢၼ်ထိူင်းထိူင်း။ ၶႂ်ႈဢွင်ႇမၢၼ်ဝႆးဝႆး 1 လိူၼ်ပၼ်တၢင်းၵူၼ်းၼိုင်ႈၵေႃႉ 12 လိူၼ် ၸွင်ႇၵွႆႈတေလႆႈ 12 ၵေႃႉ။ 12 ၵေႃႉၼၼ်ႉသမ်ႉ မႃးမႃးႁၢႆႁၢႆ မႃးမႃးတၢႆတၢႆ ပေႃးဝႃႈၼႆၸိုင်ၼႆ ၸၢတ်ႈပၢၼ်ႁဝ်းၸွင်ႇတေၸၢင်ႈလႅၵ်ႈလၢႆႈလႄႈ ၸၢတ်ႈပၢၼ်ၶဝ်ၸွင်ႇတေၸၢင်ႈလႅၵ်ႈလၢႆႈၶႃႈ။ ပေႃးဝႃႈ 1 လိူၼ်ပၼ် 12 ၵေႃႉ ဝၢင်းၽၢႆႇ ႁူၵ်းၵေႃႉ ႁူၵ်းၵေႃႉ ၸၢတ်ႈပၢၼ်ႁဝ်းၸွင်ႇၸၢင်ႈလႅၵ်ႈလၢႆႈဝႆးဝႆးၶႃႈ။ ပေႃးၼၼ်ၼႆ ဢမ်ႇပၼ် 12 ၵေႃႉၶႃႈလႃႇ ၶႂ်ႈလႅၵ်ႈလၢႆႈဝႆးဝႆး ဢမ်ႇၸႂ်ႈၶႃႈ။ တေပၼ် 1 ဝၼ်း ၼိုင်ႈၵေႃႉ ဢမ်ႇလိုမ်းၼႃႇ ဢဝ်တေပၼ် 1 လိူၼ် ၼိုင်ႈၵေႃႉႁႃႉ တေပၼ် 1 လိူၼ် 12 ၵေႃႉၶႃႈ။ 1 လိူၼ် 12 ၵေႃႉ ၸွင်ႇၵွႆႈၸၢတ်ႈပၢၼ်ႁဝ်းတေလႅၵ်ႈလၢႆႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်ၼႆႉ လၢင်ႉပႅတ်ႈၶႂၢမ်းၶိတ်းၵူၼ်းတီႈဢၼ်ဢမ်ႇပၼ်တိတ်းတၢင်းၵူၼ်းတႄႉၵေႃႈ ဢမ်ႇၸႂ်ႈၶႃႈ။ ပေႃးဝႃႈႁဵတ်းၵၢၼ်လၢႆးလိူၼ်လၢႆးဝၼ်း တိတ်းတၢင်းသၵ်ႉသႅတ်ႉမေႃးၵိုၵ်းၵၼ်ၶႃႈၼႃႇ။ ႁဵတ်းၵႄႇၵႄႇ ႁဵတ်းမိူဝ်ႈၶၢဝ်းယၢမ်းတီႈဢၼ်ၸဝ်ႈၵဝ်ႇတၼ်းၵေႃႈ ၸၢတ်ႈပၢၼ်ၸဝ်ႈၵဝ်ႇလႅၵ်ႈလၢႆႈလႆႈမိူၼ်ၵၼ်လႄႈ ၵူၼ်းတီႈဢၼ်ၶႂ်ႈလႅၵ်ႈလၢႆႈလႆႈဝႆးဝႆး ၵူၼ်းတီႈဢၼ်ၶႂ်ႈပဵၼ်သထေးဝႆးဝႆး ၵူၼ်းတီႈဢၼ်ၶႂ်ႈဢွင်ႇမၢၼ်ဝႆးဝႆး မိူၼ်ၼင်ႇႁူဝ်ၼႃႈလူင်ပီႈၼၢင်းထီးလူ ၽၢႆႇၼႂ်း 1 ထိုင် 2 ပီၵူၺ်း 450,000 တေႃႇလိူၼ် ငိုၼ်းထႆး သင်ၶႂ်ႈလႆႈဝႆးဝႆးၸိူင်ႉၼႆ ပၢႆးၶိင်ႇ ပၢႆးမိုဝ်ႉ ပၢႆးဝၼ်း ပၢႆးၶၢဝ်းယၢမ်း ၸွင်ႇတေလႆႈၶႃႈ။ ၸဝ်ႈၵဝ်ႇသမ်ႉ ၶႂ်ႈဢွင်ႇမၢၼ်ဝႆးဝႆးႁႃႉ ၶႂ်ႈဢွင်ႇမၢၼ်ထိူင်းထိူင်းၼၼ်ႉၶႃႈလႄႈ တႅမ်ႈလူင်းၼႂ်းပပ်ႉၶႃႈ။ တူၺ်းမၼ်းၵူႈဝၼ်းၶႃႈ။ ၵဝ်ၶႂ်ႈဢွင်ႇမၢၼ်ဝႆးဝႆးၼႆ မိူဝ်ႈၼႆႉ ၵဝ်ၵိုင်ႇလီႁဵတ်းသင် ၵိၼ်ယဝ်ႉၵေႃႈၶိုၼ်းၼွၼ်း။ ယႃႇလိုမ်းတႅမ်ႈဝႃႈ တင်းတႄႇပၼ်ၽၢင်ႉၼၼ်ႉၶႃႈၼေႃႈ။ ႁဵတ်းၼမ်ၵေႃႈလႆႈၼမ် မႅၼ်ႈတႄႉၶႃႈ။ ႁဵတ်းၼမ်ၼမ် ၸၢတ်ႈပၢၼ်ၸဝ်ႈၵဝ်ႇ တေလႅၵ်ႈလၢႆႈ ၽၢႆႇၼႂ်း 1 ထိုင် 2 ပီ။ ပေႃးႁဵတ်းပၢၼ်ၵၢင်ယင်းၶႅၼ်း ပေႃးႁဵတ်းပၢၼ်ၵၢင်ယင်းၶႅၼ်း ယင်းတိုၵ်ႉမီးပေႃးၵိၼ်ပေႃးၸၢႆႇ ဢမ်ႇတူၺ်းၼႃႈသေလႃႈၼေႃႈ။ ယဝ်ႉၵေႃႈ ႁဵတ်းၵႄႇၵႄႇ ဢမ်ႇၸၢင်ႈလႆႈသင်။ ပေႃးႁဵတ်းၵႄႇၵႄႇ ၼႂ်း 1 ဝၼ်း ၸဝ်ႈၵဝ်ႇၽုၵ်ႇတူၼ်ႈၶဝ်ႈ ၼိုင်ႈတူၼ်ႈ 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 ၸွင်ႇမၼ်းတေလႆႈၵိၼ်ၶႃႈ။ မိူဝ်ႈလႂ်တေလႆႈၵိၼ်ၶႃႈ။ လႄႈ မိူဝ်ႈလႂ်မၼ်းတေယဝ်ႉၶႃႈ။ မိူဝ်ႈလႂ်မၼ်းတေဢွၵ်ႇႁူင်းမၼ်းၶႃႈ။ ၸွင်ႇမႅၼ်ႈၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဵတ်းၵႄႇၵႄႇလႄႈ ႁဵတ်းၼမ်ၼမ် ၶၢဝ်းယၢမ်းတီႈဢၼ်မၼ်းသဵင်ႈၵႂႃႇ ၼႂ်း 1 ဝၼ်း ၸွင်ႇမၼ်းမိူၼ်ၵၼ်ၶႃႈ။ ပေႃးၼၼ်ၼႆ ၸဝ်ႈၵဝ်ႇသမ်ႉႁဵတ်းၼမ်ၼမ်လႃႇ ပၢႆးၶိင်ႇ ပၢႆးမိုဝ်ႉ ပၢႆးဝၼ်း ပၢႆးၶၢဝ်းယၢမ်း ပိူဝ်ႈတႃႇဢီႈသင်ၶႃႈ။ တေပႂ်ႉႁႂ်ႈပေႃႈမႄႈႁဝ်း ဢႃႇယုယႂ်ႇလိူဝ်သေၼႆႉႁႃႉ၊ တေပႂ်ႉပေႃႈမႄႈႁဝ်း ဢမ်ႇယူႇတီႈၼႂ်းမိူင်းၵူၼ်း၊ လိုမ်းၼၼ်ႉၵေႃႈ တေပႂ်ႉပႃးၶွၼ်ႉတဝ်ႉယဝ်ႉ ၸင်ႇၵွႆႈၶိုၼ်ႈႁပ်ႉပလွၼ်းၼိူဝ်ၶဵင်ႇ ယူႇတီႈပီႈၼွင်ႉၶဝ်ၶႃႈၼႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႃႈ ႁဵတ်းၼမ် လႆႈၼမ် ႁဵတ်းၵႄႇၵႄႇ လႆႈၵႄႇၵႄႇ ဢဝ်ႁဵတ်းၼမ်ၼမ် လႆႈၼမ်ၼမ် ႁဵတ်းၵႄႇၵႄႇ လႆႈၵႄႇၵႄႇ ၸွင်ႇမႅၼ်ႈတႄႉယူႇႁႃႉၼႆ ၶေႃႈတီႈၸိင် ယၢမ်ႈၸႂ်ႈလွင်ႈတႄႉမၼ်းၶႃႈ။ ၵူၼ်းတီႈဢၼ်ႁဵတ်းၼမ်ၼမ် လႆႈၼမ်ၼမ် ၸူၼ်ထိုင်ၸၢတ်ႈပၢၼ်ၸဝ်ႈၵဝ်ႇလႅၵ်ႈလၢႆႈလႄႈ ၵူၼ်းတီႈဢၼ်ႁဵတ်းပၢၼ်ၵၢင် ပၢၼ်ၵၢင် တေႃႇတႄႉ ပေႃးၵိၼ်ပေႃးၸၢႆႇ ၵူၼ်းတီႈဢၼ်ႁဵတ်းၵႄႇၵႄႇ ဢမ်ႇၸၢင်ႈလႆႈသင်တႄႉတႄႉၶႃႈ။ ၼႂ်း 1 ဝၼ်းပၼ်ၼိုင်ႈၵေႃႉ ၼႂ်း 1 ဝၼ်းပၼ်ၼိုင်ႈၵေႃႉ ႁိုင်မႃး ပေႃးမၼ်းႁိုင်မႃး သမ်ႉဝႃႈ ဢေႃႈ ၶဝ်ႈမႃး 1 ပီ ၶဝ်ႈမႃး 2 ပီ ၶဝ်ႈမႃးႁႅင်း တွၼ်ႈတႃႇတေသမၵ်ႉမၼ်းငၢႆႈၶႃႈ။ ၸွင်ႇမႅၼ်ႈၶႃႈ။ သမၵ်ႉမႃးယဝ်ႉ ဢမ်ႇႁဵၼ်းႁူႉ၊ သမၵ်ႉမႃးယဝ်ႉ ဢမ်ႇႁဵတ်းသင်၊ သမၵ်ႉမႃးယဝ်ႉ ၶိုၼ်းဢွၵ်ႇၵႂႃႇ မၼ်းငၢႆႈၶႃႈ။ ယွၼ်ႉပိူဝ်ႈၼႆလႄႈ ၸင်ႇလႆႈမီးၵူၼ်းၶဝ်ႈမႃးၼမ်။ ၶဝ်ႈမႃးယဝ်ႉ သင်ၶႂ်ႈလႅၵ်ႈလၢႆႈၸၢတ်ႈပၢၼ် ႁဵတ်းၼမ်ၼမ်ၶႃႈ။ ၸၢတ်ႈပၢၼ်ၸဝ်ႈၵဝ်ႇ တေလႅၵ်ႈလၢႆႈ ၽၢႆႇၼႂ်း 1 ထိုင် 2 ပီ၊ ပီ 2024 ႁေႃးႁေႃးၵႃးၶႄႉၵၼ်ၶႃႈ။ ဢူဝ်ႇၶေႇ ၵမ်းၼႆႉ ၶိုၼ်းၵႂႃႇထႅင်ႈႁူဝ်ၶေႃႈဢၼ်ၼိုင်ႈၶႃႈၼေႃႈ။ ၶၢဝ်းယၢမ်းမၼ်းမီးၼမ်ၶႃႈၼႃႈ၊ ၶႂၢၵ်ႈလႆႈထႅင်ႈၼမ်လိူဝ်သေၼႆႉၵွၼ်ႇၶႃႈ။ ၶႅၼ်းပၢႆးဝူၼ်ႉထႅင်ႈၶႃႈ၊ မိူဝ်ႈလႂ်တေယဝ်ႉၼႃႈ။ တူၺ်းႁူဝ်ၶေႃႈ မိူဝ်ႈလႂ်တႃၶႂ်ႈၸပ်းၵၼ် မိူဝ်ႈၼၼ်ႉၸွင်ႇမီး။ ပီႈၼွင်ႉၶဝ် တီႈၼႆႈလႆႈသုတ်း ၽႂ်လႆႈဢဝ်မႆႉသီၶဵဝ် ထွၵ်ႈၵၢင်ႈဝႆႉ ဢမ်ႇၼၼ်ၵေႃႈ ထွၵ်ႈတႃဝႆႉတေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ တႅမ်ႈမႃးတၢင်းတႂ်ႈၼႆႉလႄႈၶႃႈၼေႃႈ။ ၼိုင်ႈ ၶႅၼ်းပၢႆးဝူၼ်ႉ 1312။ မိူဝ်ႈၵႆႈၵႃႈဢၢင်ႈတေဢဝ်ထူဝ်းထီႇဢဝ်ၼႆႉ မိူဝ်ႈၵႆႈ 50 ဝၢတ်ႇၼႆႉ ထႅင်ႈ 50 ဝၢတ်ႇ 100 ဢႃႈ။ ၶႃႈလၢတ်ႈယဝ်ႉၼႃႈ ပေႃးဢွၵ်ႇမႃး ဢမ်ႇႁူႉပီႈၼွင်ႉၶဝ်ၶႃႈ။ ဝူၼ်ႉၼင်ႇၼႅတ်ႉဝိူၵ်ႉမိူၼ်ၵၼ်ၶႃႈ။ 95% တီႈႁဝ်းလူင်းမိုဝ်းႁဵတ်းသၢင်ႈ သၢင်ႈမႃး၊ တီႈႁဝ်းလူင်းမိုဝ်းႁဵတ်းသၢင်ႈမႃး မၼ်းတေဢမ်ႇလႆႈၽွၼ်းလႆႈသင်သေ ၸူမ်ႁၢႆၵႂႃႇၼႂ်းၵုၼ်ႁၢတ်ႇသၢႆး။ ၸၢမ်းဝူၼ်ႉတူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၼႃႈၵၢၼ်ဢီႈသင်သေဢမ်ႇဝႃႈ ၼႃႈၵၢၼ်သၢၵ်ႈသႅၼ်ႇမႃးႁိုဝ်ၵေႃႈယဝ်ႉ ဝူၼ်ႉတူၺ်းႁႂ်ႈႁၼ်တီႈၼႂ်းသၢႆတႃ ဝူၼ်ႉႁႂ်ႈႁၼ်ၸႅင်ႈၸႅင်ႈလႅင်းလႅင်း။ ၼႂ်းဝၼ်းတီႈဢၼ်ႁဝ်းထၢႆႇၶႅပ်းႁၢင်ႈၸွမ်းၵၼ်၊ ၼႂ်းဝၼ်းတီႈဢၼ်ႁဝ်းၶဝ်ႈတီႈၼႂ်းႁွင်ႈပၢင်သွၼ်ၸွမ်းၵၼ် ၸွင်ႇႁူဝ်ၼပ်ႉၵူၼ်းမၼ်းၼမ်ၶႃႈ။ ၽွင်းမိူဝ်ႈႁဝ်းၵႂႃႇၶိုၼ်ႈပၢင်သွၼ် တေႃႇၼိုင်ႈပၢင် တေႃႇၼိုင်ႈပၢင် ၸွင်ႇမၼ်းၼမ်ၶႃႈ။ ၵူၺ်းၵႃႈ ၵူၼ်းတီႈဢၼ်ၵိုတ်းၼႂ်းႁွင်ႈပၢင်သွၼ်ၼၼ်ႉ ၸွင်ႇမၼ်းၼမ်ၶႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ 95% ပဵၼ်ၵူၼ်းတီႈဢမ်ႇၶႂ်ႈဢွင်ႇမၢၼ်တႄႉတႄႉ ႁၼ်ပျႃးဢၼ်ဝၢင်းၶဝ်၊ ဢမ်ႇၸႂ်ႈႁၼ်တီႈဢၼ်ႁွင်ႉၸွမ်းတၢင်းၶႃႈၼႃႈ၊ မၢၼ်ႈၶဝ်ဝႃႈ ႁၼ်ပျႃးဢၼ်ဝၢင်းၶဝ်။ ယွၼ်ႉပိူဝ်ႈၼၼ်လႄႈၼႆႉ တီႈဢၼ်ႁဝ်းသၢင်ႈၶိုၼ်ႈမႃးၼႂ်း 100% ၼၼ်ႉ ႁၼ်ၶႄႈၽွၼ်းလႆႈမၼ်း 5% ၵူၺ်း။ ႁဵတ်းႁိုဝ်ႁၼ်ၽွၼ်းလႆႈမၼ်း 5% ၵူၺ်းလႃႇၼႆ ၵူၺ်းၵႃႈၵိုတ်း 5% ၼၼ်ႉ ၵူၺ်းတီႈ သၢင်ႈၽွၼ်းလႆႈပၼ် ႁႂ်ႈၵိူတ်ႇၶိုၼ်ႈ လႅၵ်ႈလၢႆႈပၼ် ၸၢတ်ႈပၢၼ်ႁဝ်းလႆႈလူၺ်ႈ 5% ၶဝ်။ မႃးဝူၼ်ႉတူၺ်းႁႂ်ႈႁၼ်တီႈၼႂ်းသၢႆတႃ။ ဝၼ်းမိူဝ်ႈၼႆႉ ၸဝ်ႈၵဝ်ႇပၼ်တိုဝ်ႉတၢင်းမႃးၵူၼ်း 100၊ ပၼ်တိုဝ်ႉတၢင်းမႃးၵူၼ်း 100၊ 95 ၵေႃႉဢမ်ႇႁဵတ်းၸွမ်း၊ မီးၵူၼ်းႁႃႈၵေႃႉ တီႈဢၼ်ႁဵတ်းၸွမ်း။ ႁူဝ်ၼႃႈလူင် ပီႈၼၢင်းထူၺ်ႈလူႇၵေႃႉၼိုင်ႈ၊ ပီႈၼၢင်းတီႈသႃႇၵေႃႉၼိုင်ႈ၊ ပီႈၸၢႆးလႅင်းၵေႃႉၼိုင်ႈ၊ ယဝ်ႉၵေႃႈ ပီႈၸၢႆးဝီးၵေႃႉၼိုင်ႈ၊ ပီႈၸၢႆးမူၼ်းၵေႃႉၼိုင်ႈ။ ၸွင်ႇဢွင်ႇမၢၼ်ၶႃႈ၊ ၸွင်ႇပဵၼ်သထေးၶႃႈ၊ ၸွင်ႇမၢၵ်ႈမီးၶႃႈ၊ 95 ၸွင်ႇသေလၢႆၶႃႈ။ ၼႂ်းၼႃႈၵၢၼ်ၼႅတ်ႉဝိူၵ်ႉၶႃႈၼႃႈ။ ပေႃးမႃးတူၺ်းၼႃႈၵၢၼ်ပၢႆးမၢၵ်ႈမီးတၢင်းၼွၵ်ႈ သင်ဝႃႈၸဝ်ႈၵဝ်ႇပဵၼ်ၵူၼ်းတီႈၶၢႆၵူၺ်တဵဝ် ၸွင်ႇႁူႉၸၵ်းဝၢၼ်ႇၵူၺ်တဵဝ်ၶႃႈ။ ပေႃးဢမ်ႇႁူႉ ပေႃးၸၢႆးၸိင်ႇတႃႇပွၵ်ႈထီႇမႃး တေသိုဝ်ႉလဵင်ႉ ၵူၺ်းၵႃႈၸၢႆးၸိင်ႇတႃႇဢမ်ႇထူဝ်းထီႇယဝ်ႉၶႃႈ။ ထူဝ်းတီႈၼႂ်းသၵ်ႉသႅတ်ႉမေႃးၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႂ်း 1 ဝၼ်း သင်ဝႃႈၸဝ်ႈၵဝ်ႇတေၵႂႃႇၶၢႆၵူၺ်တဵဝ် 100 ဝၢၼ်ႇ ၵူၺ်းၵႃႈၶၢႆလႆႈၶႄႈႁႃႈဝၢၼ်ႇၵူၺ်း ႁၢင်ႈႁႅၼ်းၵႂႃႇ ဝၢၼ်ႇမၼ်း မေႃႈမၼ်း လုၵ်ႈသဵၼ်ႈမၼ်း ၵႂႃႇသဵၼ်ႈၵူၺ်တဵဝ်မၼ်းဝႃႈ မီႇၵီႇၵီႇမၼ်း တၢပ်ႈ 100 ဝၢၼ်ႇ ၵူၺ်းၵႃႈၶၢႆလႆႈႁႃႈဝၢၼ်ႇ ၸွင်ႇၶဝ်သုမ်းၶႃႈ။ ယွၼ်ႉသင်လႄႈၶဝ်သုမ်းၶႃႈ။ ယွၼ်ႉပိူဝ်ႈၶဝ်လႆႈလူင်းတိုၼ်းယူႇၵူႈၶၢဝ်းယၢမ်းၶႃႈဢေႃႈ။ သင်ၸဝ်ႈၵဝ်ႇပဵၼ်ၸဝ်ႈၶွင်လူင်းငၢၼ်း ႁဵတ်းဢွၵ်ႇမႃးတုၵ်ႉၵတႃႇ တီႈဢၼ်ပီႈၼွင်ႉၶဝ်ၼွၼ်းၵွတ်ႇယူႇၵူႈၶမ်ႈၵူႈၶမ်ႈ ၵူၺ်းၵႃႈဢမ်ႇၸႂ်ႈၵူၼ်းၵူႈၽူဝ်မေးၶႃႈၼႃႈ၊ ဢမ်ႇၸႂ်ႈတုၵ်ႉၵတႃႇၶႃႈ ၼၼ်ႉတႄႉၵေႃႈ ယွၼ်ႉပိူဝ်ႈၼၼ်လႄႈၼႆ တီႈဢၼ်လူင်းငၢၼ်း တီႈဢၼ်ႁဵတ်းဢွၵ်ႇတုၵ်ႉၵတႃႇၼၼ်ႉ မၼ်းႁဵတ်းဢွၵ်ႇမႃး 100 ဢၼ် မီးႁႃႈဢၼ်ၵူၺ်းလီ 95 ဢၼ်ဢမ်ႇလီ ၸွင်ႇလူင်းငၢၼ်းၼၼ်ႉတေသုမ်းၶႃႈ။ ၸွင်ႇမၼ်းတေလႆႈပိၵ်ႉၶႃႈ။ ၵူၺ်းၵႃႈ ၼႃႈၵၢၼ်သၵ်ႉသႅတ်ႉမေႃး ပၼ်တိုဝ်ႉတၢင်းမႃးၵူၼ်း ၼႂ်း 100 ၵေႃႉ ၼႂ်း 100 ၵေႃႉ 95 ၵေႃႉ ဢမ်ႇႁဵတ်းၸွမ်းၸဝ်ႈၵဝ်ႇလႄႈ ႁႃႈၵေႃႉႁဵတ်းၸွမ်းၸဝ်ႈၵဝ်ႇၵူၺ်းၵေႃႈ ဢွင်ႇမၢၼ်ပေႃးလူမ်ႉပေႃးလုၵ်ႉယဝ်ႉၶႃႈ။ ၸၢမ်းဝူၼ်ႉတူၺ်းလူး ႁူဝ်ၼႃႈလူင်ၶႃႈ ပီႈၼွင်ႉထူၺ်ႈလူႇ ပၼ်တိုဝ်ႉတၢင်းမႃးၵူၼ်း ဢမ်ႇယွမ်း 50 ဢမ်ႇယွမ်း 100 တီႈဢၼ်ၶဝ်ႈမႃးတီႈၼႂ်းဝႅပ်ႉသၢႆႉၶႃႈၼႃႈ တီႈဢၼ်ပၼ်တိုဝ်ႉတၢင်းလၢႆလၢႆၼၼ်ႉၵေႃႈ ဢမ်ႇၼပ်ႉၶႃႈ။ ၵိုတ်းၶႄႈလၢႆၵေႃႉၶႃႈ။ ပီႈၼိင်းသႃႇ ပီႈၼူၼ်းၶမ်း ပီႈၸၢႆးဝီး ၵိုတ်းလၢႆၵေႃႉၶႃႈ။ သၢမ်ၵေႃႉ 450,000 တေႃႇလိူၼ်ငိုၼ်းထႆးဢႃႈ။ သင်ဝႃႈၵိုတ်းႁႃႈၵေႃႉ လူမ်ႉၸႂ် 800,000 တေႃႇလိူၼ်ငိုၼ်းထႆးၶႃႈ။ ၸၢမ်းဝူၼ်ႉတူၺ်းၶႃႈ။ မႃးမႃးသေလႄႈ ဝူၼ်ႉၸီႇၼိုင်ႈမၼ်း ၵူဝ်ႇ ၸီႇၼိုင်ႈ တႅၼ်းပဵၼ်တၢႆးမုၼ်းၵူၺ်းၵွၼ်ႇၶႃႈၼႃႈ။ မႃးယႃႉမဵၼ်းၶၢႆႇ ၵူဝ်ႇၼေႇလဵၼ်းသူဝ်း ပႆႇယဝ်ႉၵေႃႈ မႃးယူႇယႃႉလုၼ်ႇ ယဝ်ႉၵေႃႈ ၵူဝ်ႇဢီႈသင်ၶႃႈ။ ဢေႃႈ ၵူဝ်ႇတႅတ်ႈၼႆႉ ဢူဝ်ႈ မီးၶႄႈသီႇၵေႃႉၵူၺ်း 800,000 တေႃႇလိူၼ်ငိုၼ်းထႆးၶႃႈဢေႃႈ။ သင်မီးႁႃႈၵေႃႉ လႆႈလၢၼ်ႉပၢႆ တေႃႇလိူၼ်ငိုၼ်းထႆး မၼ်းတေလႅၼ်ႈၵႂႃႇလႂ်ၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸဝ်ႈၵဝ်ႇ ပေႃးပဵၼ်တၢင်းၼွၵ်ႈၼႃႈ ၼႃႈၵၢၼ်ပၢႆးမၢၵ်ႈမီးတၢင်းၼွၵ်ႈ 95 ဢမ်ႇႁၼ်ၽွၼ်းလႆႈ ၸွင်ႇၸဝ်ႈၵဝ်ႇသုမ်းၶႃႈ။ ပေႃးပဵၼ်တီႈၼႂ်းၼႃႈၵၢၼ်သၵ်ႉသႅတ်ႉမေႃး 95 ဢမ်ႇႁၼ်ၽွၼ်းလႆႈ 5% ႁၼ်ၽွၼ်းလႆႈၵေႃႈ ဢွင်ႇမၢၼ်ပေႃးလူမ်ႉပေႃးလုၵ်ႉၶႃႈ။ ယွၼ်းသဵင်တူပ်းမိုဝ်းလင်ပၼ် သၵ်ႉသႅတ်ႉမေႃးၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁၼ်ၽွၼ်းလႆႈမၼ်း တင်းၼမ်တင်းလၢႆၵူၺ်းသေဢမ်ႇၵႃး ၸဝ်ႈၵဝ်ႇတေလႆႈတူဝ်ထူပ်း တင်းၼမ်တင်းလၢႆ တွၼ်ႈတႃႇလႅၵ်ႈလၢႆႈၸၢတ်ႈပၢၼ်ၶဝ် လႄႈ ႁဝ်းမႃးတူၺ်း ၶိူင်ႈမိုဝ်း တီႈဢၼ်ပိူၼ်ႈၸႂ်ႉတိုဝ်းၵၼ်ယူႇ တီႈၼႂ်းလူၵ်ႈၵမ်ႇၽႃႇ တီႈဢၼ်ၶိုၼ်ႈယႂ်ႇယူႇ တီႈၼႂ်းဝၼ်းမိူဝ်ႈၼႆႉ တီႈဢၼ်ႁဝ်းဢမ်ႇယႃႇလွတ်ႈလႆႈတူၺ်း ၵူႈဝၼ်းၵူႈဝၼ်း ပဵၼ်ဢီသင်ၶႃႈ။ ပရထဵတ်ႈထႆး ဢေႃႈ ႁၼ်ဢဝ်ႁတ်းဢေႃႈ။ ယူႇဝႃႈ ပီႈၼွင်ႉၶဝ် ဢမ်ႇၶႂ်ႈလႆႈ ဢၢႆႇၾူၼ်း မိူၼ်ၸိူင်ႉၶႃႈ။ ၸိူဝ်းတီႈဢၼ်ပိူၼ်ႈမီး ဢၢႆႇၾူၼ်းၼႆႉ ဢွၵ်ႇမႃးသျူဝ်းၵမ်းလဵဝ်။ ၸိူဝ်းတီႈဢၼ်မီး ဢၢႆႇၾူၼ်း ၸွင်ႇမၼ်းထႄႉၶႃႈ။ ဢူဝ်ႈ ထႄႉမၢၵ်ႈ ပေႃးတေထၢႆႇၶလိပ်ႉႁင်း ဢႃးလႄႈ ၵူဝ်ပိူၼ်ႈႁၼ်ၵွင်ႈ လဝ်ႈဝႃႈ လဝ်ႈၶႃႈၼႃႇ။ ၵူၼ်းၶၢဝ်ၼႆႉ ယဵၼ်းပဵၼ်ၵူၼ်းလမ် ဢမ်ႇၸႂ်ႈတေႃႈ၊ ၵူၼ်းလမ်ၼႆႉ ယဵၼ်းပဵၼ်ၵူၼ်းၶၢဝ် ၵႂႃႇၵမ်းသိုဝ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸွင်ႇၶႂ်ႈၸႂ်ႉၶႃႈ ဢၢႆႇၾူၼ်း။ ၸွင်ႇမၼ်းၶိုၼ်ႈယႂ်ႇ ၶိုၼ်ႈၸၼ်ႉၵမ်ႇၽႃႇၶႃႈ။ လႄႈ ယွတ်ႈၶၢႆ ဢၢႆႇၾူၼ်း မီးၵႃႈႁိုဝ် ၸွင်ႇယၢမ်ႈသွၵ်ႈႁႃတူၺ်းၶႃႈ။ ၸၢမ်းမႃးဝူၼ်ႉတူၺ်း မိူဝ်ႈပီ 2018 ယွတ်ႈၶၢႆ ဢၢႆႇၾူၼ်း 8.6% ၸွင်ႇတဵမ် 10 ၶႃႈ။ ပီ 2020 ဢၢႆႇၾူၼ်း 11% ၸွင်ႇမၼ်းၼမ်ၶႃႈ။ ၼမ်ႁႃႉ။ ၼႂ်း 100% ၼႆႉ မီးၶႄႈ 11% ၵူၺ်းၼေႃႈ။ ၵေႃႈ 89% ၼႆႉ ဢမ်ႇႁၼ်ၽွၼ်းလႆႈသင်သေလႄႈ ဝၼ်းမိူဝ်ႈလဵဝ် ဢၢႆႇၾူၼ်း ၸွင်ႇဢွၵ်ႇမႂ်ႇၶႃႈ။ သတိပ်ႉ ၵျွပ်ႉ ၸဵမ်မိူဝ်ႈမၼ်းတေၸႃႉၵေႃႇတင်ႈ ဢၢႆႇၾူၼ်း ဢွၵ်ႇမႃး၊ ၸဵမ်မိူဝ်ႈမၼ်းတေၸႃႉႁဵတ်းသၢင်ႈ ဢၢႆႇၾူၼ်း ဢွၵ်ႇမႃး၊ ၸဵမ်မိူဝ်ႈ ဢၢႆႇၾူၼ်း ၶိုၼ်ႈယႂ်ႇလႄႈ ၸူၼ်ထိုင် သတိပ်ႉ ၵျွပ်ႉ တၢႆ ယွတ်ႈၶၢႆမၼ်း တိုၼ်းမီးၶႄႈ 10 ပၢႆၵူၺ်းၶႃႈ၊ ဢမ်ႇပႆႇတၼ်းထိုင် 50 ၵွၼ်ႇၶႃႈ။ မိူဝ်ႈလဵဝ် ဢၢႆႇၾူၼ်း ၸွင်ႇမၢၵ်ႈမီးၶႃႈ။ ၵူၼ်းတီႈဢၼ်ယိပ်း ဢၢႆႇၾူၼ်း ၸွင်ႇပိူၼ်ႈဝႃႈ ဢူဝ်း ၶီႈၵူင် လိုမ်းၼၼ်ႉၵေႃႈ လုၵ်ႈသူဝ်း ၸွင်ႇပိူၼ်ႈယၢမ်ႈဝူၼ်ႉၶႃႈ။ ၶၢႆတူင်ႈဝႃႈ ဢၢႆႇၾူၼ်း ၶၢႆတူင်ႈဝႃႈ ၸွင်ႇပိူၼ်ႈယၢမ်ႈသေယၢမ်ႈၼႄၶႃႈ။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈမၼ်းလီ မၼ်းၶႅမ်ႉလႄႈ မၼ်းၶိုၼ်ႈယႂ်ႇ မိူၼ်ၼင်ႇ သၵ်ႉသႅတ်ႉမေႃး ၼႆၶႃႈဢေႃႈ။ ယွၼ်ႉပိူဝ်ႈသင်လႄႈ သၵ်ႉသႅတ်ႉမေႃး ၶိုၼ်ႈယႂ်ႇ၊ ယွၼ်ႉပိူဝ်ႈသင်လႄႈ သၵ်ႉသႅတ်ႉမေႃး ဢွင်ႇမၢၼ်၊ ယွၼ်ႉပိူဝ်ႈသင်လႄႈ သၵ်ႉသႅတ်ႉမေႃး မီးၵူၼ်းတီႈဢၼ်ပႂ်ႉသေပႂ်ႉၼႄပႂ်ႉဝႃႈ တင်းၼမ်တင်းလၢႆ၊ ယွၼ်ႉပိူဝ်ႈ သၵ်ႉသႅတ်ႉမေႃး ဢွင်ႇမၢၼ် ၶိုၼ်ႈယႂ်ႇဝႆးၼႃႇလႄႈ ၵႂ်းတႃၶဝ်ၶႃႈဢေႃႈ။ ဢူဝ်ႇၶေႇ ၼႃႈၶႃႈၼေႃႈ။ ၸၢမ်းမႃးဝူၼ်ႉတူၺ်းၶႃႈ၊ 8% တေႃႇထိုင် 11% ၽၢႆႇၼႂ်းလၢႆပီၶႃႈၼႄႈ။ 2 ပီ ယွတ်ႈၶၢႆမၼ်း လိူဝ်မႃးၵႃႈၶႃႈ 3%။ ပေႃႇရိသတ်း ဢၢႆႇၾူၼ်းၼႃႇ ပေႃးၶႂ်ႈပိၵ်ႉပႅတ်ႈလူင်း တေလႆႈဝႃႈ တီႈၵုမ်ႇပၼီႇ တီႈဢၼ်ႁဵတ်းဢွၵ်ႇ ဢၢႆႇၾူၼ်းသေ ၵိၼ်ၵျေႃႇၵၼ်ၵေႃႈ လႆႈၵွၼ်ႇၶႃႈ။ တူဝ်ၶႄႈ 1% ၵူၺ်းၵွၼ်ႇၶႃႈၼႃႇ။ ၸွင်ႇၸဝ်ႈၶွင် ဢၢႆႇၾူၼ်း တွၼ်ႈႁွင်ႉႁႆႈၶႃႈ။ ၸွင်ႇ CEO ဢၢႆႇၾူၼ်း ႁွင်ႉႁႆႈၶႃႈ။ ဢူဝ်း ယွတ်ႈၶၢႆ တိူဝ်းၶိုၼ်ႈမႃးၶႄႈ 1% ၵူၺ်း ၸွင်ႇႁွင်ႉႁႆႈၶႃႈ။ ဝၼ်းမိူဝ်ႈၼႆႉ သၵ်ႉသႅတ်ႉမေႃး ယွတ်ႈၶၢႆမၼ်း ပုင်ႈၶိုၼ်ႈၼမ်လိူဝ်သေ ဢၢႆႇၾူၼ်း ၼႆၵွၼ်ႇၶႃႈ။ တီႈၼႂ်းၼၼ်ႉ တေၶိုၼ်းမႅင်ႇပၼ် ပီႈၼွင်ႉၶဝ်ၵွၼ်ႇၶႃႈ။ ဢၢႆႇၾူၼ်း ယွတ်ႈၶၢႆမၼ်း ၶိုၼ်ႈႁွမ်းလႆႈၸွမ်း၊ တႄႇဝႃႈ ယွတ်ႈၶၢႆ သၵ်ႉသႅတ်ႉမေႃး ၶိုၼ်ႈၼႆႉ သင်ပၢႆးယွတ်ႈႁဝ်း သၵ်ႉသႅတ်ႉမေႃးၵေႃႈ မႅင်ႇပၼ်ႁဝ်းမိူၼ်ၵၼ်ၶႃႈ။ လႄႈ ၸွင်ႇၶႂ်ႈႁူႉၶႃႈ ဢၢႆႇၾူၼ်း လႃႈသုတ်း ယွတ်ႈၶၢႆမၼ်း မီးၵႃႈႁိုဝ်။ ၵႂႃႇတူၺ်းၸွမ်းၵၼ်ၶႃႈ။ ပဵၼ်ပေႃႇရိသတ်း လႃႈတပ်ႇလူၵ်ႈ ပဵၼ်လႃႈတပ်ႇၵမ်ႇၽႃႇ လႃႈတပ်ႇတူၼ်ႈတူၼ်ႈ ၶွင်တီႈၼႂ်းလူၵ်ႈၵမ်ႇၽႃႇၼႆႉၵွၼ်ႇၶႃႈၼႃႈ။ ပဵၼ်မၢႆထီႉၼိုင်ႈ တီႈၼႂ်းလူၵ်ႈၵမ်ႇၽႃႇၼႆႉၵွၼ်ႇ။ ယွတ်ႈၶၢႆ ပိူဝ်ႇသႅၼ်ႉ တူဝ်ႈတင်းၵမ်ႇၽႃႇ မိူဝ်ႈၵႆႈ တီႈၼႂ်းမိူင်းထႆး၊ ၵမ်းၼႆႉ တူဝ်ႈတင်းၵမ်ႇၽႃႇ မိူဝ်ႈပီ 2021 ပီ 2022 ပီ 2023 လိုၼ်းသုတ်းမၼ်း မီးလၢႆပိူဝ်ႇသႅၼ်ႉၶႃႈ။ 17%။ ယွၼ်ႉပိူဝ်ႈတီႈၼႆႈပဵၼ်သီလမ် ဢႅပ်ႉပိူဝ်ႇ ဢၼ်ဝႃႈၶႃႈၼႆႉ ယဝ်ႉၵေႃႈ တီႈၼႆႈပဵၼ်သီလမ် 17%။ မိူဝ်ႈၵႆႈ မိူဝ်ႈပီ 2020 မီးလၢႆပိူဝ်ႇသႅၼ်ႉၶႃႈ။ 11၊ မိူဝ်ႈလဵဝ် 17၊ တူဝ်ႈၶိုၼ်ႈမႃးလၢႆပိူဝ်ႇသႅၼ်ႉၶႃႈ။ 6%။ ၵူၼ်းတီႈဢၼ်ၶၢႆ ဢၢႆႇၾူၼ်း ပေႃႇရိသတ်းတီႈဢၼ်သၢင်ႈဢွၵ်ႇမႃး ဢၢႆႇၾူၼ်းၼၼ်ႉၼႆႉ ပိၵ်ႉလူင်းငၢၼ်းၶဝ် ၵိၼ်ၵျေႃႇၵၼ်ၵေႃႈလႆႈၵွၼ်ႇၶႃႈ။ တူဝ်ႈၶိုၼ်ႈမႃးၶႄႈ 6% ၵူၺ်းၵွၼ်ႇၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႂ်းယၢမ်းမိူဝ်ႈလဵဝ် မိူၼ်ၵၼ် ႁဝ်းပၼ်တိုဝ်ႉတၢင်းၵူၼ်းမႃး 100 ၵေႃႉ၊ ပၼ်တိုဝ်ႉတၢင်းၵူၼ်းမႃး 1000 ၵေႃႉ၊ သင်ဝႃႈမီးၵူၼ်းတီႈဢၼ်ၶတ်းၸႂ်မိူၼ်ႁဝ်း ၽၢႆႇၵေႃႉၵေႃႉ ဢွၵ်ႇမႃးလႆႈတီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး ၵူၺ်းသေဢမ်ႇၵႃး လႅၵ်ႈလၢႆႈပႃးပၼ်ၸၢတ်ႈပၢၼ်ႁဝ်း၊ လႅၵ်ႈလၢႆႈပႃးပၼ်ၸၢတ်ႈပၢၼ်ၵူၼ်းတီႈၼႂ်းၼႃႈႁိူၼ်း၊ လႅၵ်ႈလၢႆႈပႃးပၼ်ၸိူဝ်ႉၶိူဝ်းႁဝ်းထႅင်ႈၵွၼ်ႇၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ တေႃႈၼင်ႇ ဢၢႆႇၾူၼ်း မၼ်းယင်းၶိုၼ်ႈယႂ်ႇလႆႈထိုင်ၵႃႈၼႆႉ သတိပ်ႉ ၵျွပ်ႉ တၢႆႁၢႆၵႂႃႇၸဵမ်မိူဝ်ႈလႂ် ဢၢႆႇၾူၼ်း ၸွင်ႇဢွၵ်ႇမႂ်ႇၶႃႈ။ ယွၼ်ႉသင်ၶႃႈ။ ၸွင်ႇၶဝ်တွၼ်းႁွင်ႉတွၼ်းႁႆႈဝႃႈ ဢေႃႈ သတိပ်ႉ ၵျွပ်ႉ တၢႆယဝ်ႉ ယွတ်ႈၶၢႆၵေႃႈ ၵႄႈၵႄႈ ဢမ်ႇႁဵတ်းဢွၵ်ႇ ၸွင်ႇၶဝ်ဝူၼ်ႉၶႃႈ။ ယွၼ်ႉပိူဝ်ႈယွတ်ႈၶၢႆ တူဝ်ႈၶိုၼ်ႈ 1% ၵူၺ်းၵေႃႈ ၶဝ်ၵိၼ်ၵျေႃႇၵၼ်လႅဝ်းၶႃႈ။ ယွတ်ႈၶၢႆ သၵ်ႉသႅတ်ႉမေႃး ၶိုၼ်ႈၼမ်ႁႂ်ႈၼႆၵွၼ်ႇၶႃႈ။ သွၼ်ႁႂ်ႈပၢႆးယွတ်ႈၸဝ်ႈၵဝ်ႇ သၵ်ႉသႅတ်ႉမေႃး မႅင်ႇပၼ် 50 ထိုင် 60% ၵွၼ်ႇၶႃႈ။ ဢူဝ်ႇၶေႇ ၶိုၼ်းၵၼ်တူၺ်းၸွမ်းၵၼ်ထႅင်ႈ။ ဢၼ်ၼႆႉပဵၼ် 1.3၊ မိူဝ်ႈၵႆႈ 1.2 ၼႃႈ၊ 1.3 ၼႃႈ။ ၸၢႆးၸိင်ႇတၢင်ႇ တႅမ်ႈၽိတ်း ၵူဝ်ပီႈၼွင်ႉၶဝ် ငေႃႈၼွၼ်းလႄႈ ၸင်ႇလႆႈတႅမ်ႈဝႆႉၶႃႈ။ ပဵၼ်သွင်ႁႃႉသၢမ်။ ဢေႃႈ မၢင်ၵေႃႉဝႃႈသွင် မၢင်ၵေႃႉဝႃႈသၢမ်၊ တႃလၢႆးတူၺ်းၺႃးတႄႉၵေႃႈ ဢမ်ႇႁူႉၼၼ်ႉၶႃႈၼေႃႈ။ ပဵၼ် 1.3 ၶႃႈၼႃႈ၊ 1.33 ၼႃႈၶႃႈ။ ဝူၼ်ႉၼင်ႇ ၼႅတ်ႉဝိူၵ်ႉ ဢူဝ်းႁူဝ်း ၵူၼ်းလဝ်းလၢႆလၢႆ ဢၼ်ၼႆႉ ၵူၼ်းသူၺ်လၢႆလၢႆ ၵူၼ်းလေႃႇပႃးသွင်ၵေႃႉ ၸမ်ဝူၼ်ႉတူၺ်းၶႃႈ။ ၵၢၼ်ပၢႆးမၢၵ်ႈမီးၸိူင်ႉၼႆ ၵဵပ်းႁွမ်တွမ်ၸူး လွင်ႈၶဝ်ႈၸႂ် လွင်ႈလူင်းလႅၼ်ႇ ၼမ်ႉၵတ်ႉ လွင်ႈ ၼႅတ်ႉဝိူၵ်ႉ မၢၵ်ႇၵႅတ်ႉတိင်း။ တေၸၢၵ်ႈၶဝ်ႈမႃး ႁူဝ်ၼႃႈလူင်ၵူႈၵေႃႉၵေႃႉ တီႈဢၼ်တေၸၢၵ်ႈၶဝ်ႈမႃး တီႈဢၼ်ၶတ်းၸႂ်သေ ၸွႆႈထႅမ်ပၼ်ၵူၼ်းၵူႈၽႃႇသႃႇ ၵူၼ်းၵူႈၸၢဝ်းၶိူဝ်း ႁူဝ်ၼႃႈလူင်ပီႈၸၢႆးၵေႃႈ ပိူင်ႇဝႆႉသၢႆၵၢၼ် 13 ၸိုင်ႈမိူင်း ၶဝ်ၵိူတ်ႇ ၶဝ်ႈမႃးမိူဝ်ႈၼႆႉ မိူဝ်ႈၽုၵ်ႈလႆႈငိုၼ်းၵမ်းလဵဝ်ၶႃႈႁႃႉ။ ၶဝ်ႈမႃးမိူဝ်ႈဝႃး မိူဝ်ႈၼႆႉလႆႈငိုၼ်းၵမ်းလဵဝ်ၶႃႈႁႃႉ။ ၶဝ်သႃႇသူမ် ၵဵပ်းႁွမ်တွမ်ၸု ပိင်ႇၺႃႇပၢႆးႁူႉ တီႈဢၼ်ၶဝ်လႆႈႁဵတ်းသၢင်ႈမႃး လႄႈဝၼ်းမိူဝ်ႈၼႆႉ ၸင်ႇၶဝ်မီးၸၢတ်ႈပၢၼ်ၸိူင်ႉၼႆၶဝ်။ လႄႈၼႂ်းဝၼ်းမိူဝ်ႈၼႆႉ မိူၼ်ၵၼ်ၶႃႈ။ ႁဝ်းၵုမ်ႇၵဵပ်းႁွမ်တွမ်ၸု သႃႇသူမ်ဢူင်းၵွၼ်း ဢမ်ႇသႃႇသူမ်ၶႂၢမ်းႁူႉ ဝၼ်းၼိုင်ႈမႃး ဢူင်းၵွၼ်းၼၼ်ႉတေလူႉၼႆၶဝ်ဝႃႈ။ ၸွင်ႇပွင်ႇၸႂ်ႁူႉၶႃႈ။ ႁဝ်းသႃႇသူမ်တႄႉဢူင်းၵွၼ်း သႃႇသူမ်တႄႉၽူႈဢຳၼၢတ်ႈၵၢၼ် သႃႇသူမ်တႄႉၽူႈပႆၵၢၼ် သႃႇသူမ်တႄႉဢူင်းၵွၼ်းႁႂ်ႈမၼ်းယႂ်ႇ။ ၵူၺ်းၵႃႈဝၼ်းၼိုင်ႈ တီႈဢၼ်ႁဝ်းဢမ်ႇမီးပၢႆးႁူႉ ဢူင်းၵွၼ်းဢၼ်ၼၼ်ႉတေလူႉ။ မၢႆထိုင်ဝႃႈဢူင်းၵွၼ်း မၢႆထိုင်ဝႃႈသၢႆၼႄဢၼ်ၼၼ်ႉတေလူႉ။ ၸွင်ႇၶႂ်ႈႁႂ်ႈမၼ်းလူႉၶႃႈ။ ပေႃးဢမ်ႇၶႂ်ႈႁႂ်ႈမၼ်းလူႉ တွင်ႈႁဵၼ်းမိူၼ်ၼင်ႇႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉႁဵၼ်းလႄႈ တွင်ႈၶိုၼ်ႈၵူႈပၢင်သွၼ် ၸွမ်းၼင်ႇႁူဝ်ၼႃႈၶဝ်ၶိုၼ်ႈပၢင်ၵူႈပၢင်သွၼ်လႄႈ တွင်ႈၵွပ်ႉပီႇဢဝ်တီႈဢၼ်ႁူဝ်ၼႃႈၶဝ်သွၼ်ပၼ်ၵူႈဢၼ် သင်ၶႂ်ႈမီးၸၢတ်ႈပၢၼ်ၸိူင်ႉၼႆၶႃႈ။ ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈတီႈၸၢၵ်ႈၶဝ်ႈမႃးတီႈၼႂ်းၼႃႈၵၢၼ်ၼႆႉ ဢမ်ႇမီးၽႂ်ၵတ်ႉၶႅၼ်ႇ ဢမ်ႇမီးၽႂ်လူင်ႉလႅၼ်ႇ ဢမ်ႇမီးၽႂ်မေႃ ဢမ်ႇမီးၽႂ်မေႃလၢတ်ႈမႃးၵမ်းလဵဝ်ၶႃႈ။ ၵူၺ်းၵႃႈၶဝ်သႃႇသူမ် ၼိုင်ႈပွၵ်ႈၼိုင်ႈဢိတ်း ၼိုင်ႈပွၵ်ႈၼိုင်ႈဢိတ်း ၸိူဝ်းတီႈဢၼ်မီးလႆႈလႆႈ 50,000 ၶိုၼ်ႈၼိူဝ် 80,000 ၶိုၼ်ႈၼိူဝ် 100,000 ၶိုၼ်ႈၼိူဝ် 150,000 ၶိုၼ်ႈၼိူဝ် 200,000 ၶိုၼ်ႈၼိူဝ် 300,000 ထိုင် 450,000 ၶိုၼ်ႈၼိူဝ် တေႃႇလိူၼ်ငိုၼ်းထႆး ၶဝ်ႁဵတ်းမိူဝ်ႈဝႃးလႄႈမိူဝ်ႈၼႆႉလႄႈၶႃႈ။ ၶဝ်ၵဵပ်းႁွမ်တွမ်ၸု ၽၢႆႇၼႂ်း 2 ပီလႄႈ ဝၼ်းမိူဝ်ႈၼႆႉ တွပ်ႇပၼ်ၽွၼ်းလႆႈမၼ်းၸိူင်ႉၼႆ။ ဝၼ်းမိူဝ်ႈၼႆႉ သင်ႁဝ်းၵဵပ်းႁွမ်တွမ်ၸု လူင်းမိုဝ်းႁဵတ်းသၢင်ႈယၢင်ႇတေႃႇလိူင်ႉ ၼိုင်ႈပွၵ်ႈၼိုင်ႈဢိတ်း ၼိုင်ႈပွၵ်ႈၼိုင်ႈဢိတ်း ဢမ်ႇပွင်ႇၸႂ် ဢမ်ႇလူင်ႉလႅၼ်ႇ ၶိုၼ်းႁဵၼ်းႁူႉမိူၼ်ၼင်ႇ CEO လၢတ်ႈမိူဝ်ႈၵႆႈသေ လႅၵ်ႈလၢႆႈပၼ်ၸၢတ်ႈပၢၼ်ႁဝ်း တီႈၼႂ်းဢၼႃႇၵၢတ်ႈၶႃႈလူး။ ၸွင်ႇလီၶႃႈ။ ပေႃးၼၼ် ၸွင်ႇႁဵၼ်းႁူႉၶႃႈ။ မႃးသူလႆႈဝူၼ်ႉဝႃႈ သင်ၽွင်းမိူဝ်ႈႁဝ်းႁဵၼ်းႁူႉယူႇ ႁဝ်းငဝ်ၼွၼ်း လွင်ႈဢွင်ႇမၢၼ် တီႈဢၼ်ႁဝ်းပႆၵႂႃႇၸူးၵေႃႈ ငဝ်ၼွၼ်းၼႆၶႃႈဝႃႈ။ ၶႃႈၵေႃႈပွင်ႇၸႂ်မိူၼ်ၵၼ် ႁဵတ်းသင်လႄႈငဝ်ၼွၼ်း ဢေႃႈ ၵျွင်းဝႃႈ ၸၢႆးၸိင်ႇတၢင်ႇငဝ်ၼွၼ်း။ ဢူဝ်ႇၶေႇ ၼၼ်ႉၶႃႈၼေႃႈ ၵႂႃႇထႅင်ႈၶႃႈ ၶၢဝ်းယၢမ်းမၼ်းမီးၼမ်ၶႃႈၼႃႇ။ ဢူဝ်ႇၶေႇ ၶႅၼ်ႇလွင်ႈဢီႈသင်ၶႃႈ ၵမ်းၼႆႉ ၶႅၼ်ႇလွင်ႈၵူၼ်း ၵူၼ်းဢီႈသင်ၶႃႈ ၵူၼ်းႁွင်ႉ ၵူၼ်းႁႆႈ ၵူၼ်းၸႂ်တူၵ်း ၵူၼ်းဢီႈသင်ထႅင်ႈၶႃႈ ၵူၼ်းဢဝ်ၽူဝ်ဢဝ်မေး။ ဢူဝ်ႇၶေႇ ၵူၼ်းဢွင်ႇမၢၼ်တီႈမီးၽွၼ်းလႆႈၵူႈလွင်ႈ မိူၼ်ၼင်ႇ ငိုၼ်း ၶၢဝ်းယၢမ်း လွင်ႈမၼ်ႈၵိုမ်း ၸိူဝ်းၼႆႉ ၸွင်ႇမၼ်းမီးၼမ်တီႈၼႂ်းလူၵ်ႈၵမ်ႇၽႃႇၶႃႈ။ မီးၼမ်ၶႃႈ။ ဝူၼ်ႉတူၺ်းလီလီၶႃႈၼႃႈ။ ငိုၼ်း ၶၢဝ်းယၢမ်း မၼ်ႈၵိုမ်း ၸိူဝ်းၼႆႉ ၸွင်ႇမၼ်းမီးၼမ်ၼႂ်းလူၵ်ႈၵမ်ႇၽႃႇၶႃႈ။ တီႈဢၼ်မီးငိုၼ်းသေ ၼင်ႈပၢႆးလၢၼ်ႉ ၼပ်ႉပႃး ယွၼ်ႉပိူဝ်ႈသင်လႃႇ ၶဝ်ပႆႇလႆႈပိုင်ႈၶၢဝ်းယၢမ်း။ တီႈဢၼ်မီးၶၢဝ်းယၢမ်း ပိူၼ်ႈတူၵ်းၵၢၼ်တူၵ်းငၢၼ်းၼၼ်ႉ ၼပ်ႉပႃး ယွၼ်ႉပိူဝ်ႈပႆႇမီးငိုၼ်း။ တီႈဢၼ်မီးၵူႈလွင်ႈ ဢူၺ်း ၶၢမ်ႈပူၼ်ႉ တီႈဢၼ်မၼ်းမီးၵူႈလွင်ႈ ဢမ်ႇဝႃႈတေပဵၼ်လွင်ႈဢွင်ႇမၢၼ်ႁႃႉ ငိုၼ်းႁႃႉ ၶၢဝ်းယၢမ်းႁႃႉ ယဝ်ႉၵေႃႈလွင်ႈမၼ်ႈၵိုမ်းႁႃႉ တွၼ်ႈတႃႇတေလႆႈၵူႈလွင်ႈဢၼ်ၼႆႉ ၼႂ်း သၵ်ႉသႅတ်ႉမေႃး ပၼ်ဝႆႉပၼ်ပီႈၼွင်ႉၶဝ်ၵူႈၵေႃႉယဝ်ႉၶႃႈ။ သွၼ်ႁႂ်ႈၶႂ်ႈႁူႉ သွၼ်ႁႂ်ႈၶႂ်ႈလႆႈ သွၼ်ႁႂ်ႈၶႂ်ႈပဵၼ်တႄႉတႄႉ။ သၵ်ႉသႅတ်ႉမေႃး ၸၢႆႇပၼ်ပီႈၼွင်ႉၶဝ် ၼင်ႇၸိင်ႇၸင်ႇ ၸွမ်းၼင်ႇတီႈဢၼ်ပီႈၼွင်ႉၶဝ်ႁဵတ်း။ သၵ်ႉသႅတ်ႉမေႃး ဢမ်ႇၸၢႆႇပၼ်တီႈဢၼ်ပီႈၼွင်ႉၶဝ်လၢတ်ႈ။ သၵ်ႉသႅတ်ႉမေႃး တေၸၢႆႇပၼ်တီႈဢၼ်ပီႈၼွင်ႉၶဝ်ႁဵတ်းၶႃႈ။ ဢူဝ်ႇၶေႇ ၸွင်ႇၶႂ်ႈလႆႈၶႃႈ ၸိူင်ႉၼႆ ၼွၼ်းႁေဢဝ်တႄႉ ဢမ်ႇလႆႈၶႃႈၼႃႈ၊ တွင်ႈႁဵတ်းသၢင်ႈႁေဢဝ်ၶႃႈ။ ဢူဝ်ႇၶေႇ ၶိုၼ်ႈၵႂႃႇထႅင်ႈၶႃႈ၊ ၼွၼ်းႁေဢဝ်ၼႆ လႆႈမဵဝ်းၼိုင်ႈၶႃႈ။ ယူႇတီႈပီႈၼွင်ႉၶဝ်ဝူၼ်ႉ။ ၶိုၼ်ႈၵႂႃႇထႅင်ႈဢၼ်ၶႃႈ။ ၶႅၼ်ႇလွင်ႈၵူၼ်းထႅင်ႈဢႃႈ၊ မိူဝ်ႈလႂ်တေယဝ်ႉဝႃႈ ၶႅၼ်ႇလွင်ႈၵူၼ်းၵေႃႈမီး 1.2 1.3 1.4 1.5 ၸိူင်ႉၼႆ။ ၶေႃႈမၢႆထီႉၼိုင်ႈ တူဝ်ႁဝ်း ႁူႉၸၵ်းတူဝ်ႁဝ်းၵွၼ်ႇ။ သင်ဝႃႈႁဝ်းဢမ်ႇႁူႉၸၵ်းတူဝ်ႁဝ်း ၼႂ်းဝၼ်းမိူဝ်ႈၼႆႉ ႁဝ်းတမ်းပႆႇလၢတ်ႈလႆႈ ႁဝ်းတမ်းပႆႇယုၵ်ႉမုၼ်းလႆႈ ႁဝ်းတမ်းပႆႇၽိုၵ်းၽွၼ်းလႆႈ ဝူၼ်ႉဝႃႈႁဝ်းတေသွၼ်ပၼ်ပိူၼ်ႈလႆႈယူႇၶႃႈ။ ယွၼ်ႉပိူဝ်ႈၼၼ်လႄႈ ၵူႈလွင်ႈလွင်ႈ တႄႇမႃးၸၢၵ်ႇႁဝ်း ၸွင်ႇမႅၼ်ႈၶႃႈ။ ၵူႈလွင်ႈလွင်ႈ သၢၵ်ႈမႃးၸၢၵ်ႇတီႈတူဝ်ႁဝ်း ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈ တႅမ်ႈမႃးပၼ်တၢင်းၼႆႉလႆႈလႄႈ တႅမ်ႈမႃးပၼ်တၢင်းတႂ်ႈၼႆႉလႄႈၶႃႈၼေႃႈ။ တၢင်းတႂ်ႈၼႆႉတႄႉ ဢမ်ႇၸႂ်ႈၶႃႈ တီႈၼႂ်းၾဵတ်ႉပုၵ်ႉၶဝ်။ ႁူႉၸၵ်းတူဝ်ၸဝ်ႈၵဝ်ႇ ႁူႉတီႈယုပ်ႈယွမ်းလႄႈ ႁူႉၶေႃႈလီတူဝ်ၸဝ်ႈၵဝ်ႇ လၢတ်ႈတေႃႇတူဝ်ၸဝ်ႈၵဝ်ႇ ႁႂ်ႈၸႅင်ႈလႅင်း ယွမ်းႁပ်ႉ မူၼ်ႉမႄး လႅၵ်ႈလၢႆႈတူဝ်ၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ တေလႅၵ်ႈလၢႆႈ ၽၢႆႇၼႂ်း 1 ထိုင် 3 ပီၶႃႈ။ ဢဝ် ၸွင်ႇၶႂ်ႈၼွၼ်းၶႃႈ။ ၽႂ်ၶႂ်ႈၼွၼ်းၵေႃႈ ဢမ်ႇၸၢင်ႈဢွင်ႇမၢၼ်ၶႃႈ။ တေလိူၵ်ႈဢၼ်လႂ် တေလိူၵ်ႈလွင်ႈတႅၼ်းၶႂ်ႈၼွၼ်းၼႃႇ တေလိူၵ်ႈလွင်ႈတႅၼ်းဢွင်ႇမၢၼ် ယူႇတီႈပီႈၼွင်ႉၶဝ်လိူၵ်ႈ။ ယွၼ်ႉပိူဝ်ႈၼၼ်လႄႈၼႆ ဝၼ်းမိူဝ်ႈၼႆႉ သင်ႁဝ်းပႆႇႁူႉၸၵ်းတူဝ်ႁဝ်းလီလီဝႃႈ ႁဝ်းၶဝ်ႈမႃးယွၼ်ႉပိူဝ်ႈသင် ႁဝ်းတေႁိုဝ်ၵႂႃႇပၼ်ပိူၼ်ႈဝႃႈ ႁဝ်းၶဝ်ႈမႃးယွၼ်ႉပိူဝ်ႈသင် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႂ်းဝၼ်းမိူဝ်ႈၼႆႉ ႁဝ်းၵိုင်ႇလီႁဵတ်းႁႂ်ႈႁဝ်းႁူႉၸၵ်းတူဝ်ႁဝ်းဢွၼ်တၢင်းသုတ်းၵွၼ်ႇ ၵွၼ်ႇတီႈႁဝ်းတေသူင်ႇတေႃႇ ယိုၼ်ႈမႅင်ႇ လၢတ်ႈၼႄပၼ် ႁႂ်ႈပိူၼ်ႈၶႂ်ႈလႆႈမိူၼ်ၸိူင်ႉၼင်ႇတီႈဢၼ်ႁဝ်းလႆႈ။ တီႈဢၼ်ၶဝ်ၶႂ်ႈလႆႈၵူႈဢၼ်ၵေႃႈ မီးၼႂ်းသၵ်ႉသႅတ်ႉမေႃးတင်းမူတ်း။ တီႈၼႂ်းသၵ်ႉသႅတ်ႉမေႃးၼႆႉၵေႃႈ မီးဝႆႉတီႈၼႂ်းမိုဝ်းပီႈၼွင်ႉၶဝ်တင်းမူတ်း။ တီႈၼႂ်းမိုဝ်းပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉ ၵိုင်ႇလီၵႂႃႇပၼ်ၵူၼ်းတီႈဢၼ်ပႆႇလႆႈႁပ်ႉမႃးၼၼ်ႉၶႃႈ။ လႄႈ ၽူႈမွင်ပၢႆးတိုဝ်းတၢင်း ၵူၼ်းမႂ်ႇသုၼ်ႇၼမ် ပၢႆးဝူၼ်ႉမၢႆလေႃးႁႃႉ ပၢႆးဝူၼ်ႉမၢႆထွၼ်ၶႃႈ။ မၢႆထွၼ်မၢႆလေႃးၼႆႉ ယုၵ်ႉမိုဝ်းတူၺ်းလူး။ ဢေႃႈ မၢႆထွၼ်။ ယွၼ်ႉပိူဝ်ႈၼၼ်လႄႈၼႆ ပၢႆးဝူၼ်ႉၶဝ် ယူႇတီႈၼႂ်းမၢႆထွၼ် ၼႂ်းၵၢၼ်ၸိူင်ႉၼႆ။ ယွၼ်ႉပိူဝ်ႈသင်လႄႈ ပၢႆးဝူၼ်ႉၶဝ် ယူႇတီႈၼႂ်းမၢႆထွၼ် ဢမ်ႇၵျိူၵ်ႈ ဢမ်ႇလိူၵ်ႈ ဢမ်ႇၼႃႈၵၢၼ်ၸိူင်ႉၼႆ ပဵၼ်ၸိူင်ႉၼႆဝႃႈ ၸၵ်းၵႂႃႇၸိူင်ႉၼႆ ၸွင်ႇမၼ်းၼမ်ၶႃႈ။ ၼမ်ပေႉၸႂ်ၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈၼႆ သင်ဝႃႈဝၼ်းမိူဝ်ႈၼႆႉ ႁဝ်းဢမ်ႇႁဵၼ်းႁူႉမၵ်ႉၽေႃႈ ႁဝ်းဢမ်ႇသႃႇသူမ် ဢမ်ႇၵဵပ်းႁွမ်တွမ်ၸူး ပိင်ႇၺႃႇတီႈဢၼ်ႁဝ်းလႆႈႁဵၼ်းႁူႉမႃး ၼင်ႇၸိင်ႇၸိင်ႇၸၢင်ႇၸၢင်ႇ ႁဝ်းတေၸၢင်ႈပၼ်ၶေႃႈမုၼ်း တီႈဢၼ်ၸႅတ်ႈၸၢင်ႇမၼ်းတီႈၶဝ်ယူႇၶႃႈ။ ပေႃးႁဝ်းဢမ်ႇၸၢင်ႈပၼ် ဝူၼ်ႉဝႃႈၶဝ်တေႁဵတ်းၸွမ်းႁဝ်းၶႃႈ။ ထၢမ်ဝႃႈၸၢႆးၸိင်ႇ ပေႃးၸၢႆးၸိင်ႇတႃႇ ၶိုၼ်းထၢမ်ဝႃႈ ဝၢႆးႁူဝ်ၶေႃႈပဵၼ်ဢီႈသင်ဢမ်ႇႁူႉ ယႃႇဝူၼ်ႉဝႃႈၸၢႆးၸိင်ႇတႃႇတေႁဵတ်းၸွမ်းၶႃႈ။ တေသုမ်းၸိင်ႇသီလႅင်ၶႃႈဢေႃႈ။ လႄႈၼႂ်းဝၼ်းမိူဝ်ႈၼႆႉ ၸိင်ႇဢၼ်ၼၼ်ႉ ယူႇတီႈၼႂ်းမိုဝ်းၶွင်ၵူႈၵေႃႉယဝ်ႉၶႃႈ။ ယူႇတီႈဝႃႈ ႁဝ်းတေႁိုဝ်တူၺ်းထိုင်မၼ်း ႁဝ်းတေႁိုဝ်ယုၵ်ႉမိုဝ်းမၼ်း။ ၵွၼ်ႇတီႈတေယုၵ်ႉမိုဝ်းၶဝ် ႁဝ်းတွင်ႈယုၵ်ႉမိုဝ်းတူဝ်ၸဝ်ႈၵဝ်ႇ။ ဢမ်ႇၶႂ်ႈပဵၼ်ၸွင်ႇတေလႅဝ်းၶႃႈ၊ ဢမ်ႇၶႂ်ႈမေႃၸွင်ႇတေလႅဝ်းၶႃႈ။ မိူဝ်ႈတေၸၵ်းၶဝ်ႈမႃးတီႈၼႂ်း သၵ်ႉသဵတ်ႉမေႃး ဢမ်ႇၸမ်ပဵၼ်တွင်ႈမေႃ ဢမ်ႇၸမ်ပဵၼ်တွင်ႈၵတ်ႉၶႅၼ်ႇ ဢမ်ႇၸမ်ပဵၼ်တွင်ႈလူၵ်ႈလႅၼ်ႇၶႃႈ။ ၵူၺ်းၵႃႈ ၶဝ်ႈမႃးတီႈၼႂ်း သၵ်ႉသဵတ်ႉမေႃးယဝ်ႉ ၵတ်ႉၶႅၼ်ႇလူၵ်ႈလႅၼ်ႇၵူၺ်းသေဢမ်ႇၵႃး ၸၢတ်ႈပၢၼ်လႅၵ်ႈလၢႆႈပႃး ၸွင်ႇတေဢဝ်။ ပေႃးဢဝ်တွင်ႈၽိုၵ်း ၸွင်ႇဢူဝ်ႇၶေႇ။ ႁဵတ်းၸွမ်းၶႃႈ တိုၼ်းတေလႆႈၶႃႈ။ ၽူႈမွင်း ၼႃႈႁိူၼ်း ၼႃႈႁိူၼ်း ၽွင်းမိူဝ်ႈႁဝ်းၵႂႃႇပၼ်တၢင်းၵူၼ်း ၼိုင်ႈၵေႃႉတေႃႇၼိုင်ႈၵေႃႉ ၼႂ်းၼႃႈႁိူၼ်းႁဝ်း ၽွင်းမိူဝ်ႈႁဝ်းတေၸၵ်းၶဝ်ႈမႃး ၸွင်ႇမီးၵူၼ်းတီႈဢၼ်ဝၢတ်ႈ ၵူၼ်းတီႈၼႂ်းၼႃႈႁိူၼ်းႁဝ်းၶိုၼ်းၶႃႈ။ မီးၼမ်ပေႉၸႂ်။ ယႃႇႁႂ်ႈၼႃႈႁိူၼ်းႁၼ်ၽိတ်း ပဵၼ်ၽၢႆႇႁႄႉႁၢမ်ႈႁဝ်းသေ လူဝ်ႇပိၼ်ႇၵူၼ်းတီႈၼႂ်းၼႃႈႁိူၼ်းၼၼ်ႉ ပဵၼ်ႁႅင်းဢီးႁဝ်း။ ၽွင်းမိူဝ်ႈႁဝ်းလူင်းမိုဝ်းႁဵတ်းသၢင်ႈၼႃႈၵၢၼ်ဢၼ်ၼႆႉ ၵူၼ်းတီႈၼႂ်းၼႃႈႁိူၼ်းႁဝ်း ပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း လႄႈ ပီႈဢၢႆႈပီႈၼၢင်း ၸွင်ႇဝၢင်းႁဝ်းၶႃႈ။ ၽွင်းမိူဝ်ႈႁဝ်းလူင်းမိုဝ်းႁဵတ်းသၢင်ႈၼႄၶဝ်လႆႈ ဝၼ်းၼၼ်ႉၶႃႈလႄႈ ဝၼ်းတီႈဢၼ်ၶဝ်ယွမ်းႁပ်ႉ။ လႄႈ ဝၼ်းမိူဝ်ႈၼႆႉ မိူဝ်ႈလႂ်တီႈဝႃႈ ႁဝ်းပႆႇလူင်းမိုဝ်းႁဵတ်းသၢင်ႈၼႄၶဝ်လႆႈ ၶဝ်ပႆႇၸၢင်ႈယွမ်းႁပ်ႉၼိူဝ်ႁဝ်းၵူၺ်းသေဢမ်ႇၵႃး ယႃႇ ႁဝ်းလူဝ်ႇၶွႆႈၶွႆႈသပ်းလႅင်း ၶွႆႈၶွႆႈလၢတ်ႈၼႄၶဝ် ဝႃႈၼႃႈၵၢၼ်ၼႆႉမၼ်းပဵၼ်ၸိူင်ႉၼႆ ၼႃႈၵၢၼ်ၼႆႉမၼ်းပဵၼ်ၸိူင်ႉၼႆ ပိူဝ်ႈတႃႇမၼ်းဢမ်ႇပဵၼ်သၼ်းၸိၼ်ႇပႅတ်ႈ ပိူဝ်ႈတႃႇမၼ်းဢမ်ႇပဵၼ်ႁူဝ်တွင်ၶၢင်ႁၢင်တွင်ဝႆႉသေ တမ်ႁဝ်းယူႇၵူႈၶၢဝ်းယၢမ်း။ ၽွင်းမိူဝ်ႈႁဝ်းၵႂႃႇပၼ်တၢင်းၵူၼ်း ၵူၼ်းတၢင်းၼွၵ်ႈတႅၼ်း ၽွင်းမိူဝ်ႈႁဝ်းၵႂႃႇပၼ်ၶဝ်တႄႉၵေႃႈ ၽွင်းမိူဝ်ႈၽၢတ်ႇၵၼ်ၶဝ်ဢမ်ႇဢဝ် ၽွင်းမိူဝ်ႈႁဝ်းၽၢတ်ႇၵၼ် ႁဝ်းမႃးၼွၼ်း ၸွင်ႇမီးၶဝ်ၶႃႈ။ ၵူၺ်းၵႃႈ ၵူၼ်းႁိမ်းၶၢင်ႈႁဝ်းလူး ၸွင်ႇတိုၵ်ႉမီး။ ယွၼ်ႉပိူဝ်ႈၼၼ်ၼႆႉ ၶႄႇပၢႆးဝူၼ်ႉဢၼ်ၼႆႉႁႂ်ႈလႆႈ။ မိူဝ်ႈႁဝ်းၶႄႇပၢႆးဝူၼ်ႉဢၼ်ၼႆႉႁႂ်ႈလႆႈ ပေႃးၼႆၸိုင်ၼႆ ၸၢတ်ႈပၢၼ်ႁဝ်းတေလႅၵ်ႈလၢႆႈ။ ၸီးဝိတ်ႉၶူႈလိမ်ႇၼၼ်ႉၵေႃႈ ၸၢတ်ႈပၢၼ်ၵူႈထူပ်းပၼ်ႁႃၼႆႉ ၼမ်ပေႉၸႂ် တီႈၼႂ်းၼႃႈၵၢၼ်သၵ်ႉသဵတ်ႉမေႃး။ မၢင်ၵေႃႉမေးဢမ်ႇႁၼ်လီ မၢင်ၵေႃႉၽူဝ်ဢမ်ႇႁၼ်လီ မီးတင်းၼမ်တင်းလၢႆ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈၶဝ်ၶၢမ်ႈပူၼ်ႉပၼ်ႁႃၼၼ်ႉ ၶဝ်တေဢွင်ႇမၢၼ်ၼႂ်းၼႃႈၵၢၼ်သၵ်ႉသဵတ်ႉမေႃး။ ယွၼ်ႉသင်လႃႇ ယွၼ်ႉပိူဝ်ႈၶဝ်ဢမ်ႇဝူၼ်ႉဢဝ်ဝႃႈ တေၵႂႃႇလၢတ်ႈတေႃႇသၢဝ်ဢိူဝ်ႈ၊ ဢမ်ႇဝူၼ်ႉဢဝ်ဝႃႈ တေၵႂႃႇလၢတ်ႈတေႃႇမၢဝ်ႇဢိူဝ်ႈ။ ယွၼ်ႉပိူဝ်ႈၶဝ်လူဝ်ႇဝူၼ်ႉတေႃႇၼႃႈၵၢၼ်ပၢႆးမၢၵ်ႈမီးယၢင်ႇလဵဝ်လႄႈ မိူဝ်ႈၶဝ်ပွင်ႇၸႂ်သေ ႁူမ်ႈမိုဝ်းႁဵတ်းသၢင်ႈၵၼ် မိူဝ်ႈၼၼ်ႉလႄႈ ၸၢတ်ႈပၢၼ်ၶဝ်တေလႅၵ်ႈလၢႆႈ တင်းႁိူၼ်းၵူၺ်းသေဢမ်ႇၵႃး လႅၵ်ႈလၢႆႈပႃးပၼ် ၸၢတ်ႈပၢၼ်ၵူၼ်းတီႈၼႂ်းၼႃႈႁိူၼ်းၶဝ်လႄႈၶဝ် ႁႂ်ႈၶဝ်ႁၼ်တီႈၼႂ်းသၢႆတႃၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ ဢပ်ႉလၢႆး တွင်ႈလၢႆး သၢႆးလၢႆး ယဝ်ႉၵေႃႈ ႁႅင်းမုၵ်ႉၸုမ်း ဢမ်ႇၸႂ်ႈႁႅင်းၶႃႈၼႃႈ၊ ႁႅင်းမုၵ်ႉၸုမ်းၼႃႈ၊ ယႃႇပေလူၽိတ်းၶႃႈ တႅမ်ႈၽိတ်းၵေႃႈၼၼ်ႉၶႃႈၼႃႈၼေႃႈ။ ပၢႆးဝူၼ်ႉလၢႆလၢႆလွင်ႈ ပၢႆးဝူၼ်ႉ ပၢႆးၸႂ်လၢႆလၢႆမဵဝ်း တၢင်းယၢမ်ႈလၢႆလၢႆလွင်ႈ တၢင်းယၢမ်ႈလၢႆလၢႆမဵဝ်း ႁဝ်းဢမ်ႇလႆႈၵိူတ်ႇဢွၵ်ႇၸၢၵ်ႇတီႈတွင်ႉပေႃႈ တွင်ႉမႄႈလဵဝ်ၵၼ်မႃး။ ဢႃႇၸႃႇတေမီးမၢင်မိူဝ်ႈမၢင်ပွၵ်ႈ လၢတ်ႈၵေႃႈဢမ်ႇထုၵ်ႇၵၼ် လၢတ်ႈၵေႃႈဢမ်ႇမႅၼ်ႈၵၼ် ၸွင်ႇပွႆႇဝၢင်းၶႂၢင်းပၼ်ၵၼ်လႆႈၶႃႈ။ ၶေႃႈၵႂၢမ်းတီႈဢၼ်ဝႃႈ ပွႆႇဝၢင်းၶႂၢင်း ဢမ်ႇၸမ်ပဵၼ်တွင်ႈႁဝ်းပဵၼ်ၵူၼ်းတီႈဢၼ်ၽိတ်းၵွၼ်ႇ။ ႁဝ်းပွႆႇဝၢင်းၶႂၢင်းပၼ် ႁဝ်းလႆႈသုမ်းႁူႉၶႃႈ။ ဢမ်ႇသုမ်းၵႃႈ လႆႈပႃးထႅင်ႈၵွၼ်ႇၶဝ် လႆႈပႃးဢီႈသင်လႃႇ ပေႃးၸိူင်ႉၼႆ သူင်ႇဢဵၼ်ႁႅင်းမၢႆလေႃး ၽွင်းမိူဝ်ႈႁဝ်းပွႆႇဝၢင်းၶႂၢင်းပၼ် ယဝ်ႉၵေႃႈ ႁႅင်းၸႂ် ၶဝ်ႈၸႂ်ၵၼ် ၸႂ်ၶဝ် ၸႂ်ႁဝ်း ၶဝ်ႈၸႂ်ၼိူဝ်ၵၼ် ဢမ်ႇၸႂ်ႈလႄႈဝႃႈ ၶဝ်ႈယူႇတီႈၼႂ်းၸႂ်ၶဝ်ၶႃႈၼႃႈ မၼ်းၸၢင်ႈၶဝ်ႈၶႃႈ ဢၼ်ၼႆႉတႄႉၵေႃႈ ယွၼ်ႉပိူဝ်ႈၼၼ်လႄႈၼႆ ၶဝ်ႈၸႂ်ၼိူဝ်ၶဝ် ၶဝ်ႈၸႂ်ၼိူဝ်ၶဝ်ၵေႃႈ ၶဝ်ႈၸႂ်ၼိူဝ်ႁဝ်း ႁဝ်းၵေႃႈ ၶဝ်ႈၸႂ်ၼိူဝ်ၶဝ်လႄႈ ႁဵတ်းၵၢၼ်လူၺ်ႈၵၼ်ၵေႃႈ မီးတၢင်းသိူဝ်းလႄႈ မီးႁႅင်းမႃးၶႃႈဢေႃႈ။ ၽွင်းမိူဝ်ႈၼၼ်ႉ ၽွင်းမိူဝ်ႈၵူၼ်းၼိုင်ႈၵေႃႉ ယူႇၸွမ်းၵၼ် ဢမ်ႇမီးလွင်ႈပွင်ႇၸႂ်ၼိူဝ်ၵၼ် ၸွင်ႇၶႂ်ႈႁၼ်ၼႃႈၵၼ်ၶႃႈ။ မိူၼ်ၵၼ်ၶႃႈ ၼႂ်းမုၵ်ႉၸုမ်းၼိုင်ႈမုၵ်ႉၸုမ်း ၼႂ်းၼႃႈၵၢၼ်ၼိုင်ႈဢၼ် တွၼ်ႈတႃႇတေယူႇၸွမ်းၼႃႈၵၢၼ် ၸႂ်ဢမ်ႇၵႅပ်ႈၶႃႈ။ ၵူၺ်းၵႃႈ ပေႃးတေယူႇၸွမ်းၵူၼ်းတီႈဢၼ်ၸႂ်ၵႅပ်ႈၼႆႉ ယူႇယၢပ်ႇၵႂႃႇၼႆၶႃႈဝႃႈ။ ၼႃႈၵၢၼ်တီႈဢၼ်မၼ်းၼမ်ၼႆႉ ဢမ်ႇသုၵ်ႉၸႂ်တၢၼ်ႇၵူၼ်းတီႈဢၼ်မၼ်းမေႃၼမ်ၼၼ်ႉၶႃႈ။ ၵူၼ်းတီႈဢၼ်မၼ်းမေႃၼမ်ၸိူဝ်းလႃႇ ဢမ်ႇမႅၼ်ႈၵၼ်သေပွၵ်ႈ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈၼၼ်ႉ ၸွင်ႇႁဝ်းတေႁဵတ်းၵၢၼ်ၵဵဝ်ႇၶႃႈ။ ဢပ်ႉလၢႆး ၸွင်ႇၸႂ်ႈပေႃႈမႄႈၶႃႈ၊ ၸွင်ႇၸႂ်ႈပီႈဢၢႆႈပီႈၼၢင်းၶႃႈ။ တွင်းလၢႆး ၸွင်ႇၸႂ်ႈၼွင်ႉယိင်းၼွင်ႉၸၢႆးၶႃႈ။ သၢႆးလၢႆး ၸွင်ႇၸႂ်ႈၵူၼ်းတီႈဢၼ်ႁဝ်းမိုတ်ႈၵိုဝ်းႁူႉၸၵ်းမႃးၶႃႈ။ ႁႅင်းမုၵ်ႉၸုမ်း မုၵ်ႉၸုမ်း ၸွင်ႇၸႂ်ႈၵူၼ်းတီႈဢၼ်ယူႇႁိမ်းၶၢင်ႈႁဝ်းယူႇတလွတ်ႇဝေးလႃးၶႃႈ။ ပၢႆးဝူၼ်ႉၵူႈဢၼ်ဢၼ် ပၢႆးဝူၼ်ႉလၢႆလၢႆလွင်ႈ ပၢႆးၸႂ်လၢႆလၢႆဢၼ် တၢင်းယၢမ်ႈလၢႆလၢႆမဵဝ်း မႃးယူႇႁူမ်ႈၵၼ် ႁူႉမၼ်းတေမီးပၼ်ႁႃ။ မိူဝ်ႈမၼ်းမီးပၼ်ႁႃၼၼ်ႉ ႁဝ်းတေလႆႈဢဝ်တွၼ်ႈသွၼ်၊ တွၼ်ႈသွၼ်ၼၼ်ႉ တေလႅၵ်ႈလၢႆႈပၼ်ၸၢတ်ႈပၢၼ်ၵူၼ်း။ မိူဝ်ႈတၢင်းယၢမ်ႈၵူၼ်းလႅၵ်ႈလၢႆႈ ၸၢတ်ႈပၢၼ်ၵူၼ်းတေလႅၵ်ႈလၢႆႈလႄႈ ဝၼ်းၼိုင်ႈမႃး ၸၢတ်ႈပၢၼ်ပီႈၼွင်ႉၶဝ်တေလႅၵ်ႈလၢႆႈ ၼႂ်းၼႃႈၵၢၼ်သၵ်ႉသဵတ်ႉမေႃး လူၺ်ႈႁူင်းၵၢၼ်သၵ်ႉသဵတ်ႉမေႃးၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ ၽွမ်ႉသူင်ႇႁႅင်း ၽွင်းမိူဝ်ႈႁဵတ်းၵၢၼ် ႁႂ်ႈမၼ်းၵျေႃႇၶိုၼ်ႈ သိူဝ်းၸႂ်ၶိုၼ်ႈဝႃႈၼၼ်ၼႆ ႁဝ်းလူဝ်ႇမီးဢဵၼ်ႁႅင်း တီႈဢၼ်သူင်ႇသိူမ်ၵမ်ႉထႅမ်ၵၼ် ပိူဝ်ႈတႃႇသၢင်ႈၸၢတ်ႈပၢၼ် ၸွင်ႇဢူဝ်ႇၶေႇၶႃႈ။ ၵႂႃႇထႅင်ႈသလၢႆးဢၼ်ၶႃႈ။ ၶႅၼ်ႇၼႆႉသင်ၼႃႇ ၶႅၼ်ႇလွင်ႈၵူၼ်းၼမ်ပေႉၸႂ်ၼႃႇ။ တွၼ်ႈတႃႇလူင်းလႅၼ်ႇလွင်ႈၵူၼ်း လႆႈလီတီႈသုတ်းလႄႈ လႆႈဢဵၼ်ႁႅင်းတီႈသုတ်း တေလႆႈမီးသင်ၶႃႈ။ ယဝ်ႉၵေႃႈ သူင်ႇတေႃႇလွင်ႈဢွင်ႇမၢၼ် ႁဝ်းလႆႈၼမ်တီႈသုတ်းၼၼ်ႉၼႆ ပဵၼ်ဢီႈသင်ၶႃႈ။ ဝႆႉၼမ်ႉၼၵ်းၼိူဝ် ဝႆႉၼမ်ႉၼၵ်း ဝႆႉလွင်ႈယႂ်ႇၼိူဝ် ၵၢၼ်ပဵၼ်ၵၢၼ်မုၵ်ႉၸုမ်း ၵၢၼ်ႁဵတ်းၵၢၼ်ၸွမ်းၸုမ်း ၸွင်ႇမႅၼ်ႈၶႃႈ။ ဢၼ်ၼႆႉ လမ်ႇလွင်ႈလႄႈ လွင်ႈယႂ်ႇလႄႈ ႁဵတ်းၶႄႈ 20% သၢင်ႈၽွၼ်းလႆႈမၼ်း 80% ၶႃႈဢေႃႈ။ ယွၼ်ႉသင်လႄႈ ႁဵတ်းၽွၼ်းလႆႈမၼ်း ႁဵတ်းၶႄႈ 20% လႆႈၽွၼ်းလႆႈမၼ်း 80% လႃႇ ပေႃးၼႆၸိုင်ၼႆ တွၼ်ႈတႃႇလူင်းလႅၼ်ႇလွင်ႈၵူၼ်း လႆႈလီတီႈသုတ်းလႄႈ လႆႈဢဵၼ်ႁႅင်းတီႈသုတ်း ၵူၼ်းဢၼ်ယူႇၼမ်ၼမ် တီႈၼႂ်းၵႄႈၵၢင် ပဵၼ်ၵူၼ်းတီႈၼႂ်းလႂ်ၶႃႈ။ ပဵၼ်ၵူၼ်းယူႇတီႈၼႂ်းမုၵ်ႉၸုမ်း ၸႂ်ႈၶႃႈ။ မိူဝ်ႈႁဝ်းယူႇၸွမ်းမုၵ်ႉၸုမ်းၼမ်ၼမ် ၸွင်ႇႁဝ်းႁူႉလွင်ႈၵူၼ်းၶႃႈ။ မိူဝ်ႈႁဝ်းႁူႉလွင်ႈၵူၼ်း ၸွင်ႇႁဝ်းႁူႉလွင်ႈလွၵ်းလၢႆးလၢတ်ႈတေႃႇၵူၼ်းမႃးၶႃႈ။ မိူဝ်ႈႁဝ်းႁူႉလွၵ်းလၢႆးလၢတ်ႈတေႃႇၵူၼ်းမႃးယဝ်ႉၵေႃႈ သူင်ႇတေႃႇလွင်ႈဢွင်ႇမၢၼ်ႁဝ်း ႁႂ်ႈလႆႈၼမ်တီႈသုတ်း။ ၽွင်းမိူဝ်ႈႁဝ်းဢွင်ႇမၢၼ်ၶိုၼ်ႈမႃးယဝ်ႉ ၶိုၼ်းသူင်ႇတေႃႇပၼ်တွင်းလၢႆးႁဝ်း ၶိုၼ်းသူင်ႇတေႃႇပၼ်ၽူႈဢမ်ႇၼႃႈၵၢၼ် ၶိုၼ်းသူင်ႇတေႃႇပၼ်ၵူၼ်းတီႈဢၼ်ၸဝ်ႈၵဝ်ႇပႆႇႁူႉပႆႇမိုတ်ႈၵိုဝ်းပႆႇယၢမ်ႈႁၼ်ၸိူဝ်းၼၼ်ႉ လၢတ်ႈၼႄၶဝ်လွင်ႈဢွင်ႇမၢၼ်တီႈဢၼ်မၼ်းသၢင်ႈလႆႈတႄႉတႄႉ ၸွင်ႇလႆႈၶႃႈ။ ဝႆႉၼမ်ႉၼၵ်း ဝႆႉလွင်ႈယႂ်ႇၼိူဝ် ၵၢၼ်ႁဵတ်းၵၢၼ်ပဵၼ်ၸုမ်း ဢၼ်ၼႆႉလမ်ႇလွင်ႈလႄႈလွင်ႈယႂ်ႇ လွင်ႈယႂ်ႇပႄႇၸႂ်။ ဝၼ်းမိူဝ်ႈၼႆႉ ၸဝ်ႈၵဝ်ႇဢမ်ႇၵတ်ႉၶႅၼ်ႇၵူႈဢၼ် ၸွင်ႇမႅၼ်ႈၶႃႈ။ ၵူၼ်းႁဝ်းတီႈၼႂ်းလူၵ်ႈၵမ်ႇၽႃႇၵူႈၵေႃႉ လႄႈၵူၼ်းတီႈဢၼ်ႁဝ်းတီႈဢၼ်ၼင်ႈယူႇတီႈၼႂ်းႁွင်ႈၼႆႉ ၼႂ်းဝၼ်းမိူဝ်ႈၼႆႉ မၢင်ၵေႃႉၵတ်ႉၶႅၼ်ႇၼိုင်ႈမဵဝ်း ၼိုင်ႈဢၼ် ၼိုင်ႈဢၼ်ၼိုင်ႈမဵဝ်း မႃးၵၼ်သေ ၸဝ်ႈၵဝ်ႇဢမ်ႇၸမ်ပဵၼ်တူဝ်ၵူၼ်းတီႈဢၼ်ၵတ်ႉၶႅၼ်ႇတႄႉတႄႉဝႃႈဝႃႈၵေႃႈ သၢင်ႈၽွၼ်းလႆႈႁႅင်းယႂ်ႇလူင် ၽွင်းမိူဝ်ႈၸဝ်ႈၵဝ်ႇႁဵတ်းၵၢၼ်ၸွမ်းၸုမ်းၶႃႈ။ ၸဝ်ႈၵဝ်ႇဢမ်ႇၶႅၼ်ႇလွင်ႈ MC ဢမ်ႇၶႅၼ်ႇလွင်ႈႁူင်းၵၢၼ် ဢမ်ႇၶႅၼ်ႇလွင်ႈၶူဝ်းၶွင် ဢမ်ႇၶႅၼ်ႇလၢႆးတၢင်းသၢင်ႈငိုၼ်းၶဝ် မီးၵူၼ်းၶႅၼ်ႇတီႈၼႂ်းလႂ်ၶႃႈ။ ၼႂ်းမုၵ်ႉၸုမ်း သင်ၸဝ်ႈၵဝ်ႇဢမ်ႇႁဵတ်းၵၢၼ်မုၵ်ႉၸုမ်း ၸဝ်ႈၵဝ်ႇဢမ်ႇတေႁူႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸႂ်ႉမုၵ်ႉၸုမ်းသေ ပဵၼ်ၶိူင်ႈမိုဝ်း သၢင်ႈလွင်ႈဢွင်ႇမၢၼ်လႄႈ သၢင်ႈၸၢတ်ႈပၢၼ်သေ ၸွႆႈထႅမ်ၵူၼ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႂ်းၼႃႈၵၢၼ်ဢၼ်ၼႆႉ ၸဝ်ႈၵဝ်ႇဢမ်ႇၸမ်ပဵၼ်တွင်ႈၵတ်ႉၶႅၼ်ႇ ဢမ်ႇၸမ်ပဵၼ်လွင်ႈလူင်းလႅၼ်ႇမႃး ၸဵမ်မိူဝ်ႈတႄႇဢၼ်ဝႃႈၼၼ်ႉၼႆ ယွၼ်ႉပိူဝ်ႈမီးမုၵ်ႉၸုမ်းတီႈဢၼ်ၽွမ်ႉတူဝ်တၼ်း တွၼ်ႈတႃႇတေၸွႆႈထႅမ် တွၼ်ႈတႃႇတေၸုင်ၸၼ် တွၼ်ႈတႃႇတေလၢတ်ႈၼႄပၼ်ၵူႈၶၢဝ်းယၢမ်းၶဝ် ၵူႈၽႃႇသႃႇ ၵူႈၸၢဝ်းၶိူဝ်း တီႈဢၼ်ၶဝ်ႈမႃး လႄႈၶႃႈ မိူဝ်ႈတီႈၸဝ်ႈၶဝ်ႈမႃး ဢမ်ႇမေႃၵႂၢမ်းမၢၼ်ႈ ဢမ်ႇလူင်းလႅၼ်ႇၵႂၢမ်းမၢၼ်ႈ ၽႂ်ယူႇႁိမ်းၶၢင်ႈၶႃႈသေ သွၼ်ပၼ်လႃႇ ႁူဝ်ၼႃႈလူင်ပီႈၼၢင်းထီးလူႇ။ ၼႂ်းဝၼ်းမိူဝ်ႈၼႆႉ ၸၢမ်းဝူၼ်ႉတူၺ်းၶႃႈ သင်မီးႁူဝ်ၼႃႈလူင်ပီႈၼၢင်းထီးလူႇ ဝၼ်းမိူဝ်ႈၼႆႉ ႁဝ်းတေမႃးၸုၵ်းယူႇလႆႈတီႈၼႆႈၶႃႈ ဢမ်ႇလႆႈ။ ႁဝ်းၵၢမ်ႇလီပေႇၸႂ် တီႈၺႃးဢပ်ႉလၢႆးတီႈလီ၊ ႁဝ်းၵၢမ်ႇလီပေႇၸႂ် တီႈဢၼ်ၺႃးဢပ်ႉလၢႆးတိုၵ်ႉၶတ်းၸႂ် လႄႈ ႁဝ်းၵၢမ်ႇလီပေႇၸႂ် တီႈဢၼ်ၺႃးမုၵ်ႉၸုမ်း ၽွမ်ႉသပ်ႉပွတ်ႉႁဝ်းယူႇၵူႈၶၢဝ်းယၢမ်း၊ ႁဝ်းၵၢမ်ႇလီပေႇၸႂ် တီႈဢၼ်ၺႃးဢပ်ႉလၢႆး လႄႈ ၽူႈၼမ်း တီႈဢၼ်လႆႈဝႆႉၸၼ်ႉမၢင်ႇတႆးမုၼ်းၵေႃႈ ဢမ်ႇပႆႇယွမ်းၵိုတ်းလိုဝ်ႈသေ ယူႇႁိမ်းၶၢင်ႈလႄႈ သူင်ႇသိူမ်သေ ၸွႆႈထႅမ်ႁဝ်းယူႇၵူႈၶၢဝ်းယၢမ်း ၼၼ်ႉၵေႃႈပဵၼ်ႁူဝ်ၼႃႈလူင်ပီႈၼၢင်းထီးလူႇ။ ယွၼ်းသဵင်တူပ်းမိုဝ်းလင်လင် ပၼ်ႁူဝ်ၼႃႈလူင်ၶႃႈ ပီႈၼၢင်းထီးလူႇၶႃႈ။ ဢူဝ်ႇၶေႇ ၵႂႃႇထႅင်ႈဢၼ်ၶႃႈ။ ဢူဝ်ႈ မႃးၵမ်းၼႆႉ ႁဵတ်းၵၢၼ်ၸွမ်းၸုမ်း ၸိူဝ်းႁဵတ်းလႃႇ ၶႅၼ်ႇလွင်ႈဢီႈသင်ၶႃႈ။ ဢူဝ်ႈ လူၼႆႉ ပေႃးၶႂ်ႈၶၢၼ်ႉဢဝ်ၼေႃႈ တိင်ႇဢဝ်ၼွၼ်းတဝ်ႈၼႆ လပ်းတႃလူၵေႃႈလႄႈ ပီႈၼွင်ႉၶဝ် ယႃႇပေလၢတ်ႈၵေႃႈၶႃႈၼႃႇ။ ၵၢၼ်ႁဵတ်းၵၢၼ်ၸွမ်းၸုမ်း ႁဵတ်းၵၢၼ်ၸွမ်းဢပ်ႉလၢႆး လႆႈၵူႈၸၼ်ႉၸၼ်ႉ။ မၼ်းမီးမၢင်ၵေႃႉ ပေႃးပဵၼ်ဢပ်ႉလၢႆးယႂ်ႇယႂ်ႇ ၸွင်ႇၵွႆးၵဝ်တေႁပ်ႉ၊ ပေႃးပဵၼ်ဢပ်ႉလၢႆး လတပ်ႉလဵၵ်ႉလဵၵ်ႉ ၵဝ်ပႆႇႁပ်ႉ ၸွင်ႇမီးၶႃႈ။ ၸွင်ႇမီးၶႃႈ။ ယၢမ်ႈၵိူတ်ႇၶိုၼ်ႈၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈၵူၼ်းၵေႃႉၼႆႉ မီးပၢႆးဝူၼ်ႉၸိူင်ႉၼင်ႇၼႆ ၸွင်ႇမၼ်းတေဢွၵ်ႇမၢၼ်ႇလႆႈၶႃႈ။ ဢပ်ႉလၢႆးဢၼ်ယႂ်ႇသေပိူၼ်ႈၼၼ်ႉႁႃႉ တေၸွႆႈထႅမ်ၶဝ် တေယူႇႁိမ်းၶၢင်ႈၶဝ်သေ ၸွႆႈထႅမ်ၶဝ်လႆႈၵူႈၶၢဝ်းယၢမ်း ႁိုဝ် ဢမ်ႇၼၼ်ၵေႃႈ ဢပ်ႉလၢႆးတီႈဢၼ်ယူႇႁိမ်းၶၢင်ႈၶဝ်ႁႃႉ တီႈဢၼ်ၸွႆႈထႅမ်ၶဝ်လႆႈၵူႈၶၢဝ်းယၢမ်း။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈမၼ်းဢမ်ႇၼပ်ႉယမ် ဢမ်ႇယုမ်ႇယမ် ဢပ်ႉလၢႆးမၼ်း မၼ်းတေႁိုဝ်ႁဵတ်းၵၢၼ်ၶႃႈ။ ၸွင်ႇမႅၼ်ႈၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸိူဝ်းတီႈဢၼ်ဢမ်ႇမီးဢပ်ႉလၢႆး ၶႃႈဢမ်ႇလႆႈၼပ်ႉပႃး ႁဵတ်းၵၢၼ်ၸွမ်းဢပ်ႉလၢႆးၽၢႆႇၼိူဝ်လႆႈထႅင်ႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႂ်းၼႃႈၵၢၼ်ဢၼ်ၼႆႉ ၵေႃႈဢမ်ႇၸမ်ပဵၼ်တွင်ႈလူင်းလႅၼ်ႇၵတ်ႉၶႅၼ်ႇမႃးၸဵမ်မိူဝ်ႈတႄႇၶႃႈ။ မီးပီႈလဵင်ႉ လိုမ်းၼၼ်ႉၵေႃႈ မီးၵူၼ်းတီႈဢၼ်ယူႇႁိမ်းၶၢင်ႈသေ ၽွမ်ႉၸုင်မိုဝ်းၸဝ်ႈၵဝ်ႇ သူႇၸူးလႆႈလွင်ႈဢွင်ႇမၢၼ် တီႈဢၼ်ယိုင်ႈယႂ်ႇ မိူၼ်ၼင်ႇႁူဝ်ၼႃႈလူင်ၵူႈၸၼ်ႉၸၼ်ႉလႄႈ မုၵ်ႉၸုမ်းတီႈဢၼ်ယိုင်ႈယႂ်ႇၼႆႉ ၸုင်ၸၼ်ဢွၼ်ဢဝ်ပီႈၼွင်ႉၶဝ် သူႇၸူးလႆႈလွင်ႈဢွင်ႇမၢၼ် 300,000 တေႃႇလိူၼ်ငိုၼ်းထႆး ၽၢႆႇၼႂ်း 1 ထိုင် 2 ပီၵွၼ်ႇၶႃႈဢေႃႈ။ ပေႃးႁဵတ်းလႆႈတႄႉတႄႉ တိုၼ်းလႆႈတႄႉ ယွၼ်ႉပိူဝ်ႈၸၢႆးၸိင်ႇတၢင်လႆႈတႄႉ ၼၼ်ႉၶႃႈၼေႃႈ။ ဢူဝ်ႇၶေႇ ၶိုၼ်းၵႂႃႇထႅင်ႈၶႃႈ။ ၶႅၼ်ႇလွင်ႈၵူၼ်းထႅင်ႈဢႃႈ လူႉမိူဝ်ႈလႂ်တေယဝ်ႉဝႃႈ ၸွင်ႇမႅၼ်ႈၶႃႈ။ လႄႈ တႅမ်ႈဢမ်ႇၶႂ်ႈတၼ်းၶိုတ်းဢဝ်ၼႂ်းၵုမ်ႇဝႃႈ ၶႅၼ်ႇလွင်ႈၵူၼ်းတႄႉတႄႉၵူၺ်း။ တွၼ်ႈတႃႇတေပဵၼ်ၵူၼ်းတီႈဢၼ်ပိတ်းမၢၵ်ႇၼင်ၵတ်ႉၶႅၼ်ႇ လိုမ်းၼၼ်ႉၵေႃႈ ၵူၼ်းပိတ်းမၢၵ်ႇၼင်ၵူႈၵေႃႉ တွင်ႈမီးသင်ၶႃႈ။ တွင်ႈမီးၶူတ်ႉ လိုမ်းၼၼ်ႉၵေႃႈ ၼီးပျႃး လႄႈ ၵူၼ်းၶိုၼ်ႈႁဵၼ်းၵူႈၵေႃႉ တွင်ႈမီးၶူး။ ၵူၼ်းတီႈဢၼ်တေႁဵတ်းၼႃႈၵၢၼ် ၼႅတ်ႉဝိူၵ်ႉ မႃးၵႅတ်ႉတိင်း ၵူႈၵေႃႉ ပေႃးဢမ်ႇမီးဢၢပ်ႉလၢႆး တေႁိုဝ်ႁဵတ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ၵိုင်ႇလီယုမ်ႇယမ် ဢၢပ်ႉလၢႆး ၸွင်ႇမႅၼ်ႈၶႃႈ။ ဢၢပ်ႉလၢႆး တွင်ႈပဵၼ်ဢၢပ်ႉလၢႆးလႄႈ တီႈပဵၼ်တၢင်းၶူတ်ႉလႄႈၶူး။ ဢၢပ်ႉလၢႆးႁဝ်း ပဵၼ်တၢင်းၶူတ်ႉ ပဵၼ်တၢင်းၶူး။ ယွၼ်ႉသင်လႃႇ ပႂ်ႉၼႄ ဢဝ်ပႂ်ႉလၢတ်ႈၼႄပၼ်ႁဝ်း သွၼ်ၼႄပၼ်ႁဝ်း ဢၼ်ၼၼ်ႉပဵၼ်ၶူး လႄႈ ပႂ်ႉၸီႉၼႄပၼ်သဵၼ်ႈတၢင်းႁဝ်း ဢၼ်ၼၼ်ႉသမ်ႉပဵၼ်ၶူတ်ႉ။ ယွၼ်ႉပိူဝ်ႈၼၼ်လႄႈၼႆႉ ဢၢပ်ႉလၢႆးႁဝ်း ပဵၼ်တၢင်းၶူးလႄႈ ပဵၼ်တၢင်းၶူတ်ႉ။ ယွၼ်းသဵင်တူပ်းမိုဝ်းလင်လင်ပၼ် ဢၢပ်ႉလၢႆးၸဝ်ႈၵဝ်ႇၶႃႈ။ ၼႆႉပဵၼ်ၽႂ်ၶႃႈ။ ၵူၼ်းလၢဝ်း ရူၼ်ႉၼႃႈတိၼ်ႁူဝ် ယႃႇပေဝႃႈၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸၢမ်းမႃးဝူၼ်ႉတူၺ်းၶႃႈ။ တွၼ်ႈတႃႇပဵၼ်ၵူၼ်းတီႈဢၼ်ပိတ်းမၢၵ်ႇၼင်ၵတ်းၶႅၼ်ႇ တွင်ႈမီးၶူတ်ႉလႄႈၼႆ၊ တွၼ်ႈတႃႇပဵၼ်ၵူၼ်းတီႈဢၼ်လူင်းလႅၼ်ႇလိၵ်ႈ တွင်ႈမီးၶူး၊ တွၼ်ႈတႃႇလူင်းလႅၼ်ႇၼႂ်းၼႃႈၵၢၼ် ၼႅတ်ႉဝိူၵ်ႉ မႃးၵႅတ်ႉတိင်း တွင်ႈမီးဢၢပ်ႉလၢႆးၶႃႈ။ ဢူဝ်ႇၶေႇ ၶိုၼ်းၵႂႃႇထႅင်ႈၶႃႈ။ ၶေႃႈမုၼ်းတႄႉၵေႃႈ ၶႃႈဢမ်ႇဢဝ်ယၢဝ်းၶႃႈၼေႃႈ၊ လၢတ်ႈၼႆၵေႃႈ ႁဵတ်းၼႆၵေႃႈ ၶၢဝ်းယၢမ်းမၼ်းၵိုတ်းၼမ်ဢေႃႈၶႃႈ။ ဢူဝ်ႈ ၶႅၼ်ႇလွင်ႈၵၢၼ်မႃးၶႃႈ ၵမ်းၼႆႉတႄႉ မိူဝ်ႈလႂ်တေထိုင်လွင်ႈၵၢၼ်ဢႃႈဝႃႈ။ ၵၢၼ်ပိုၼ်ႉထၢၼ် ၵၢၼ်ပိုၼ်ႉထၢၼ် မၼ်းၼမ်တႅမ်ႈဝႆႉ တူဝ်လိၵ်ႈယႂ်ႇဝႃႈ ယႂ်ႇယႂ်ႇ။ ၵၢၼ်ပိုၼ်ႉထၢၼ် ပဵၼ်ၵၢၼ်ဢီႈသင်ၶႃႈ။ ႁိူဝ်ႉ ငဝ်ႈၼွၼ်း။ ၵၢၼ်ပိုၼ်ႉထၢၼ် ပဵၼ်ၵၢၼ်ဢီႈသင်ၶႃႈ။ လဵပ်ႈႁဵၼ်း။ ၽႂ်ယုမ်ႇယမ်ဝႃႈ ပဵၼ်ၵၢၼ်လဵပ်ႈႁဵၼ်း ယုၵ်ႉမိုဝ်း။ ဢူဝ်ႈ ၼမ်ပီႈၸႂ်။ ယဵမ်ႈ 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 ယဵမ်ႈ။ ၵၢၼ်ပိုၼ်ႉထၢၼ် တီႈၼႂ်းၼႃႈၵၢၼ် သႅတ်ႉသႅတ်ႉ မႃးပဵၼ်ၵၢၼ်ဢီႈသင်ၶႃႈ။ ႁႃႉ ယူႇမႃးၵေႃႈ ပရိသတ်ႈယူႇၼႆႉ ယူႇပရိသတ်ႈဢၼ်လႂ်ၶႃႈ။ ၸွင်ႇၸႂ်ႈ SCM ၶႃႈ။ ၶႃႈသမ်ႉပဵၼ် သၵ်ႉသႅတ်ႉမေႃး ၶႃႈၼႄႈ။ ဢူဝ်ႇၶေႇ ၵၢၼ်ပိုၼ်ႉထၢၼ် သၢမ် သီႇ ႁႃႈ ႁူၵ်း ဢမ်ႇၸႂ်ႈ။ ပေႃးလူင်းလႅၼ်ႇၼႂ်းၵတ်းၶႅၼ်ႇၼၼ်ႉၵေႃႈ ဢွင်ႇမႃးၼေႃႈ ဢမ်ႇၸႂ်ႈ။ ဢၼ်ၼၼ်ႉၶိုဝ်း ၵၢၼ်ပိုၼ်ႉထၢၼ် ပၼ်တီႈတၢင်းၵူၼ်း ၸွင်ႇယူႇၼႂ်းၼၼ်ႉၶႃႈ။ ၶႂၢမ်းၽၼ် ၸွင်ႇယူႇၼႂ်းၼၼ်ႉၶႃႈ။ လွင်ႈဢွင်ႇမၢၼ် ၸွင်ႇယူႇၼႂ်းၼၼ်ႉၶႃႈ။ လွင်ႈလူင်းလႅၼ်ႇ ၸွင်ႇယူႇၼႂ်းၼႆႉၶႃႈ။ ပေႃးၼၼ်ၼႆ ၸဝ်ႈၵဝ်ႇ ၸမ်ပဵၼ်တွင်ႈၵတ်းၶႅၼ်ႇ ၵၢၼ်ပိုၼ်ႉထၢၼ်။ ဝၼ်းမိူဝ်ႈၼႆႉ ၸဝ်ႈၵဝ်ႇလၢတ်ႈလႆႈ SLA 3 4 5 6 ႁူဝ်ၶေႃႈမၼ်း လၢႆလၢႆၵူၼ်းၵွၼ်ႇ 18 ၶေႃႈ။ ၽႂ်တွင်းလႆႈတီႈယူႇမူတ်း ယွၼ်းထၢမ်တူၺ်းဢိတ်းၼိုင်ႈၶႃႈၼႃႈ။ 6.4 ၸၢႆးသီႇ။ ဢူဝ်ႈ ယဵမ်ႈ။ ၶိုၼ်းမႃးထတ်းတူၺ်းၸွမ်းၵၼ်ထႅင်ႈၶႃႈ။ တွပ်ႇတင်းမူတ်းၶႃႈၼႃႈ။ 5.3။ တီႈၼႂ်းႁူဝ်ၼပ်ႉၵူၼ်း 100 ၼႆႉၼႃႇ ဢွၵ်ႇမႃးၶႄႈသၢမ်ၵေႃႉၶႃႈ။ ယွၼ်ႉပိူဝ်ႈၼၼ်လႄႈ ၸဝ်ႈၵဝ်ႇၸင်ႇလူဝ်ႇၵတ်းၶႅၼ်ႇၶႃႈ။ သင်ၸဝ်ႈၵဝ်ႇၵတ်းၶႅၼ်ႇလႄႈ လူင်းလႅၼ်ႇဢၼ်ၼႆႉ 450,000 တေႃႇလိူၼ် ငိုၼ်းထႆး ၸွင်ႇတေဢဝ်ၶႃႈ။ ပေႃးၼၼ်ၼႆ တေလူင်းလႅၼ်ႇဝၼ်းလႂ်ၶႃႈ။ တေဢဝ်မိူဝ်ႈလႂ်ၶႃႈ။ 450,000 တေဢဝ်ပီၼႃႈႁႃႉ လိုမ်းၼၼ်ႉၵေႃႈ ပေႃးယိပ်းၶွၼ်ႉတဝ်ႉ ၸင်ႇၵွႆႈၶိုၼ်းဢဝ်။ တေပႆဢဝ်မိူဝ်ႈလႂ်ၶႃႈ။ ၵူၼ်းတီႈဢၼ်ၶႂ်ႈလႆႈဝႆးဝႆးၵေႃႈ လူဝ်ႇပွင်ႇၸႂ်ဝႆးဝႆး လူဝ်ႇၵတ်းၶႅၼ်ႇဝႆးဝႆး။ ၵူၼ်းတီႈဢၼ်ပေႃးယိပ်းၶွၼ်ႉတဝ်ႉ ၸင်ႇၵွႆႈၶိုၼ်းဢဝ်ၵႃႈၵေႃႈ ဢမ်ႇပဵၼ်သင်ၶႃႈ၊ ပဵၼ်ၸၢတ်ႈပၢၼ်ၶွင်ၵူႈၵေႃႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶႃႈဝူၼ်ႉတႄႉၵေႃႈဝႃႈ ပေႃးယိပ်းၶွၼ်ႉတဝ်ႉ မၼ်းၸၢင်ႈၶိုၼ်းဢဝ်ၶႃႈ၊ မၼ်းယူႇၼႂ်းသၵ်ႉသႅတ်ႉမေႃးၶႃႈ ၵႂႃႇယိပ်းၶွၼ်ႉတဝ်ႉတၢင်းၼွၵ်ႈၶႃႈဢေႃႈ။ ပဵၼ်ဢီႈသင်ၶႃႈၼႆႉ၊ သၢမ် သီႇ ႁႃႈ ႁူၵ်း။ သၵ်ႉသႅတ်ႉမေႃး ပဵၼ်ဢီႈသင်ၶႃႈ။ One company, one system. ၼိုင်ႈလွၵ်းၽႅၼ်ၵၢၼ် လႄႈ ၼိုင်ႈႁူင်းၵၢၼ် တူဝ်ႈတင်းပႅတ်ႇၸိုင်ႈမိူင်းၵူၺ်း သဵင်ႈၵႃႈ သႃၶႃတင်း 37 သႃၶႃၵေႃႈ ၸႂ်ႉ SLA 3 4 5 6 ၼႆႉ တင်းမူတ်းလႄႈ ၸွႆႈႁႂ်ႈၵူၼ်းဢွင်ႇမၢၼ် တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃး၊ ၸွႆႈႁႂ်ႈႁူဝ်ၼႃႈလူင် ပီႈၼၢင်းထီႉၼိုင်ႈ မီးလႆႈလႆႈ 300,000၊ ၸွႆႈႁႂ်ႈႁူဝ်ၼႃႈလူင် ပီႈၼၢင်းထီႉသၢမ် မီးလႆႈလႆႈ 150,000၊ ၸွႆႈႁႂ်ႈႁူဝ်ၼႃႈလူင် ပီႈၸၢႆးၸိင်ႇတႃႇဢၼ်ဝႃႈ မီးလႆႈလႆႈ 100,000၊ ၸွႆႈႁႂ်ႈႁူဝ်ၼႃႈလူင် ပီႈၸၢႆးမူၼ်း မီးလႆႈလႆႈ 80,000၊ ၸွႆႈႁႂ်ႈႁူဝ်ၼႃႈလူင် ၵေႃႉလႂ်ထႅင်ႈၶႃႈ။ ဢူဝ်းႁူဝ်း ပလႅတ်ႉတီႇၼမ်ႇၼႆႉ ဢၢပ်ႈၼႆႉ တူပ်းမိုဝ်းပၼ်လင်လင်ၶႃႈ၊ မၼ်းတေၶိုၼ်ႈထႅင်ႈၶႃႈ ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မၼ်းၸွင်ႇၸွႆႈထႅမ်ၵူၼ်းလႆႈတႄႉတႄႉၶႃႈ။ ၸွင်ႇမၼ်းလႅၵ်ႈလၢႆႈပၼ်ၸၢတ်ႈပၢၼ်ၵူၼ်းၶႃႈ။ ၸွင်ႇမၼ်းၶႂ်ႈႁႂ်ႈ ၸွင်ႇႁဝ်းၶႂ်ႈႁႂ်ႈ SLA 3 4 5 6 ၼႆႉ လႅၵ်ႈပၼ်ၸၢတ်ႈပၢၼ်ၶဝ်ၶႃႈ။ သင်ဝႃႈၶႂ်ႈႁႂ်ႈမၼ်းလႅၵ်ႈလၢႆႈပၼ်ၸၢတ်ႈပၢၼ်ႁဝ်း တမ်ႈလူင်းလႅၼ်ႇမၼ်း မၼ်းတေႁႂ်ႈလႅၵ်ႈလၢႆႈပၼ်ၶႃႈ။ မၼ်းမီးဝႆႉပၼ်ႁဝ်းၼႃႇ၊ မၼ်းတမ်းယူႇတုၵ်းသုၵ်းတၢင်းတႂ်ႈၼႃႇ။ ၸွင်ႇမႅၼ်ႈၶႃႈ။ ၸွင်ႇမၼ်းမီးတီႈၼႆႈ လႅၼ်ႈမႃးႁႃႁဝ်းၶႃႈ။ ဝၼ်းမိူဝ်ႈၼႆႉ လႅၼ်ႈမႃးႁႃပီႈၼွင်ႉၶဝ်ၶႃႈ။ လူဝ်ႇၽိုၵ်း ယုၵ်ႉမူၼ်း လူင်းလႅၼ်ႇ ၵတ်းၶႅၼ်ႇ လႄႈ မၢင်ၵေႃႉ ၸွင်ႇမီးၽႂ် တီႈဢၼ်ၶႂ်ႈသွၼ်ပိၺ်ႇၺႃႇၸွမ်း CEO။ တီႈၼႂ်းလၢႆႉသူတ်းၵေႃႈ ဢွၼ်ၵၼ်ၸွႆႈတႅမ်ႈမႃးလႄႈၶႃႈ။ မီးၽႂ်ၶႂ်ႈသွၼ်ပိၺ်ႇၺႃႇၸွမ်းၶုၼ်မေႃ၊ မီးၽႂ်ၶႂ်ႈသွၼ်ပိၺ်ႇၺႃႇၸွမ်းမႃးမႃး သူႇလႆႈဝုၼ်း။ ၼႂ်းယူႇထုပ်ႉ မီးယူႇၵူႈဝၼ်းၵူႈဝၼ်း သမ်ႉထွမ်ႇ တေပႆထွမ်ႇမိူဝ်ႈလႂ်လႃႇသမ်ႉ။ CEO ၼႆႉ မၼ်းယူႇႁိမ်းၶၢင်ႈႁဝ်း၊ ၶုၼ်မေႃ မၼ်းယူႇႁိမ်းၶၢင်ႈႁဝ်း၊ မႃးသူႇလႆႈဝုၼ်း ယူႇႁိမ်းၶၢင်ႈႁဝ်း သမ်ႉဝႆႉပဵၼ်လွၵ်းပဵၼ်လၢႆး ပိူဝ်ႈလႂ်သင်ႁႃႉ။ ၶႂ်ႈလႆႈၽွၼ်းလႂ်ၸိုင်ၶႃႈ ဢမ်ႇၸႂ်ႈ။ ၶႂ်ႈလႆႈလွင်ႈဢွင်ႇမၢၼ်ၸိုင်ၶႃႈ ဢမ်ႇၸႂ်ႈ။ ပေႃးၼၼ်ၼႆ ၸွင်ႇႁဝ်းတေဝႆႉၵႃႈၶၼ်မၼ်းၶႃႈ ၵမ်းၼႆႉ။ 1 ဝၼ်းၼႆႉ ဢမ်ႇၼမ်ၶႃႈ။ 1 ဝၼ်းၼႆႉၼႆ ၶႄႈ 30 ၼႃးထီး၊ 30 ၼႃးထီးဢၼ်ၼၼ်ႉ တေလႅၵ်ႈလၢႆႈပၼ် 450,000 ၼႃႇ ႁူဝ်ၼႃႈလူင် ပီႈၼွင်ႉထီးလူႇၶဝ်။ ယွၼ်ႉပိူဝ်ႈသူင်ႇတေႃႇၸိူင်ႉၼႆမႃးလႄႈ ႁဵတ်းႁႂ်ႈၸၢႆးၸိင်ႇတႃႇမီးလႆႈလႄႈ 100,000 ၶဝ်။ ယွၼ်ႉပိူဝ်ႈသူင်ႇတေႃႇၸိူင်ႉၼႆမႃး ၽႂ်သူင်ႇတေႃႇလႃႇၼႆ ႁူဝ်ၼႃႈလူင်ၶႃႈ ပီႈၼွင်ႉထီးလူႇ သူင်ႇတေႃႇၸိူင်ႉၼင်ႇၼႆမႃးလႄႈ ႁဵတ်းၸွမ်းလႄႈ ၸင်ႇလႆႈမီးလႆႈလႄႈ 100,000 လူၺ်ႈတီႈလဵပ်ႈႁဵၼ်းၼင်ႇ လူဝ်ႇလဵပ်ႈႁဵၼ်းတင်းၶိုၼ်းတင်းဝၼ်းၶႃႈ။ မၢင်ၵေႃႉဝႃႈ တၼ်းၼႃႇ ၵၢၼ်ၼႃႇမိူဝ်ႈ ၵၢၼ်သုၵ်း သမ်ႉလၢႆးၾဵတ်ႉပုၵ်ႉယူႇ ၼႂ်းၾဵတ်ႉပုၵ်ႉ မီးမႃးသူလႄႈဝုၼ်း ဢမ်ႇမီး SLA 3456 ဢမ်ႇမီးႁႃႉ ၵူၼ်းတီႈဢၼ်ဢွင်ႇမၢၼ်ၼႂ်းသၵ်ႉသႅတ်ႉမေႃး။ ပေႃးၼၼ်ၼႆ ၸဝ်ႈၵဝ်ႇသမ်ႉၶႂ်ႈဢွင်ႇမၢၼ်တႄႉတႄႉႁႃႉ တွင်ႈထၢမ်ၽႂ်ၶႃႈ။ တွင်ႈထၢမ်ၶုၼ်သၵ်ႉၵျႃးၶႃႈယဝ်ႉၼေႃႈ။ လိုမ်းၼၼ်ႉၵေႃႈ တွင်ႈထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ ၶဝ်ႈမႃးတီႈၼႂ်းသၵ်ႉသႅတ်ႉမေႃး ပရီႇဢိင် ၸမ်ၵၢတ်ႇ မႁႃႇၸုၼ်ႇၼႆႉ လႆႈပဵၼ် 7 လိူၼ် 8 လိူၼ် 1 ပီ 2 ပီ 3 ပီယဝ်ႉ။ မိူဝ်ႈလႂ်ၶႃႈတေမီးလႆႈလႄႈ 100,000 ၶႃႈ။ မႂ်းတေဢမ်ႇႁဵတ်းသင် မႂ်းတေႁိုဝ်မီးလႆႈလႄႈလႃႇ။ ၽြႃးပဵၼ်ၸဝ်ႈ သင်လၢတ်ႈၵႂၢမ်းလႆႈ လၢတ်ႈႁင်းပီႈၼွင်ႉၶဝ် ၸိူင်ႉၼႆၵွၼ်ႇၶႃႈ။ ယွၼ်ႉပိူဝ်ႈ ၽြႃးပဵၼ်ၸဝ်ႈ မၼ်းလၢတ်ႈၵႂၢမ်းလႆႈ ၶႄႈႁုၼ်ႇၵႄႈ ႁဝ်းဝႆႈၵုင်ႇမၼ်း ၸွင်ႇမႅၼ်ႈၶႃႈ။ ပေႃးၼၼ်ၼႆ ၸဝ်ႈၵဝ်ႇ တွင်ႈလၢတ်ႈၽႂ်ၶႃႈ။ ယူႇတီႈဝႃႈ ဢပ်ႉလၢႆး ဢပ်ႉလၢႆးၶႃႈ မိူဝ်ႈလႂ်ၶႃႈတေၵတ်းၶႅၼ်ႇ၊ ဢပ်ႉလၢႆးၶႃႈ မိူဝ်ႈလႂ်ၶႃႈတေလူင်းလႅၼ်ႇ။ ၼွင်ႉဢိူၺ်းၼွင်ႉ သင်ဝႃႈ ပီႈႁဵတ်းႁႂ်ႈၼွင်ႉၵတ်းၶႅၼ်ႇလႆႈ ပပ်ႉၸိူဝ်းၼႆႉ ပီႈသိုဝ်ႉတင်းမူတ်းလႄႈ တူမ်ႈၼမ်ႉဢုၼ်ႇၼႆႉၵေႃႈ လဵင်ႉပၼ်ၼွင်ႉ 1 ဝၼ်း ၼိုင်ႈၵွၵ်း ၼိုင်ႈၵွၵ်း ၼိုင်ႈၵွၵ်းလႄႈ ၼွင်ႉၵတ်းၶႅၼ်ႇလူင်းလႅၼ်ႇလႆႈ 300,000 400,000 ႁႃႈတေႃႇလိူၼ် ငိုၼ်းထႆး မိူၼ်ၼင်ႇႁူဝ်ၼႃႈလူင် ပီႈၼွင်ႉထီးလူႇၼႆႉ ပီႈယွမ်းၸၢႆႇလႄႈ သိုဝ်ႉပၼ်ၵူႈဝၼ်းသေ တူမ်ႈလဵင်ႉၼွင်ႉၵူႈဝၼ်းၵွၼ်ႇၼႃႇ။ ပေႃးထၢင်ႇဝႃႈ မၼ်းႁဵတ်းလႆႈၸိူင်ႉၼၼ်ၼႃႇ ၵူၺ်းၵႃႈ ၸွင်ႇမၼ်းႁဵတ်းလႆႈၶႃႈ။ ၽႂ်တွင်ႈႁဵတ်းဢဝ်ၶႃႈ။ မိူဝ်ႈလႂ်တေႁဵတ်းဢဝ်။ မိူဝ်ႈလဵဝ် ယႃႇပေၽူမ်ႈႁဵတ်းၶႃႈ၊ ႁဵၼ်းၵွၼ်ႇ ႁဵၼ်းၵွၼ်ႇ။ ပေႃးယဝ်ႉ ၸင်ႇၵွႆႈလူင်းမိုဝ်းႁဵတ်းၶႃႈၼႃႈ။ လႄႈ ပေႃးယဝ်ႉ ၸင်ႇၵွႆႈလူင်းမိုဝ်းႁဵၼ်း။ ၽိူဝ်ႇထိုင်တီႈႁွင်ႈယဝ်ႉ ၵူၼ်ႉပေႇၸႂ် ပီႈၸၢႆးၸိင်ႇတႃႇ ဢဝ်တူၺ်းယၢဝ်းဝႃႈယၢဝ်းယၢဝ်း တူၺ်းဢဝ်သွမ်ႇဢဝ်သဵင်ၶေႃႈၵႂၢမ်းၵူၺ်း ပေႃးငဝ်ႈၼွၼ်းဢဝ် ၸွင်ႇမီးၶႃႈ။ ဢေႃႈ ၶႅၼ်းၸႂ်ဢိတ်း။ ၼႆႉပဵၼ်ဢီသင်ၶႃႈ၊ ၵၢၼ်ပိုၼ်ႉထၢၼ် ၼႆႉပဵၼ်သင်ၶႃႈ၊ ၶိူင်ႈမိုဝ်းလွၵ်းလၢႆးသၢင်ႈ သၢင်ႈပၼ် ႁႂ်ႈၵူၼ်းမီးလၢႆးလႆႈၵႃႈႁိုဝ်ၶႃႈ။ ၶႂ်ႈလႆႈၵႃႈႁိုဝ် တီႈၼႂ်းသၵ်ႉသႅတ်ႉမေႃး၊ ႁူဝ်လၢၼ်ႉဢၼ်ဝၢင်းၵႃႈႁိုဝ်ၶႃႈ၊ 30 လၢၼ်ႉ ၶႂ်ႈလႆႈတႄႉႁႃႉ။ သၵ်ႉသႅတ်ႉမေႃး ဢမ်ႇပၼ်လႆႈဢႃႈ၊ ႁူႉယူႇဝႃႈ မၼ်းပၼ်လႆႈႁႅင်း ႁဝ်းဢမ်ႇႁဵတ်း။ ၸွင်ႇမႅၼ်ႈၶႃႈ။ ႁဝ်းႁူႉဝႃႈ ၵၢၼ်လၢႆးလိူၼ်လၢႆးဝၼ်း ပေႃးႁဝ်းႁဵတ်းယဝ်ႉ မၼ်းတေလႆႈ 450၊ သၵ်ႉသႅတ်ႉမေႃး ပေႃးႁဵတ်းယဝ်ႉ မၼ်းတေလႆႈ 450,000 ႁႅင်းလႄႈ ဢမ်ႇႁဵတ်း။ ၸွင်ႇၸႂ်ႈၵၢၼ်မိူၼ်ၵၼ်ၶႃႈ၊ ၵၢၼ်မိူၼ်ၵၼ်ၸႂ်ႈ။ ၵူၺ်းၵႃႈ ၵၢၼ်မၢင်ဢၼ် ၸွင်ႇမၼ်းလႅၵ်ႈလၢႆႈပၼ်ၸၢတ်ႈပၢၼ်ႁဝ်းၶႃႈ။ ႁဝ်းတေလိူၵ်ႈၵၢၼ်တီႈဢၼ်ပိူၼ်ႈမၵ်းမၼ်ႈပၼ်လၢႆးလႆႈႁႃႉ၊ ႁဝ်းတေလိူၵ်ႈၵၢၼ်တီႈဢၼ်သၢင်ႈၸၢတ်ႈပၢၼ်။ ပေႃးၶႂ်ႈလိူၵ်ႈၵၢၼ်တီႈဢၼ်သၢင်ႈၸၢတ်ႈပၢၼ် တွင်ႈယွမ်းႁပ်ႉၸိူဝ်းၼႆႉၶႃႈ။ ပေႃးဢမ်ႇယွမ်းႁပ်ႉၸိူဝ်းၼႆႉ ယႃႇပေလိူၵ်ႈၵၢၼ်သၢင်ႈၸၢတ်ႈပၢၼ် တီႈၼႂ်းသၵ်ႉသႅတ်ႉမေႃး။ ယွၼ်ႉပိူဝ်ႈယူႇ 10 ပီၵေႃႈ ဢမ်ႇၸၢင်ႈဢွင်ႇမၢၼ်ၶႃႈ။ ယွၼ်ႉပိူဝ်ႈတီႈၼႂ်းသၵ်ႉသႅတ်ႉမေႃး ဢမ်ႇၸႂ်ႈလႄႈဝႃႈ လဵၼ်ႈၾူၼ်းသေလႆႈငိုၼ်းၶႃႈ။ ၸႂ်ႉတိုဝ်းၶိူင်ႈမိုဝ်းဝႃႈ ၾူၼ်းၼႆႉသေ သၢင်ႈၸၢတ်ႈပၢၼ်ၶႃႈဢေႃႈ။ ၼင်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸိူဝ်းၼႆႉပဵၼ်ၶိူင်ႈမိုဝ်း တွၼ်ႈတႃႇႁဝ်းတေလူင်းမိုဝ်းသၢင်ႈ။ မီးၽႂ်မီး SLA ယုၵ်ႉမိုဝ်း ဢဝ်ပပ်ႉၼႄၵေႃႈလႆႈၶႃႈ။ ဢဝ်ပပ်ႉၼႄၵေႃႈလႆႈ။ ၽႂ်မီး ၽႂ်မီး။ ၵမ်းၼႆႉ ၶႃႈတေလူင်းဢဝ်သိုဝ်ႉ၊ ၵမ်းၼႆႉ ၶႃႈတေလူင်းဢဝ်သိုဝ်ႉ၊ ၵမ်းၼႆႉ ၶႃႈတေလူင်းဢဝ်သိုဝ်ႉ။ မီးၽႂ်မီးပပ်ႉပီႇၽေႃႇ။ ယဵၼ်မူတ်း။ ယဝ်ႉၵေႃႈ မီးၽႂ်မီးပပ်ႉၽႅၼ်ၵၢၼ်တလၢတ်ႇ၊ မီးၽႂ်မီးပပ်ႉပီးပွတ်ႉ၊ ၵူၼ်းမီးယုၵ်ႉမိုဝ်း။ ဢူဝ်း တီႈၼႂ်းႁူဝ်ၼပ်ႉၵူၼ်း 300 ၼႆႉ ၼႄ 10 ၵေႃႉ။ ပီႈၼွင်ႉၶဝ် တီႈၼႂ်းလၢႆႉသူတ်း မီးၽႂ်ပႆႇမီးပပ်ႉၸိူဝ်းၼႆႉ ၸဝ်ႈၵဝ်ႇပႆႇၶႂ်ႈဢွင်ႇမၢၼ်တႄႉတႄႉၶႃႈ။ ၵူၺ်းၵႃႈ မီးယဝ်ႉ ပေႃးဢမ်ႇၸႂ်ႉတိုဝ်း မၼ်းၼိုင်ႈၶႅၼ်းလႆႈလိူင်ႈၶႃႈ။ မီးယဝ်ႉ တွင်ႈႁဵတ်းသင်ၶႃႈ။ ၸႂ်ႉတိုဝ်း သိုဝ်ႉယဝ်ႉ ဢဝ်ဝႆႉၵုင်ႇ ဝႆႉၶမ်း ဝႆႉၼႆ မိူၼ်ၸိူင်ႉၽြႃးပဵၼ်ၸဝ်ႈၶႃႈ။ သိုဝ်ႉယဝ်ႉ ဢဝ်ဝႆႉလူင်းမိုဝ်းႁဵတ်းသင် ဢမ်ႇၸႂ်ႈႁႃႉ။ သိုဝ်ႉဝႆႉ ဢဝ်ၶဵၼ်ၼႆႉ ၶဵၼ်ပဝ်ႉမၢႆလႄႈ ယိူင်းဢၢၼ်း ၸဝ်ႈၵဝ်ႇဝႆႉႁူဝ်ၼွၼ်း ၸွင်ႇလႆႈၶႃႈ။ မီးၽႂ်ဝူၼ်ႉၵႂႃႇၽွင်ႈ ၼွၼ်းၾၼ်ယႂ်ႇယႂ်ႇ ႁတ်းၾၼ်ယႂ်ႇယႂ်ႇ ပဝ်ႉမၢႆယႂ်ႇယႂ်ႇ ယိူင်းဢၢၼ်းယႂ်ႇယႂ်ႇ လၢႆႈၸၢႆႇၵႃႈမၼ်းယႂ်ႇယႂ်ႇ။ ပေႃးႁဝ်းဝူၼ်ႉယႂ်ႇယႂ်ႇ ပဝ်ႉမၢႆယႂ်ႇယႂ်ႇ ယိူင်းဢၢၼ်းယႂ်ႇယႂ်ႇၼႆ လၢႆႈၸၢႆႇၵႃႈမၼ်းယႂ်ႇယႂ်ႇ ၸွင်ႇမီးၽႂ်ယွၼ်းၶႃႈ။ ပေႃးၼၼ်ၼႆ ႁဝ်းတေဝူၼ်ႉလဵၵ်ႉလဵၵ်ႉ ပိူဝ်ႈတႃႇသင်ၶႃႈ။ ဝူၼ်ႉယႂ်ႇယႂ်ႇ ပိူဝ်ႈတႃႇတင်ႈပရိသတ်ႈ မိူၼ်ၼင်ႇ ႁူဝ်ၼႃႈလူင်ၶႃႈ ပီႈၼွင်ႉထႆးလုမ်ႈလႆႈဢႃႈ။ ႁဵတ်းလႄႈႁဝ်းဢမ်ႇဝူၼ်ႉ ႁဵတ်းလႄႈႁဝ်းဢမ်ႇတႅမ်ႈလူင်း ထႅင်ႈလၢႆပီဢႃႈ 2 ပီႁႃႉ 3 ပီႁႃႉ 4 ပီႁႃႉ 5 ပီႁႃႉ 5 ပီယဝ်ႉ ၸွင်ႇၵွႆႈတေလႆႈ ၸွင်ႇတေဢဝ်ၶႃႈ။ ပေႃးၼၼ်ၼႆ ႁဵတ်းႁဝ်းဢမ်ႇသိုဝ်ႉ ၼေႃႈ။ ယွၼ်ႉပိူဝ်ႈၼၼ်လႄႈ ၸွင်ႇမီးပၼ်ၶႃႈတင်းတႄႉ။ ၸွင်ႇၵႆႉၵႆႉလႆႈငိၼ်း တွင်းလၢႆးၸဝ်ႈၵဝ်ႇထၢမ်မႃးဝႃႈ ၼမ်ႉဝၢၼ်ႇလိၼ်ငိူၵ်ႈၼႆႉ ၸႂ်ႉတိုဝ်းပိူဝ်ႈတႃႇဢီႈသင်ၶႃႈ၊ ၸွင်ႇၵႆႉၵႆႉမီးၶႃႈ။ သႂ်ႇလိူၵ်ႈၵူၼ်ႈမႅၼ်း တေလႆႈဢဝ်ၵႂႃႇ တေမီးယၢင်ႇၸႂ်ႉတိုဝ်းလႆႈ ၸွင်ႇယၢမ်ႈထၢမ်မႃးၶႃႈ။ ၼႂ်းပပ်ႉဢၼ်ၼႆႉ ပေႃးမီးဝႆႉပၼ်မူတ်းယဝ်ႉ။ မိူဝ်ႈလႂ်သမ်ႉ ၸဝ်ႈၵဝ်ႇတေၸႂ်ႉတိုဝ်းမၼ်းသေ ႁႂ်ႈၵိူတ်ႇၽွၼ်းလႆႈ ၸွင်ႇမႅၼ်ႈၶႃႈ။ ပိူၼ်ႈမီးဝႆႉပၼ်ႁဝ်းမူတ်းယဝ်ႉ၊ သၢၵ်ႈသႅၼ်မေႃး မီးဝႆႉပၼ်မူတ်းယဝ်ႉ၊ သၢၵ်ႈသႅၼ်မေႃး တၼ်းႁဵတ်းဢွၵ်ႇမႃးၶႃႈ။ ႁဵတ်းဢွၵ်ႇမႃး ပိူဝ်ႈတႃႇသၢင်ႈလွင်ႈဢွင်ႇမၢၼ်ၶႃႈ။ ၸဝ်ႈၵဝ်ႇ ၸွင်ႇၶႂ်ႈဢွင်ႇမၢၼ်တႄႉၶႃႈ။ လူင်းၵႂႃႇသိုဝ်ႉၶႃႈ 180 ၵူၺ်း တေသၢင်ႈပၼ် 1,800,000 ငိုၼ်းမၢၼ်ႈ ဢေႃႈ ဢမ်ႇၸႂ်ႈ ငိုၼ်းထႆး။ ယွၼ်းထၢမ်တူၺ်းၵႃႈၶၼ်ဢိတ်း တီႈပွတ်ႇၵႃႈႁိုဝ်ၶႃႈ။ ယႃႇလၢတ်ႈလေႃႇၼွင်ႉ ပီႈထၢမ်ၵူၼ်းပႆႇႁူႉၼင်ႇဢႃႈ။ ယဝ်ႉၵေႃႈ ပီႈၽေႃး ၵူၼ်းတီႈဢၼ်ႁူႉ ယႃႇပေလၢတ်ႈ၊ ၵူၼ်းတီႈဢၼ်ဢမ်ႇႁူႉ လၢတ်ႈတူၺ်းလူး။ ၸဝ်ႈၵဝ်ႇသမ်ႉ တေလႅၼ်ႈၵဝ်ႇ ၶႃႈၵေႃႈႁူႉ ဢမ်ႇယုၵ်ႉမိုဝ်းလူင်။ ၶႃႈၵေႃႈႁူႉၼႃႇ ၶႃႈဢမ်ႇယုၵ်ႉမိုဝ်းလူင်။ မီးၽႂ်ႁူႉၵႃႈၶၼ်မၼ်း ယုၵ်ႉမိုဝ်းတူၺ်းၶႃႈ၊ ယႃႇပေၵွႆႈလၢတ်ႈ။ မီးၽႂ်ႁူႉၵႃႈၶၼ်မၼ်း ပီႈၽေႃး။ ဢူဝ်းႁူဝ်း တီႈၼႆႈ ၵူၼ်းႁူဝ်ၼပ်ႉ 100 ၼႆႉ ယုၵ်ႉ 10 ၵေႃႉ ယွၼ်းသဵင်တူပ်းမိုဝ်းပၼ်လင်လင်ၶႃႈ။ ၼွင်ႉၼွင်ႉ လၢတ်ႈၼႄၶဝ်လူး ၵႃႈႁိုဝ်။ ဢူဝ်း ယွၼ်းသဵင်တူပ်းမိုဝ်းလင်ပၼ်ၼွင်ႉၶႃႈ။ ၵူၼ်းယုၵ်ႉသမ်ႉလႆႈ ပိူၼ်ႈဢၼ်ၼႆႉ မၢႆထိုင်ဝႃႈ ၵူၼ်းယုၵ်ႉၼႆႉ ဢမ်ႇႁူႉၼေႃႈ။ ပိူၼ်ႈဢၼ်ၼႆႉ ၵၢပ်ႈၶိုၼ်းၵႂၢမ်းဢဝ်ၶႃႈ။ ၵမ်းၼႆႉ ဢၢႆႈသႄႈ ၼိုင်ႈပပ်ႉၵိူဝ်ၶႃႈ။ ၶိူင်ႈမိုဝ်းသၢင်ႈငိုၼ်းလၢၼ်ႉၼႃႇ။ SLE 346 ယူႇတီႈၼႆႈလႆၶႃႈ။ ယူႇၼႂ်းၼႆႈ။ ၵၢၼ်ပၼ်တီႈတၢင်းၵူၼ်း ယူႇတီႈၼႆႈလႆၶႃႈ။ ယူႇတီႈၼႆႈၼႆႈ။ ပရိသတ်ႈလႆ ပရိသတ်ႈမၼ်းၽႄႈၵိူဝ်ၶႃႈ တီႈၼႆႈၼႆႈ။ 35 ၸင်ႇတႅမ်ႈဝႆႉၶႃႈ။ ႁႅင်းၸဝ်ႈၵဝ်ႇ ဢမ်ႇၸႂ်ႈတိုဝ်း သၢင်ႈပၼ်ငိုၼ်းလၢၼ်ႉၶဝ် လၢတ်ႈလွႆးလွႆး ႁဝ်းၵူဝ်ပိူၼ်ႈငိၼ်း။ ယွၼ်ႉပိူဝ်ႈၼၼ်လႄႈၼႆႉ သၢင်ႈပၼ်ငိုၼ်းလၢၼ်ႉၶဝ်။ ပေႃး SLA တႄႉ ဢမ်ႇထၢမ်ဢဝ်သိုဝ်ႉၵူႈလိူၼ် မၢင်လိူၼ် ဢမ်ႇတၼ်းတူၺ်းၵႃႈၶၼ်မၼ်းသေ သိုဝ်ႉၵႂႃႇၵေႃႈမီးၼၼ်ႉၶႃႈၼႃႇၼေႃႈ။ မီးၽႂ်ယၢမ်ႈၸႂ်ႉတိုဝ်းပပ်ႉ SLA ဢၼ်ၵဝ်ႇၽွင်ႈၵႃႈႁိုဝ်။ ပေႃးဝႃႈလႆႈၸႂ်ႉတိုဝ်းပပ်ႉ SLA ဢၼ်ၵဝ်ႇ ဢမ်ႇပေႃးႁိုင်ဢဝ်ၶႃႈ တေမီးလၢႆးလႆႈ 100,000 ဢဝ်ၶႃႈ။ ၽႅၼ်ၵၢၼ်တလၢတ်ႇၵႃႈႁိုဝ် ၸွင်ႇႁူႉၶႃႈ။ ဝၼ်းမိူဝ်ႈၼႆႉ ၸွင်ႇမီးၶႃႈ တီႈဢၼ်ဝႃႈ ၶႃႈၶဵၼ်ၽႅၼ်ၵၢၼ်တလၢတ်ႇပႆႇလႆႈၼႆ ၸွင်ႇမီးၶႃႈ။ ယွၼ်ႉပိူဝ်ႈဢမ်ႇၸႂ်ႉတိုဝ်း တေႁိုဝ်မေႃလႆႈလႃႇ။ ဢၼ်ၼႆႉၸႂ်ႉတိုဝ်း ဢၼ်ၼႆႉသၢင်ႈမႃးပိူဝ်ႈတႃႇၽႂ်ၶႃႈ။ တႃႇႁဝ်း။ ၶုၼ်မေႃတၼ်းသေ ႁဵတ်းဢွၵ်ႇမႃးဢမ်ႇၸႂ်ႈ၊ CEO တၼ်းသေ ႁဵတ်းဢွၵ်ႇမႃးဢမ်ႇၸႂ်ႈ၊ ႁဵတ်းဢွၵ်ႇမႃးပိူဝ်ႈတႃႇႁဝ်းသၢင်ႈလွင်ႈဢွင်ႇမၢၼ်ၶဝ်။ မၼ်းပဵၼ်ၶိူင်ႈမိုဝ်းတွၼ်ႈတႃႇသၢင်ႈငိုၼ်းႁူဝ်သႅၼ် မၼ်းဢမ်ႇၶႂ်ႈလႆႈဢႃႈ။ ပေႃးၶႂ်ႈလႆႈၵေႃႈ လူင်းၵႂႃႇသိုဝ်ႉၶႃႈ။ ၸွင်ႇယႃႇၶၢႆၶွင်တႄႉ ဢမ်ႇၸႂ်ႈ။ ၵူၼ်းတႄႉ ၵူၺ်းၵႃႈ ၵူၼ်းတီႈဢၼ်ၸႂ်ႉတိုဝ်းမၼ်း 450,000 တေႃႇလိူၼ် ငိုၼ်းထႆး ၼင်ႈယူႇတၢင်းလင်မုၼ်းၶဝ် ၵႂႃႇထၢမ်လႆႈၶႃႈ။ ဢူဝ်ႇၶေႇ ၵမ်းၼႆႉ ၵႂႃႇထႅင်ႈဢၼ်ၶႃႈၼေႃႈ။ လွင်ႈဢၼ်ၼႆႉ ၵဵမ်းပေႃးယၢဝ်းၼႃႇ။ ဢူဝ်ႈ ၵမ်းၼႆႉ ပၼ်ႇတုင်ႇပၼ်ႇၵဝ်ႉ ယၢင်ႇဢလႆႈဝႃႈ တႃႇပေႃးလႆႈပေႃးလဵၼ်ႈသေ ဢဝ်တီႈလႅဝ်ယၢင်ႇတၢင်းၼႆႉ။ ဢူဝ်ႈ ၵိုတ်းလိုဝ်ႈပႅတ်ႈယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ၸၢႆးၸိင်ႇတႃ လၢတ်ႈၼမ်ၼႃႇၵေႃႈ မိူဝ်းႁိူၼ်းဢဝ် ၸွင်ႇမီးၶႃႈ။ ပီႈၼွင်ႉၶဝ် တီႈၼႂ်းလၢႆႉသူတ်း ၸၢႆးၸိင်ႇတႃ ၵုမ်ႇလၢတ်ႈႁူင်ႁၢင် ႁႄႉ မိူဝ်ႈလႂ်တေလႆႈလွၼ်ႉၵႅၼ်ႇမၼ်းတႄႉတႄႉ ၸွင်ႇမီးၶႃႈ။ တီႈဢၼ်သွၼ်မႃးမိူဝ်ႈၼႆႉ တင်းမူတ်းၼၼ်ႉၼႆႉ ႁူဝ်ၸႂ်လၵ်းသမ်ၶၼ်မၼ်း ယူႇတီႈၼႆႈ။ ယွၼ်ႉပိူဝ်ႈသင်လႄႈ ၸၢႆးၸိင်ႇတႃမႃးဝႆႉလင်၊ ယွၼ်ႉပိူဝ်ႈပီႈၼွင်ႉၶဝ် ၵူဝ်မႃးႁဵတ်းဢၼ်ၼႆႉ ႁဝ်းၵေႃႈၶိုၼ်းမိူဝ်းၶဝ် လႄႈ ၵိုင်ႇႁဝ်းၵေႃႈ မႃးႁဵတ်းဢၼ်ၼႆႉၵေႃႈ ၶိုၼ်းမိူဝ်း။ ယွၼ်ႉပိူဝ်ႈၼၼ်လႄႈၼႆ ၸင်ႇလႆႈမႃးဝႆႉတၢင်းလင်ပိူၼ်ႈသုတ်းသုတ်း။ လႄႈ ဢၼ်ၼၼ်ႉပဵၼ်ဢီသင်ၶႃႈ၊ တွၼ်ႈတႃႇလူင်းလႅၼ်ႇၵၢၼ်ပိုၼ်ႉထၢၼ် ပဵၼ်ဢီသင်လၢႆၶႃႈ။ တေလႆႈတေလၢတ်ႈတီႈလႂ်ၶႃႈၼႆႉ၊ တေတီႈၼႆႈဢမ်ႇလႆႈၼႃႇ။ ႁဵၼ်းႁူႉ ၽိုၵ်းၽွၼ်ႉ တီႈဢပ်ႉလၢႆး မူၼ်ႉမႄး လႅၵ်ႈလၢႆႈ ဝၢင်းၽႅၼ် တၢင်းဢပ်ႉလၢႆး ဢွၵ်ႇၵၢၼ် ဢမ်ႇၸႂ်ႈ ဢွၵ်ႇၵႂႃႇႁဵတ်းၵၢၼ် ပိုၼ်ႉထၢၼ် ထူပ်းပၼ်ႁႃ သၵ်ႉသဵတ်ႉမူတ်းယၢပ်ႇၼႃႇ။ ၵဝ်ၵိုတ်းပႅတ်ႈယဝ်ႉၵေႃႈ ၸွင်ႇမီးၶႃႈ။ ၼမ်ဝႃႈၼမ်ၼမ်ၶႃႈ တီႈဢၼ်ၶဝ်ဢမ်ႇၶႂ်ႈဢွင်ႇမၢၼ်။ ပေႃးႁဝ်းထူပ်းပၼ်ႁႃ တေလႆႈႁႅင်းၶႃႈ တိုင်ႇပၢင်ဢပ်ႉလၢႆး လႄႈ မိူဝ်ႈၵႆႈ ၸဝ်ႈၵဝ်ႇပၼ်ၶေႃႈမၼ်ႈၵႅၼ်ႇယဝ်ႉၼႃႇ။ ၽႃႉၽီ မၢတ်ႈၸရၢင်းဝႆႉယဝ်ႉၶႃႈ မိူဝ်ႈၵႆႈၼႆႉ။ ၽႂ်တဵၵ်းၽူင်းဢပ်ႉလၢႆးတူၵ်း ၽႂ်ထူပ်းပၼ်ႁႃမႃး ဢမ်ႇထူဝ်းဢပ်ႉလၢႆး။ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈ မိူၼ်ၵၼ်ၶႃႈ။ ထူပ်းပၼ်ႁႃမႃး ဢမ်ႇထူဝ်းဢပ်ႉလၢႆးၼႆ ပီႈၼွင်ႉၶဝ် ဢမ်ႇၸၢင်ႈႁိုဝ်လႆႈလွင်ႈဢွင်ႇမၢၼ်။ ဢၼ်ၼႆႉ ၶုၼ်ၽီသၵ်ႉၵျႃး ဝၢင်းလူင်းမႃးၽႅၼ်ပၼ်ပီႈၼွင်ႉၶဝ် မိူဝ်ႈၵႆႈယဝ်ႉၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ ယွၼ်ႉသင်လႄႈ ၵိုင်ႇလီႁဵၼ်းႁူႉၶႃႈ။ ယွၼ်ႉပိူဝ်ႈႁဝ်းပႆႇႁူႉ၊ ယွၼ်ႉပိူဝ်ႈႁဝ်းပႆႇမေႃ၊ ယွၼ်ႉပိူဝ်ႈႁဝ်းပႆႇၵတ်ႉၶႅၼ်ႇ၊ ယွၼ်ႉပိူဝ်ႈႁဝ်းပႆႇလူင်းလႅၼ်ႇ။ ႁဝ်းဢမ်ႇလႆႈၵိူတ်ႇမႃးယဝ်ႉ ၵတ်ႉၶႅၼ်ႇ၊ ၵူၺ်းၵႃႈ ႁဝ်းၵိူတ်ႇမႃးယဝ်ႉ ၶႂ်ႈၵတ်ႉၶႅၼ်ႇ။ ယွၼ်ႉပိူဝ်ႈၼၼ်လႄႈ ၸင်ႇလႆႈႁဵၼ်းႁူႉ။ ၽိုၵ်းၽူၼ်တီႈဢပ်ႉလၢႆး မီးၽႂ်ၽွင်ႈ တီႈဢၼ်ဝႃႈ ဢမ်ႇလၢတ်ႈလႆႈတင်းသီႇဢၼ်။ ႁူင်းၵၢၼ်ငိုၼ်းၶဝ်ႈ MC တင်းသီႇဢၼ် ၸွင်ႇယၢမ်ႈၽိုၵ်းတီႈဢပ်ႉလၢႆး။ ပေႃးၼၼ် ၶဝ်တႅမ်ႈမႃးႁႅင်းႁူႉၶႃႈ။ ၽိဝ်ဢွၵ်ႇပႅတ်ႈလီ။ ပေႃးဢမ်ႇလီ ၸဝ်ႈၵဝ်ႇတွင်ႈလူဝ်ႇလဵပ်ႈႁဵၼ်းၶဝ်။ သင်ၶႂ်ႈဢွင်ႇမၢၼ်လႄႈ မီးလၢႆးလႆႈ 450,000 တွင်ႈတိူင်ႇပၢင်ႇဢပ်ႉလၢႆးလႄႈ တွင်ႈၽိုၵ်းၽူၼ်တီႈဢပ်ႉလၢႆး ၵူႈၶၢဝ်းယၢမ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ဢၼ်ၼႆႉ ဢမ်ႇလႆႈဝူၼ်ႉမႃးႁင်းၵူၺ်းၶႃႈ။ ၵူၼ်းတီႈဢၼ်သၢင်ႈဢွၵ်ႇမႃး သၢႆၵၢၼ်ႁဝ်းၶႃႈ ၵူႈသၢႆၵၢၼ်ၼႆႉ ယူႇတႂ်ႈသၢႆၵၢၼ်ၵူၼ်းတီႈဢၼ်ၶိတ်းၶူၼ်ႉၶႂႃႉၼႆႉ ဢွၵ်ႇမႃးၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ မူၼ်ႉမႄး ပေႃးဝႃႈ ဢပ်ႉလၢႆးလၢတ်ႈၼႄ ယႃႇပေမႃးလၢတ်ႈၼႄၵဝ်။ မႂ်းတမ်ႇႁူႉပဵင်းၵဝ် မႂ်းတမ်ႇမေႃပဵင်းၵဝ် ယႃႇပေမႃးလၢတ်ႈၼႄၵဝ် မူၼ်ႉမႄးၵဝ်။ မိူဝ်ႈလႂ်လၢႆးလႆႈ မၼ်းတေလႅၵ်ႈလၢႆႈသင် ၸဝ်ႈၵဝ်ႇတိုၵ်ႉဝႃႈၸိူင်ႉၼၼ် ၸွင်ႇမႅၼ်ႈၶႃႈ။ ပေႃးဢပ်ႉလၢႆးလၢတ်ႈ ၸဝ်ႈၵဝ်ႇလူဝ်ႇႁႅင်းၶႃႈ။ မူၼ်ႉမႄး ဢပ်ႉလၢႆး တီႈလူၵ်ႈၵမ်ႇၽႃႇ ဢဝ်တီႈၼႂ်းၼႃႈၵၢၼ်သႄႉသမေႃး ၸွင်ႇမီးဢပ်ႉလၢႆးၵေႃႉလႂ် တီႈဢၼ်ဝႃႈ မႂ်းယႃႇပေမႃးယူႇၼႂ်းသၢႆၵၢၼ်ၵဝ်လူး၊ မႂ်းၶတ်းၸႂ်ႁဵတ်းၵၢၼ်ၼႃႇ၊ မႂ်းၶတ်းၸႂ်ဢွင်ႇမၢၼ်ၼႃႇ၊ ယႃႇပေမႃးယူႇလူး ၸွင်ႇမီးၶႃႈ။ လိုမ်းၼၼ်ႉၵေႃႈ တွင်းလႆႈ ၵွႆၽီမႂ်းလႄႈ တၢႆမႂ်းလႄႈ၊ ၶႂ်ႈၵႂႃႇလႄႈၵႂႃႇ ၶႂ်ႈတၢႆၵေႃႈတၢႆ ၶႂ်ႈၵႂႃႇလႄႈၵႂႃႇ ၸွင်ႇမီးၶႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ယုမ်ႇယမ်ဢပ်ႉလၢႆး ၽိတ်းတီႈလႂ်ၶႃႈ။ ပေႃးၼၼ်ၼႆ ဢပ်ႉလၢႆး ပဵၼ်ၵူၼ်းတီႈယူႇႁိမ်းၶၢင်ႈႁဝ်းသေ ၸွႆႈထႅမ်ႁဝ်း မူၼ်ႉမႄးပၼ်ႁဝ်း။ မိူဝ်ႈၶဝ်မူၼ်ႉမႄးပၼ်ႁဝ်း ႁဝ်းယွမ်းမူၼ်ႉမႄး မႃးဢီႈသင်ၶႃႈ၊ လႅၵ်ႈလၢႆႈ။ မိူဝ်ႈမၼ်းလႅၵ်ႈလၢႆႈဢီႈသင်ၶႃႈ၊ ၶဵမ်မၼ်းလႄႈ ၸၼ်ႉမၼ်းလႄႈ လၢႆးလႆႈၶွင်မၼ်းၶဝ်။ ၵွၼ်ႇတီႈတေလႅၵ်ႈလၢႆႈၼၼ်ႉ တွင်ႈတေလႅၵ်ႈလၢႆႈဢီႈသင်ၶႃႈ၊ ပၢႆးဝူၼ်ႉ။ လႅၵ်ႈလၢႆႈတူဝ်ဢမ်ႇလႆႈၼႃႇ၊ ၸိူဝ်းတီႈဢၼ်မီးၼႃႈဢူၵ်းၵႂႃႇၵိၼ်သၵွႆး မီးၼႃႈဢူၵ်းမႃးလႆႈယၢပ်ႇၶႃႈ။ ဢူဝ်ႇၶေႇ ဝၢင်းၽႅၼ်တၢင်းဢပ်ႉလၢႆး။ ယွၼ်ႉသင်တေလႆႈဝၢင်းၽႅၼ်တၢင်းဢပ်ႉလၢႆးၶႃႈ။ ယွၼ်ႉပိူဝ်ႈဢပ်ႉလၢႆးပဵၼ်ၸိၵ်းၸွမ်ႁိူၼ်း တီႈဢၼ်ႁၼ်ႁူးပွင်ႇၼႂ်းသၢႆၵၢၼ်ႁဝ်းၵူႈဢၼ်ၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၵိုင်ႇလီတိူင်ႇပၢင်ႇဝၢင်းၽႅၼ်ၵပ်းဢပ်ႉလၢႆးဝႃႈ တီႈလႂ်မၼ်းမီးႁူးပွင်ႇလႄႈ ထုၵ်ႇလီပိၵ်ႉၶႃႈဢေႃႈ။ ယဝ်ႉၵေႃႈ ဢွၵ်ႇၵႂႃႇႁဵတ်းၵၢၼ်ပိုၼ်ႉထၢၼ် မိူဝ်ႈႁဝ်းႁဵၼ်းႁူႉမႃးၵူႈဢၼ်ဢၼ်ယဝ်ႉ ၵိၼ်ႁေၼွၼ်းဝူၼ်ႉဝၢင်း တေလႆႈၽွၼ်းလႆႈၶႃႈႁႃႉ။ တွၼ်ႈတႃႇတေၵိူတ်ႇၽွၼ်းလႆႈ တွင်ႈႁဵတ်းသင်ၶႃႈ။ ဢွၵ်ႇၵႂႃႇႁဵတ်းၵၢၼ်ပိုၼ်ႉထၢၼ်။ ပေႃးမိူဝ်ႈႁဝ်းႁဵတ်းၵၢၼ်ၼိုင်ႈဢၼ် ၸွင်ႇထူပ်းပၼ်ႁႃၶႃႈ။ တီႈၼႂ်းလူၵ်ႈၵမ်ႇၽႃႇ မီးၵၢၼ်ဢီႈသင်ၶႃႈ တီႈဢမ်ႇထူပ်းပၼ်ႁႃ။ မိူဝ်ႈလဵဝ် ၸၢႆးၸိင်ႇတၢင်ႇလၢတ်ႈယဝ်ႉၵေႃႈ သူပ်းၵူၼ်းၼႆႉ တွင်ႉမႆႈၼမ်ႉၵေႃႈ ထူပ်းပၼ်ႁႃၶႃႈ သင်ဢမ်ႇၵႂႃႇၵိၼ်။ ၸွင်ႇမႅၼ်ႈၶႃႈ။ ၼႂ်းဝၼ်းမိူဝ်ႈလဵဝ် ႁူဝ်ၵၢင်ဝၼ်းၵေႃႈၶမ်ႈ လပ်းၵေႃႈသိင်ႇမႃးတိၵ်းတိၵ်းၵေႃႈ လႄႈ သႃၶႃတူဝ်တေပိၵ်ႉၵေႃႈ ပေႃးႁဝ်းဢမ်ႇယဝ်ႉ ၸွင်ႇမီးပၼ်ႁႃၶႃႈ။ ၼၼ်ႉလႄႈ တွင်ႉမႆႈၶဝ်ႈၼႃႇ ၵူၺ်းၵႃႈ ၵုမ်ႇၼင်ႇႁိုဝ်ဝႃႈ တွင်ႉမႆႈၶဝ်ႈ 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 ၶဝ်ႈတေမႃးႁၢဝ်ၶႃႈ။ ၼၼ်ႉၵေႃႈ ပၼ်ႁႃဢမ်ႇၸႂ်ႈ။ ဝၼ်းမိူဝ်ႈၼႆႉ ဢမ်ႇၵႂႃႇႁဵတ်းၵၢၼ် ပေႃႈလဵင်ႉမႄႈလဵင်ႉၸႂ် ၸွင်ႇတေလႆႈငိုၼ်းၶႃႈ။ ပေႃးဢမ်ႇလႆႈငိုၼ်း ၸွင်ႇတေလႆႈၵိၼ်ၶဝ်ႈၶႃႈ။ ၸွင်ႇၸႂ်ႈပၼ်ႁႃၶႃႈ။ ၸွင်ႇမီးၵၢၼ်ဢၼ်လႂ် တီႈဢမ်ႇမီးပၼ်ႁႃၶႃႈ။ မီးၶႃႈဢေႃႈ။ ၵူၼ်းတၢႆ မၼ်းယူႇၼႂ်းလိၼ်ဢေႃႈၶႃႈ၊ ဢမ်ႇပၼ်တၢင်းယၢပ်ႇၽႂ် ဢမ်ႇပၼ်ပၼ်ႁႃၽႂ်ဢေႃႈ။ ၸွင်ႇမႅၼ်ႈၶႃႈ။ ၵူၼ်းတီႈဢၼ်တၢႆၵူၺ်းၶႃႈ ဢမ်ႇမီးပၼ်ႁႃ။ ပေႃးတိုၵ်ႉတင်ႈတိုၵ်ႉတူင်ႉယူႇ ၼုၵ်ႉၼုၵ်ႉ မၼ်းယင်းတိုၵ်ႉမီးပၼ်ႁႃ။ မၼ်းပႆႇၵိၼ်ၶဝ်ႈ ဢမ်ႇပႆႇၵိၼ်ၼမ်ႉၵေႃႈ ယုမ်ႇယမ်လႃႈ ပေႃးတိုၼ်ႇမႃး တိုၼ်းၶႂ်ႈယူႇၶႃႈ။ ပေႃးဢမ်ႇၵႂႃႇယူႇ ၸွင်ႇၸႂ်ႈပၼ်ႁႃၶႃႈ။ မၼ်းတေလႆႈသၵ်းၽႃႈၼႆ။ ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢမ်ႇမီးၵၢၼ်ဢီႈသင် တီႈၼႂ်းမိူင်းၵူၼ်း ဢမ်ႇမီးပၼ်ႁႃ။ ၵၢၼ်ၵူႈဢၼ် မၼ်းမီးပၼ်ႁႃ။ ႁဝ်းတေႁဵတ်းႁိုဝ် ၵႄႈၶႆပၼ်ႁႃ။ သင်ႁဝ်းၵႄႈၶႆပၼ်ႁႃ လဵၵ်ႉလဵၵ်ႉ တၼ်းမူတ်းလႅင်း ၽွၼ်းလႆႈမၼ်းၵေႃႈ လဵၵ်ႉလဵၵ်ႉ။ ပေႃးႁဝ်းၵႄႈၶႆပၼ်ႁႃ ယႂ်ႇယႂ်ႇလူး လၢႆးလႆႈမၼ်းၵေႃႈ ယႂ်ႇယႂ်ႇ။ တူၺ်းဢဝ်တူဝ်ၸဝ်ႈၵဝ်ႇလႄႈ ႁူဝ်ၼႃႈလုၵ်ႈပီႈၼွင်ႉ ထုၵ်ႇလူႇ ၼႂ်းဝၼ်းမိူဝ်ႈၼႆႉ ၵႄႈၶႆပၼ် တူဝ်ၸဝ်ႈၵဝ်ႇ ၵႄႈၶႆပၼ်ႁႃ လဵၵ်ႉလဵၵ်ႉဢႃႈ ပၼ်ႁႃယႂ်ႇယႂ်ႇ။ ၸွင်ႇၵူဝ်ပၼ်ႁႃ။ ပေႃးၵူဝ်ပၼ်ႁႃၵေႃႈ လူဝ်ႇဢီႈသင် ၼႄႈ ပီႈၼွင်ႉၶဝ်တွပ်ႇၼႃႈ၊ ၸၢႆးၸိင်ႇတၢင်ႇလႆႈတွပ်ႇၼႃႈ၊ ပီႈၼွင်ႉၶဝ် တီႈၼႂ်းလၢႆႉသူတ်းၵေႃႈ ဢၢတ်ႇၸတေတႅမ်ႈမႃးၶႃႈလႄႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈႁဝ်းထူပ်းပၼ်ႁႃမႃး ၼိုင်ႈဢၼ်တေႃႇၼိုင်ႈဢၼ် လႄႈ ၵူၼ်းတိုၵ်းသိုၵ်း ၸွင်ႇမၼ်းမီးမိူဝ်ႈဝၢတ်ႇၸဵပ်းၶႃႈ။ မိူဝ်ႈမၼ်းဝၢတ်ႇၸဵပ်း မၼ်းၵႂႃႇႁႃၽႂ်ၶႃႈ။ ယူႇဝၢင်းတေၵႂႃႇႁႃၽူႈၶေႉၶဵင်ႇ။ မိူဝ်ႈမၼ်းဝၢတ်ႇၸဵပ်း မၼ်းတေၵႂႃႇႁႃမေႃ လႄႈ ၽွင်းမိူဝ်ႈလုၵ်ႈဢွၼ်ႇႁဵၼ်းၶိုၼ်ႈႁဵၼ်း ဢမ်ႇလႆႈလီ ၵႂႃႇႁႃၽႂ်ၶႃႈ။ ၵႂႃႇၶူးသွၼ်ၶိုၼ်း။ လႄႈ ၽွင်းမိူဝ်ႈႁဝ်းထူပ်းပၼ်ႁႃမႃး ႁဝ်းဢမ်ႇယွမ်းၶဝ်ႈမႃးၶိုၼ်း တီႈၼႂ်းပၢင်သွၼ်ပၢင်သပ်းလႅင်း ဢမ်ႇယွမ်းမႃးတိူင်ႇပၢင်ဢပ်ႉလၢႆးသေ ၶိုၼ်းၵႂႃႇလႂ်ၶႃႈ။ လူမ်ႉႁၢႆတၢႆၵႂႃႇ တီႈၼႂ်းသၵ်းသိူတ်ႇမေႃး။ ၸွင်ႇသမ်ႉၶႂ်ႈလႅၵ်ႈလၢႆႈတႄႉ မိူဝ်ႈထူပ်းတီႈၼႆႈၶဝ် ႁူႉဢၼ်တႄႉမၼ်း။ ၵူၼ်းႁဝ်းၼိုင်ႈၵေႃႉ ၶႂ်ႈလႅၵ်ႈလၢႆႈႁႃႉ ဢမ်ႇၶႂ်ႈလႅၵ်ႈလၢႆႈ၊ ၶႂ်ႈဢွင်ႇမၢၼ်ႁႃႉ ဢမ်ႇၶႂ်ႈဢွင်ႇမၢၼ်၊ ၶႂ်ႈပဵၼ်သထေးတႄႉယူႇႁႃႉ ဢမ်ႇၶႂ်ႈပဵၼ်သထေးတႄႉ၊ မိူဝ်ႈမၼ်းထူပ်းပၼ်ႁႃ တေႁူႉလႆႈလွင်ႈတႄႉမၼ်း။ ယွၼ်ႉၼၼ်လႄႈၼႆ မိူဝ်ႈၵူၼ်းၵေႃႉၼိုင်ႈထူပ်းပၼ်ႁႃယဝ်ႉ မႃးတိူင်ႇပၢင်ႇႁဝ်း ၸွင်ႇႁဝ်းတေႁပ်ႉၽူင်းတွင်းလၢႆးၶႃႈ။ မီးတွင်းလၢႆးၵေႃႈ ဢေႃႈ ၸွင်ႇတေႁပ်ႉၽူင်းတွင်းလၢႆးၶႃႈ။ လႄႈ မိူဝ်ႈႁဝ်းထူပ်းပၼ်ႁႃမႃး မီးၽႂ်ၽွင်ႈ တီႈဢၼ်တေထူဝ်းႁႃဢပ်ႉလၢႆး။ ပီႈၸိင်းသႃႇၶႃႈ မီးတွင်ႉလၢၼ်ႉၵေႃႉလႂ် ထူဝ်းမႃးၽွင်ႈၶႃႈ မိူဝ်ႈၼႆႉ။ မၢႆထိုင်ဝႃႈ ၶဝ်ဢမ်ႇထူပ်းပၼ်ႁႃ မိူၼ်တင်းဝႃႈ ၶဝ်ဢမ်ႇႁဵတ်းၵၢၼ်။ ပေႃးၶဝ်ႁဵတ်းၵၢၼ် တိုၼ်းထူပ်းပၼ်ႁႃ၊ ပေႃးၶဝ်ထူပ်းပၼ်ႁႃ တိုၼ်းဢွင်ႇမၢၼ် ၼႂ်းၼႃႈၵၢၼ် သၵ်ႉသႅတ်ႉမေႃး။ ဢမ်ႇမီးၽႂ်တီႈဢၼ်ၵိူတ်ႇမႃးယဝ်ႉၵေႃႈ လမ်ႉလမ်ႉလူၺ်ႈလူၺ်ႈ ဢွင်ႇမၢၼ်ၵႂႃႇတီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးၶႃႈ။ ၵူၺ်းၵႃႈ ၵူၼ်းတီႈဢၼ်ႁဵတ်းယဝ်ႉ ပၼ်ႁႃၼၼ်ႉ မၼ်းမႃးထတ်းသၢင်ၵဝ်ဢီႈသင်ဝႃႈ ၵဝ်တေႁိုဝ်ယဵပ်ႇယမ်ၶၢမ်ႈပူၼ်ႉမၼ်းသေ ဢွင်ႇမၢၼ်တီႈဢၼ်ယိင်ႈယႂ်ႇ တေလႆႈတိူင်ႇပၢင်ဢပ်ႉလၢႆးငႆႈ။ ၸွင်ႇၶၢတ်ႇလွင်ႈတိူင်ႇပၢင်ဢပ်ႉလၢႆးလႄႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢပ်ႉလၢႆးဢမ်ႇၸွႆႈထႅမ် ၽႂ်သုမ်းၶႃႈ။ ဢပ်ႉလၢႆးဢမ်ႇလၢတ်ႈတေႃႇ ၽႂ်သုမ်းၶႃႈ။ ပေႃးၼၼ်ၼႆ ႁဝ်းလူဝ်ႇပဵၼ်ၵူၼ်းတီႈဢၼ်လၢတ်ႈတေႃႇဢပ်ႉလၢႆး။ သမ်ႉၶႂ်ႈလႆႈၽွၼ်းလႆႈယူႇ ၵူၺ်းၵႃႈ သမ်ႉၶႂ်ႈလၢတ်ႈတေႃႇၵူၼ်းတီႈဢၼ်မီးၽွၼ်းလႆႈ မိူဝ်ႈလႂ်တေမီးၽွၼ်းလႆႈ ၶႃႈၵေႃႈဝူၼ်ႉၵႂၢင်ႈ ဝူၼ်ႉၵႂၢင်ႈဢဝ်ဝႃႈ။ သမ်ႉၶႂ်ႈလႆႈ 450,000 ယူႇ ၵူၺ်းၵႃႈ ဢမ်ႇလၢတ်ႈတေႃႇၵူၼ်းတီႈဢၼ်မီးလႆႈ 450,000 ၶႃႈၵေႃႈဝူၼ်ႉၵႂၢင်ႈ ဝူၼ်ႉၵႂၢင်ႈ မိူဝ်ႈလႂ်တေလႆႈ 450,000။ သမ်ႉၶႂ်ႈလႆႈ 100,000 ယူႇ ဢမ်ႇလၢတ်ႈတေႃႇၵူၼ်းတီႈဢၼ်မီးလႆႈ 100,000 ၶႃႈၵေႃႈဝူၼ်ႉၵႂၢင်ႈယူႇ မိူဝ်ႈလႂ်တေမီးလႆႈ 100,000။ ၶႃႈၵေႃႈဝူၼ်ႉၵႂၢင်ႈမိူၼ်ၵၼ် ယူႇၸၼ်ႉတမ်ႇၼႅင်ႇ ရႃႇယေႃးပွၼ်းမႃးႁိုင်ၼႃႇ မိူဝ်ႈလႂ်တေၶိုၼ်ႈသီးဝႃး မိူဝ်ႈလႂ်တေၶိုၼ်ႈၵူဝ်း လႄႈၵူဝ်းၵေႃႈတဵမ်ၶဵင်ႇဢဝ် မိူဝ်ႈလႂ်တေၶိုၼ်ႈပလႅတ်ႇတီႇၼမ်ႇ။ ႁူဝ်ၼႃႈလူင် ပီႈၼၢင်းတီႇသႃႇ ပီႈထူၺ်းလူႇ ၸၢႆးမူၼ်း ပီႈၸၢႆးႁၢၼ်လႅင်း ၸွင်ႇမီးၽႂ်ယၢမ်ႈၵႂႃႇတိူင်ႇပၢင်တူၺ်း။ တိူင်ႇပၢင်မိူဝ်ႈလိုၼ်းတေသဵင်ႈ ပီႈၸၢႆးႁၢၼ်လႅင်းၶႃႈ ပီႈၼွင်ႉ ပီႈၸၢႆးႁၢၼ်လႅင်းၶႃႈ ပီႈထူၺ်းလူႇၶႃႈ ပီႈၼၢင်းတီႇသႃႇၶႃႈ ၶႃႈတေဢဝ်ၸၼ်ႉၶႃႈ။ ယွင်ႇဢဝ်ၼႄၼွင်ႉ ထႅင်ႈ 2 ဝၼ်းၵူၺ်း ၽီဝိၼ်တိုၵ်ႉၶိုၼ်ႈမႃး 3,000 ၶႂ်ႈလႆႈၸၼ်ႉတမ်ႇၼႅင်ႇပလႅတ်ႇတီႇၼမ်ႇ။ လုၵ်ႈသိုဝ်ႉသႂ်ႇဢဝ်ၵေႃႈယဝ်ႉၶႃႈ ပေႃးမႃးထၢမ်ၶႃႈၶႃႈၼႃႇ။ ယွၼ်ႉသင်ၶႃႈလႃႇ တၼ်းလီလူဝ်ႇတိူင်ႇပၢင် ၸဵမ်မိူဝ်ႈဝၼ်းထီႉ 1 ဢမ်ႇၸႂ်ႈ မႃးတိူင်ႇပၢင်လိူၼ်တေသဵင်ႈ လိူၼ်ၼႃႈဢဝ်မႂ်ႇၼႆၵေႃႈယဝ်ႉၶႃႈ။ ၽီဝိၼ်တိုၵ်ႉၶိုၼ်ႈမႃး 3,000 ၶႂ်ႈလႆႈပလႅတ်ႇတီႇၼမ်ႇဢႃႈ ဢမ်ႇပဵၼ်လႆႈႁႃႉ ဢမ်ႇၸႂ်ႈ။ တႄႇမိူဝ်ႈဝၼ်းထီႉ 20 တေႃႇ ဢဝ်တႄႇမိူဝ်ႈဝၼ်းထီႉ 1 တေႃႇထိုင်ဝၼ်းထီႉ 27 သမ်ႉဢမ်ႇႁဵတ်း သမ်ႉမႃးႁဵတ်းလိူၵ်ႈလိူၵ်ႈ ႁဵတ်း 3 ဝၼ်း သမ်ႉၶႂ်ႈလႆႈၽီဝီႇ ဢမၢတ်ႈမၼ်း 40,000 ပၢႆ ၸွင်ႇမၼ်းငၢႆႈၶႃႈ။ ပေႃးၼၼ် ဢမ်ႇႁဵတ်းမႃးၸဵမ်မိူဝ်ႈဝၼ်းထီႉ 1 ၶႃႈလႃႇ။ ၸဝ်ႈၵဝ်ႇသမ်ႉပွႆႇၶၢဝ်းယၢမ်းသုမ်းၵႂႃႇလၢႆလၢႆ ယွၼ်ႉသင် ပွႆႇၶၢဝ်းယၢမ်းသုမ်းၵႂႃႇလၢႆလၢႆ ပိူဝ်ႈတႃႇဢီႈသင်။ ၸွင်ႇၶႂ်ႈလႆႈၽွၼ်းလႆႈမၼ်းတႄႉတႄႉယူႇႁႃႉ ဢမ်ႇၶႂ်ႈလႆႈတႄႉတႄႉ ၽႂ်ႁူႉလီတီႈသုတ်း။ ယူႇတီႈဝႃႈဢပ်ႉလၢႆး ယွၼ်ႉပိူဝ်ႈၼၼ်လႄႈၼႆ တိူင်ႇပၢင်ဢပ်ႉလၢႆး မိူဝ်ႈလဵဝ်တိူင်ႇပၢင်ဢပ်ႉလၢႆးယဝ်ႉ ၶိုၼ်းႁဵၼ်းႁူႉ ၽိုၵ်းၽူၼ် ယုၵ်ႉမုၼ်း လူင်းမႄးသင်မႃး တိုၼ်းတေဢွင်ႇမၢၼ်လႆႈၵူႈၵေႃႉ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးၶႃႈဢေႃႈ။ ဢူဝ်ႇၶေႇ သလၢႆးၵမ်းလိုၼ်းသုတ်း ၶိုၼ်းၶႂ်ႈၽၢၵ်ႇၵႂၢမ်း တွၼ်ႈတႃႇပီႈၼွင်ႉၶဝ် ၶႃႈတေၽၢၵ်ႇဝႆႉၶႃႈၼႃႇ။ ၶႃႈတႅမ်ႈဝႆႉဝႃႈ ၶေႃႈၵႂၢမ်းၶႂ်ႈၽၢၵ်ႇဝႆႉ ၶႃႈတေဝႆႉပၼ်တီႈသႃၶႃၼႆႉ ၽႂ်ဢဝ်မိူဝ်းၵေႃႈဢမ်ႇလႆႈၶႃႈ။ ၽႂ်ဢဝ်မိူဝ်းၵေႃႈတေလႆႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ၶႃႈၸင်ႇလႆႈၽၢၵ်ႇဝႆႉ။ ပေႃးပီႈၼွင်ႉၶဝ်ဢမ်ႇဢဝ် ၶႃႈတေဢဝ်မိူဝ်းၶိုၼ်းၶႃႈၼႃႇ။ ယွၼ်ႉပိူဝ်ႈၶႃႈတေမိူဝ်းလိုၼ်းပိူၼ်ႈ။ ယွၼ်ႉပိူဝ်ႈၼၼ်လႄႈၼႆႉ ဢမ်ႇၸႂ်ႈဝႃႈသူဢမ်ႇၶႅၼ်ႇ သူၵူၺ်းပႆႇ သမ်ႉႁူႉတူဝ်ၼေႃႈ။ ဢမ်ႇၸႂ်ႈဝႃႈသူဢမ်ႇၶႅၼ်ႇ သူၵူၺ်းပႆႇ ယူႇတီႈပီႈၼွင်ႉၶဝ်တွပ်ႇၼႃႇ ၶႃႈဢမ်ႇလႆႈတွပ်ႇ။ ဢမ်ႇၸႂ်ႈဝႃႈသူဢမ်ႇၶႅၼ်ႇ သူၵၢၼ်ႉ ၸႂ်ႈၼႃႇ သူၵူၺ်းပႆႇ ႁတ်းပေႇၸႃႉလူင်းမိုဝ်းႁဵတ်း။ ဢမ်ႇၸႂ်ႈဝႃႈသူဢမ်ႇၶႅၼ်ႇ သူၵူၺ်းပႆႇ ၸွင်ႇမႅၼ်ႈၶႃႈ။ ဢမ်ႇတၢပ်ႈၵဵပ်းၸိူဝ်းၼႆႉၶႃႈ၊ ၵဵပ်းဢဝ်ၼႆႉၵေႃႈပေႃးၶႃႈ။ ႁဵတ်း ဢဝ်ႁဵၼ်း ၽိုၵ်း ႁတ်းတေၸႃႉ ႁဵတ်းႁႂ်ႈမၼ်းပဵင်းပေႃး တွၼ်ႈတႃႇၸဝ်ႈၵဝ်ႇ တီႈဢၼ်ၸဝ်ႈၵဝ်ႇၶႂ်ႈလႆႈ။ ၶႂ်ႈလႆႈ 100 ႁႃႉ။ ဢေႃႈ ၶႃႈပွင်ႇၸႂ် ၸိူဝ်းတီႈဢၼ်မီးလၢႆးလႆႈ ႁူဝ်လွႆးမၼ်း မၼ်းၵေႃႈဢမ်ႇလၢၵ်ႇလၢႆးၶႃႈ။ ယွၼ်ႉပိူဝ်ႈၶႂ်ႈလႆႈ 100 ၵူၺ်းၼေႃႈ မၼ်းပဵင်းပေႃးငႆႈ။ ႁဵတ်းႁႂ်ႈမၼ်းၼမ်ပဵင်းပေႃး ၸွမ်းၼင်ႇတီႈဢၼ်ႁဝ်းၶႂ်ႈလႆႈ ၸွင်ႇလႆႈၶႃႈ။ ၼႂ်း 1 လိူၼ် ႁဝ်းၶႂ်ႈလႆႈၵႃႈႁိုဝ် တီႈၼႂ်းသၵ်ႉသႅတ်ႉမေႃး။ ၵူၺ်းၵႃႈ ႁဝ်းယၢမ်ႈထၢမ်ၵူၼ်းႁူဝ်လၢၼ်ႉ ယၢမ်ႈႁဵၼ်းပိၺ်ႇၺႃႇ ပၢႆးႁူႉၵူၼ်းႁူဝ်လၢၼ်ႉ မိူဝ်ႈလႂ်ႁဝ်းတေလႆႈၵူၼ်းႁူဝ်လၢၼ်ႉၶႃႈ။ ဢမ်ႇၸၢင်ႈဝႃႈၶႃႈ ပိူၼ်ႈၵႂႃႇထၢမ်ပႆတီႈၼႂ်းႁူဝ်လၢၼ်ႉ မၼ်းၸိူင်ႉမိူင်းၶႄႇၼႆႉၶႃႈၼႃႇ။ ႁူဝ်လၢၼ်ႉၼၼ်ႉတႄႉၵေႃႈ လႆႈႁင်းၵူၺ်းၶႃႈ။ ၵူၼ်းတီႈဢၼ်သွၼ်ပိၺ်ႇၺႃႇ ၵူၼ်းတီႈဢၼ်သူင်ႇတေႃႇ ၵူၼ်းတီႈဢၼ်လၢတ်ႈၼႄႁဝ်းၼင်ႇတဵမ်တီႈၼႆႉ ယူႇတီႈၼႂ်းၶူင်းႁဝ်းယူႇယဝ်ႉ ႁႅင်းႁဝ်းဢမ်ႇႁဵၼ်းၶႃႈ။ လၵ်းလွႆးသူႇပွတ်းၽၼ်းလၢၼ်ႉ ပွႆႇလွႆးသူႇပွတ်းၽၼ်းလၢၼ်ႉ ပဵၼ်ၼင်သိုဝ်ၽႂ်ၶႃႈ၊ ပဵၼ်ပပ်ႉလိၵ်ႈၽႂ်ၶႃႈ။ CEO ဢူဝ်းႁူဝ်း ၵူၼ်းတီႈဢၼ်လူပပ်ႉ CEO ၼႆႉ တိုၼ်းႁူႉၸၵ်း CEO ၶဝ်။ ယွၼ်ႉပိူဝ်ႈၼၼ်လႄႈၼႆ CEO ဢမ်ႇလႆႈယူႇတီႈၼႂ်းၽူင်းႁဝ်းဢႃႈ။ ၸွင်ႇႁဝ်းယၢမ်ႈထွမ်ႇ CEO ၼႆႉ ဢမ်ႇမီးမိူဝ်ႈႁိူဝ်ႉၼႃႇ လႄႈ ၶုၼ်မေႃၵေႃႈ ဢမ်ႇမီးမိူဝ်ႈႁိူဝ်ႉၶႃႈ လၢတ်ႈလႆႈတင်းၶိုၼ်းတင်းဝၼ်းၶႃႈ။ ၸၢႆးၸိင်ႇသႃႇ သမ်ႉလိူၵ်ႈဢမ်ႇလႄႇ သမ်ႉၵျိူၵ်ႈထွမ်ႇ ၵျိူၵ်ႈထွမ်ႇလႄႈ ၵျိူၵ်ႈလႅၵ်ႈလၢႆႈၸၢတ်ႈပၢၼ် ၸွမ်းၼင်ႇတီႈဢၼ်ၶဝ်လၢတ်ႈလႄႈ ၸင်ႇလႆႈလႅၵ်ႈလၢႆႈၸၢတ်ႈပၢၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ထွမ်ႇၼမ်ၼမ် ၸွင်ႇလႆႈၶႃႈ။ ထွမ်ႇၼမ်ၼမ်ယဝ်ႉ ႁဵတ်းၼမ်ၼမ် ၸွင်ႇလႆႈၶႃႈ။ ယႃႇပေဝူၼ်ႉၼမ်ၼမ် ႁဵတ်းႁႂ်ႈၼမ်ၼမ် ၸွင်ႇလႆႈၶႃႈ။ ပေႃးပဵၼ်ၵူၼ်းဝူၼ်ႉၼမ်ၼမ်ၵေႃႈ ဢမ်ႇပဵၼ်ႁဵတ်းသင်။ ၸွင်ႇယၢမ်ႈပဵၼ်ၶႃႈ။ ၼမ်ႉၵေႃႈ ၵေႃႈလူဝ်ႇဢၢပ်ႇ၊ ၶဝ်ႈႁွင်ႈၼမ်ႉၵေႃႈ ၵေႃႈလူဝ်ႇၶဝ်ႈ၊ သိူဝ်ႈၵေႃႈ ၵေႃႈလူဝ်ႇလွႆး၊ ၵူၼ်ႈၵေႃႈ ၵေႃႈလူဝ်ႇလွႆး၊ သွၵ်ႈတိၼ်ၵေႃႈ ၵေႃႈလူဝ်ႇလွႆး၊ လႄႈ ပေႃႈမႄႈၵေႃႈ ထူဝ်းမႃး၊ ၵေႃႈလူဝ်ႇထူဝ်းႁႃပေႃႈမႄႈၶဝ်၊ ၶဝ်ႈၽၵ်းၵေႃႈလူဝ်ႇႁုင်၊ ၽၵ်းၵေႃႈလူဝ်ႇႁဵတ်း၊ ၶဝ်ႈၵေႃႈလူဝ်ႇႁဵတ်း။ ဝူၼ်ႉယူႇယၢင်ႇလဵဝ် သင်ႁဵတ်းဢၼ်ၼၼ်ႉ ပေႃးယဝ်ႉဢႃႈ ၸွင်ႇမႅၼ်ႈႁိုဝ်။ လူဝ်ႇႁုင်ၶဝ်ႈ ဢမ်ႇၸႂ်ႈ သဵပ်ႇပလၢင်ႉဝႆႉလႄႈ၊ လူဝ်ႇဢၢပ်ႇၼမ်ႉ ဢမ်ႇၸႂ်ႈ ၵႂႃႇဢၢပ်ႇၼမ်ႉလႄႈ၊ လူဝ်ႇသၵ်ႉၶူဝ်း ဢမ်ႇၸႂ်ႈ သၵ်ႉဝႆႉၼႂ်းတူႈဢၢပ်ႇၼမ်ႉယဝ်ႉ ဢွၵ်ႇမႃးဢဝ်ဢမ်ႇလႆႈ။ ယႃႇပေဝူၼ်ႉယၢင်ႇလဵဝ် ႁဵတ်းမၼ်းၵွၼ်ႇ၊ ႁဵတ်းမၼ်းႁႂ်ႈယဝ်ႉ ပဵၼ်ၶပ်ႉ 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 မိူၼ်ၵၼ်ၶႃႈ။ ၵေႃႈတေပၼ်တိုဝ်ႉတၢင်းၵူၼ်းလီႁိုဝ်ၼေႃႈ၊ ၸႅတ်ႈသၢႆၵၢၼ်လီႁိုဝ်ၼေႃႈ၊ လၢတ်ႈတေႃႇတွင်းလၢႆးလီႁိုဝ်ၼေႃႈ၊ သမ်ႉပဵၼ်ၵၢၼ်သင်သေ လဵဝ်ၵႂႃႇ တင်းဝၼ်း တင်းဝၼ်း တင်းဝၼ်း။ မိူဝ်ႈလႂ်ႁဝ်းတေလႅၵ်ႈလၢႆႈၸၢတ်ႈပၢၼ် မိူၼ်ၼင်ႇပီႈထူၺ်းလူႇၶဝ် မိူၼ်ၼင်ႇပီႈတိင်းသႃႇၶဝ် သမ်ႉၶႂ်ႈလႆႈၽွၼ်းလႆႈမိူၼ်ၶဝ် ဢမ်ႇၸႂ်ႈၶႃႈ။ ၶႂ်ႈလႆႈၽွၼ်းလႆႈမိူၼ်ၼင်ႇ ႁူဝ်ၼႃႈလူင်ပီႈၸၢႆးမူၼ်း ဢမ်ႇၸႂ်ႈ။ ၶႂ်ႈႁၢင်ႈလီမိူၼ်ၼင်ႇပီႈၸၢႆးမူၼ်း ဢမ်ႇၸႂ်ႈ။ ၶႂ်ႈလဝ်ႈမိူၼ်ၼင်ႇပီႈၼၢင်းတိင်းသႃႇ ဢမ်ႇၸႂ်ႈ။ ဢၼ်လႂ်ၵေႃႈၸႂ်ႈၼႃႇ ပီႈၼွင်ႉၶဝ် ထွမ်ႇတူၺ်းၵႂၢမ်းလီလီၼႃႇ။ ႁၢင်ႈလီလႄႈလဝ်ႈၼႆႉ ပိူၼ်ႈၸႂ်ႉတိုဝ်းတီႈလႂ်ၶႃႈ။ ပေႃးဝႃႈႁၢင်ႈလီၼႆႉ ပိူၼ်ႈၸႂ်ႉတိုဝ်းတေႃႇၽႂ်ၶႃႈ။ မိူဝ်ႈၵႆႈၶဝ်ဝႃႈ ပီႈၸၢႆးမူၼ်းႁၢင်ႈလီ ပီႈၼွင်ႉၶဝ်မႃးၶႂ်ႈလႆႈၶဝ် ၶႂ်ႈလႆႈၶဝ်။ ပီႈၸၢႆးမူၼ်း ယႃႇပေပေႃးႁၢင်ႈၶိူင်ႈၼႃႇၶႃႈၼႃႇ။ ၶဝ်တေၶႂ်ႈလႆႈၵၼ်မူတ်းဢေႃႈၶႃႈ။ ပီႈၼွင်ႉတိင်းသႃႇၵေႃႈ ယႃႇပေလဝ်ႈၼႃႇ ပူၼ်ႉတီႈ ၵမ်းမႃး ၼွင်ႉၼွင်ႉၶဝ်တေ ၼွၼ်းလိုၵ်ႉၵူႈၶမ်ႈၵူႈၶမ်ႈၶဝ် ၵုမ်ႇဝူၼ်ႉတႂ်ႈဝူၼ်ႉၼိူဝ် ဝူၼ်ႉတႂ်ႈဝူၼ်ႉၼိူဝ်။ ယွၼ်ႉပိူဝ်ႈၼၼ်လႄႈၼႆ ၼႂ်းဝၼ်းမိူဝ်ႈၼႆႉ တီႈဢၼ်ႁဵၼ်းႁူႉမႃးတင်းမူတ်းၼၼ်ႉၼႆႉ ႁူဝ်ၶေႃႈသွင်ဢၼ် တီႈဢၼ်တၢင်းလင်မၼ်းၼႆႉ လမ်ႇလွင်ႈလႄႈလွင်ႈယႂ်ႇလိူဝ်သေပိူၼ်ႈ။ ႁဝ်းၵူၺ်းႁဵၼ်းႁူႉၽိုၵ်းၽူၼ် လူင်းမိုဝ်းႁဵတ်း လႄႈ ႁဵတ်းႁႂ်ႈမၼ်းၼမ်ပဵင်းပေႃး ႁဝ်းၵတ်ႉၶႅၼ်ႇလူင်းလႅၼ်ႇလႆႈထႅင်ႈလိူဝ်သေၵဝ်ႇၶဝ်။ ၼမ်ႉၵတ်ႉႁဝ်းထိုင်ၸုတ်ႇၼႆႉၵူၺ်း ဢမ်ႇၸႂ်ႈ။ ပေႃးမႄႈႁဵတ်းဢွၵ်ႇမႃးဢေႃႈ ႁဝ်းၸွင်ႇမႅၼ်ႈၶႃႈ။ ပီႈထူၺ်းလူႇၸွင်ႇမီးမိူၼ်ႁဝ်းၶႃႈ။ ၵမ်းၵႂႃႇယွၼ်းတူၺ်းလႆႈၶႃႈၼႃႈ။ တီႈၼႆႈမိူင်း ပေႃးပဵၼ်ၵူၼ်းၸၢႆး ယႃႇယွၼ်းတူၺ်းၸဵမ်လႆႈၶႃႈ။ မိူၼ်ၵၼ်ၶႃႈၼႃႈ။ ပေႃးပဵၼ်ၵူၼ်းၸၢႆးလႄႈၵူၼ်းယိင်း ပိူင်ႈၵၼ်တီႈၼႆႉၶႃႈ သွင်တီႈ။ ၵူၼ်းၸၢႆးလႄႈၵူၼ်းယိင်း ပိူင်ႈၵၼ်သွင်တီႈၵူၺ်း။ တိၼ် မိုဝ်း ပၢႆးဝူၼ်ႉ ဢွၵ်းဢေႃ ႁူ တႃ ၸွင်ႇမီးမိူၼ်ႁဝ်းတင်းမူတ်းၶႃႈ။ ႁဵတ်းသင်လႄႈ ၶဝ်ႁဵတ်းလႆႈၶႃႈ။ ယွၼ်ႉပိူဝ်ႈၶဝ်ႁဵတ်း ႁႂ်ႈမၼ်းၼမ်ပဵင်းပေႃးၶဝ် ႁႂ်ႈမၼ်းၼမ်ပဵင်းပေႃး မၢၵ်ႈ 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 ၼွၼ်းတိုၵ်ႉၼွၼ်းၽႃႁၼ်လွင်ႈၵၢၼ်ယူႇၶႃႈ။ ၵူၼ်းတီႈဢၼ်ႁဵတ်းထိုင်ၵၼ်ၼႆႉ ယွၼ်ႉပိူဝ်ႈၼၼ်လႄႈၼႆႉ ႁဝ်းၵူႈၵေႃႉ လူင်းလႅၼ်ႇလႄႈ ၵတ်ႉၶႅၼ်ႇလႄႈ လႅင်းလိူဝ်သေၼႆႉ ပဵၼ်လၢႆလၢႆႁဵင်ပုၼ်ႈၵွၼ်ႇၶဝ်။ ယွၼ်ႉသင်လႄႈ ၶႃႈယုမ်ႇယမ်ၸိူင်ႉၼၼ် ၸွင်ႇၶႂ်ႈႁူႉၶႃႈ။ ယွၼ်ႉပိူဝ်ႈ CEO သွၼ်ပၼ်ၼႂ်းၽူင်းႁဝ်း ၵူႈဝၼ်း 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 မၼ်းထၢႆႇၶလိပ်ႉဝီႇတီႇဢူဝ်ႇဝႆႉပၼ်ၽႂ်ၶႃႈ။ ဝႆႉပၼ်ႁဝ်း။ ႁဝ်းသမ်ႉဢမ်ႇထွမ်ႇ ႁဝ်းသမ်ႉၶႂ်ႈလႆႈ ဝူၼ်ႉဝႃႈတေလႆႈၶႃႈ။ ပေႃးၼၼ် တင်ႈတႄႇဝၼ်းမိူဝ်ႈၼႆႉၵႂႃႇ တေၸႃႉထွမ်ႇ ၸွင်ႇတေလႆႈၶႃႈ။ ပေႃးတေၸႃႉထွမ်ႇၸိူင်ႉၼၼ်ယဝ်ႉ ၽၢႆႇၼႂ်း 1 ထိုင် 2 ပီ တေႁၢင်ႈလီမိူၼ်ၼႆ ဢမ်ႇၸႂ်ႈတေလဝ်ႈမိူၼ်ၼႆၶႃႈ။ ၽၢႆႇၼႂ်း 1 ထိုင် 2 ပီ တေလဝ်ႈမိူၼ်ၼႆၵူၺ်းသေဢမ်ႇၵႃး တေမီးလၢႆးလႆႈၸိူင်ႉၼႆလႄႈ ၸၢတ်ႈပၢၼ်တေလႅၵ်ႈလၢႆႈၸိူင်ႉၼႆလႄႈ ၸင်ႇဝႃႈၶႃႈ ပေႃးပဵၼ်ၵူၼ်းၸၢႆးၵေႃႈ တေမီးမေးႁၢင်ႈလီလီၸိူင်ႉၼႆၶႃႈဢေႃႈ။ ပေႃးပဵၼ်ၼၢင်းယိင်း ၸင်ႇဝႃႈၶႃႈ တေမီးမဝ်ႇ လိုမ်းၼေႃႈ။ ပေႃးပဵၼ်ၼၢင်းယိင်း ၸင်ႇဝႃႈၶႃႈ တေမီးပေႃႈၸဝ်ႈႁိူၼ်းလဝ်းလဝ်း မိူၼ်ၼင်ႇႁူဝ်ၼႃႈလူင်ၶႃႈ ၼင်ႈယူႇတၢင်းလင်လႄႈ ပေႃႈၸဝ်ႈႁိူၼ်း MC ၶဝ်။